ဢေႃးၵႃႇသ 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 ပႃႇၼိတိ ဝတိတေႃး ဝိမုၼ်ႇ တူၼ်ၶုၼ်တပႄး ၽြႃးၼေႃး ၶႅၼ်းတေႃး သၼႃႇတေႃႇ မူႇဢီးလူ သင်ၵမ် တိုၼ်းဢဝ်ၶႃႈ တုၵ်ႉၵႂႃႇ မႃးၵမ်ၵၢင်ဝႆႉ ၼင်ႇလူဝ်ႇၵေႃႈ ဢမ်ႇလႆႈတၼ်းႁၼ် တၼ်းထူပ်း တၼ်းၺႃး သင်ၶေႃႈၽြႃးၸဝ်ႈ ထၢင်ႇၵေႃႈ ပူၼ်ႉမိူဝ်ႈယၢမ်း မူႇမဝ်းတုၵ်ႉၵိၼ် ၽၢၼ်သၢင်းမႃးလႄႈ ယွင်ႈဢမ်ႇႁူႉဢမ်ႇၸႅင်ႈ ၽၢႆႇတႂ်ႈၽၢႆႇႁွင်ႇ ဢေႃးတိၶႃႇ သင်ႇၶႃႇတေႃႇ ၶမ်းၸဝ်ႈပဵၼ်ၸဝ်ႈၼေႃႈ ၸၼ်ႉတေႃႇၸဝ်ႈ ၽုၺ်ႇၸဝ်ႈ ပရမတ်ႉထသေတေႃႇ ၼွင်ၽေႃႇယိုၼ်ႈယၢင်ႇ ၼူၵ်ႉၽေႃႇပၼ်ယိုၼ်ႈႁႂ်ႈ ပေႃးႁဝ်းၶႃႈလႆႈပၢင်တိုၼ်ႇ တၢင်းၼွင်မႃး ဝၢင်းယွင်ႈ ႁႂ်ႈဢွင်ႇ ႁၼ်သဵၼ်ႈတၢင်း သင်ႁေႃယၢမ်းၸွမ်းၽြႃး တေႃႇမိူဝ်ႈၶဝ်ႈဝဵင်းယူႇ တွမ်ယိုၼ်ႈ မိူဝ်ႈၶဝ်ႈဝဵင်းမဝ်ႇတၢႆၶိုၼ်း မိူဝ်ႈၶဝ်ႈဝဵင်းမဝ်ႇၼီ ထႅင်ႈပၢၼ်ၼႃႈ ပၢၼ်ၼိုင်ႈၼၼ်ႉၶႃႈ မုၼ်ဢိူၺ်း ၸဝ်ႈၼေႃႈ။ သႃႇထု သႃႇထု။ ၶွတ်ႇထိုင်မႃး ပီသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ မႂ်ႇၸိုၼ်ႈၶိုၼ်ႈလႆႈမႃး 2569 ပီတႆး 2112 ၼီႈ ပီၵေႃးၸႃႇ 1300 ၵႃႈႁိုဝ်ၼႆႉ 69 ဢဝ်ယူႇၼေႃႈ။ 70 79 1379 တမ်ႈတီႈၵျွင်းမႁႃႇပေႃးထိၵမ်ႇမထၢၼ်း ဝဵင်းတႃႈၶီႈလဵၵ်း ဢၼ်ပဵၼ်တူၼ်ၶူးသြႃႇၸဝ်ႈလူင်ႁဝ်း သြႃႇၸဝ်ႈလူင်ၺႃႇၼ ဢွၼ်ႁူဝ်ႁဝ်းႁႃး တပည့်တၵႃႇ တင်းမူတ်းတင်းသဵင်ႈ ႁူမ်ႈလူၺ်ႈတူၼ်ၶူးသြႃႇၸဝ်ႈလူင် ၸဝ်ႈသြႃႇသုၶမ်း ဢွၼ်ႁူဝ်ႁဝ်းႁႃး ၸိူဝ်းတပည့်တၵႃႇ တင်းမူတ်းတင်းသဵင်ႈ လႆႈမႃးပိုတ်ႇၽုၺ်ႇပၢင်တြႃး ဢူႈမုၼ်ထမ်းႁူမ်ႈသႃႇ ၶၢဝ်းတၢင်း 10 ဝၼ်း ထိုင်မႃးဝၼ်းထီႉ 7 ၵၢင်ၶမ်ႈ 7 မူင်း တေႃႇ 8 မူင်း မိူဝ်ႈၼႆႉ တႃႇတေမႃးမဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ႁူမ်ႈလူၺ်ႈၸဝ်ႈတႃႇၼ ဝေႇယႃႇဝိတ်ႉၸ ပရိသတ်ႈ ၸိူဝ်းမႃးထွမ်ႇတြႃးၶဝ် တင်းမူတ်းတင်းသဵင်ႈၼၼ်ႉ တုၵ်းယႃပုၼ်ႈၽွၼ်း ႁဝ်းမုၼ်ၸၢင်းတိၵ်ႉၶၺႃႇၼ မိူင်းၵဝ်တၢင်ႉယၢၼ်း တေလႆႈမႃးမဵတ်ႉတႃႇတြႃးပၼ် တေလႆႈမႃးႁေႃးတြႃးပၼ် ဝႃႈၸိူင်ႉၼင်ႇၼႆလႄႈ ၽွင်းမိူဝ်ႈႁဝ်းပႆႇႁေႃးတြႃး ပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်ႁွမ်းမိုဝ်း သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼင်ႇၼႆလႄႈ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းဝႆႈႁေ ႁဝ်းႁူမ်ႈၵၼ်သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇ ဝႃႈၵႂႃႇၸွမ်းၵၼ်သၢမ်ပွၵ်ႈ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လႅတ်းတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လႅတ်းတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်လႅတ်းတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉၸတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉၸတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉၸတင်းၸိူဝ်ႉ ႁႂ်ႈမိူၼ်သိူဝ်းတၼ်းတႄႉ ၸိုၼ်ႈၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆ မဵတ်ႉတႃႇ ႁပ်ႉဢဝ်မဵတ်ႉတႃႇယဝ်ႉ ယေႃးၵီႇသင်ႇၶႃႇၸဝ်ႈ ႁူမ်ႈလူၺ်ႈယေႃးၵီႇၸၢႆး ဢိၵ်ႇလူၺ်ႈ ပရိသတ်ႈၵူၼ်းၸၢႆး ၸိူဝ်းမႃးထွမ်ႇတြႃးၶဝ် တင်းသဵင်ႈ သမ်ႉဝႃႈ ၶဝ်ဢွၼ်ၵၼ်ၼင်ႈၶႂ်ႈၵူတ်ႇႁေ ထွမ်ႇဢဝ်တြႃးၵႂႃႇၼႆၵေႃႈ ဢွၼ်ၵၼ်ၼင်ႈၶႂ်ႈၵူတ်ႇႁေ ထွမ်ႇဢဝ်တြႃးၵႂႃႇလႆႈယူႇ။ ၸိူဝ်းပဵၼ်ယေႃးၵီႇၸဝ်ႈၶၢဝ် ယေႃးၵီႇယိင်း ဢိၵ်ႇလူၺ်ႈ ပရိသတ်ႈၼၢင်းယိင်း ၸိူဝ်းမႃးထွမ်ႇတြႃးၶဝ် တင်းသဵင်ႈတႄႉၵေႃႈ ၸွမ်းၼင်ႇဝႃႈ ၽိင်ႈထုင်းႁဝ်းမီး လွင်ႈယဵၼ်ငႄႈႁဝ်းမီးၼၼ်ႉ ဢွၼ်ၵၼ်ၼင်ႈၶုပ်ႉၶဝ်ႇႁေ ထွမ်ႇဢဝ်တြႃးၵႂႃႇလႆႈယူႇ။ ပေႃးဝႃႈၵူၼ်းမႃး ၽႂ်ၽူႈလႂ်သေဢမ်ႇဝႃႈ ဢွၼ်ၵၼ်ၽိုၼ်ႉငၢႆႈဝၢႆႇလူမ်ႁေ ထွမ်ႇဢဝ်တြႃး ဢၼ်ႁဝ်းမုၼ်ၸၢင်းတေသပ်းလႅင်းလူႇတၢၼ်းၵႂႃႇၼႆႉလႆႈယူႇ။ တႃႇတေမႃးမဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် ပရိသတ်ႈၸိူဝ်းမႃးထွမ်ႇတြႃးႁဝ်းၶဝ် မိူဝ်ႈတၼ်းဝၼ်းမိူဝ်ႈၼႆႉ ႁူဝ်ၶေႃႈတြႃးႁဝ်းသႂ်ႇၸိုဝ်ႈဝႃႈ သဵင်ႈသၢမ်သဵင်ႈၼႆ ဝႃႈႁိုဝ်ၵေႃႈ ၼႃႇ သဵင်ႈသၢမ်သဵင်ႈ ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈႁဝ်း မဵတ်ႉတႃႇတေႇသၼႃႇႁေႃးဝႆႉဝႃႈၸိူင်ႉႁိုဝ်ၼႆ သႃႇၵေႇၼ ပရိၽေႃးၵေၼ ပျႃႉသၼေၼ တယေႃးၶယႃႇ တေသင် ပထမ ၶယေႃးဝ ပသတ်ႉထေႃး ထမ်ႇမသတိၼႃႇ ၼႆ ၽြႃးပဵၼ်ၸဝ်ႈႁဝ်း ႁေႃးဝႆႉၸိူင်ႉၼႆ။ ၸွင်ႇလင် ၸွင်ႇၸီး ဢေႃႈ လင်ၸီးဝႆႉ ဝႃႈၼႆၼေႃႈ။ တီႈပွင်ႇၵႂၢမ်းတႆးႁဝ်း သမ်ႉဝႃႈႁိုဝ်လႃႇၼႆ ၸဝ်ႈႁဝ်းၵေႃႈ ၼင်ႇႁိုဝ်ၸိူဝ်းထွမ်ႇတြႃး ၽူႈထွမ်ႇတြႃးၶဝ် ပေႃးတေပွင်ႇၸႂ်ငၢႆႈၼႆ ႁဝ်းတႅမ်ႈဝႆႉၽၢႆႇတႂ်ႈမၼ်း မီးသၢမ်ၶေႃႈ ဢွၼ်ၵၼ်ဝႃႈၸွမ်း။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ ဝႃႈတူၺ်းႁႂ်ႈသွင်ၵမ်း။ ယိုၼ်ႈဝၢင်းၸႃႇၵပၼ် ၺႃးၶဵၼ်ၶွင်ႈႁႃႈပိူင်။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ မၼ်းပွင်ႇ မီးတီႈပွင်ႇဝႃႈ ၵႂၢမ်းတႆးႁဝ်းသၢမ်ၶေႃႈဢၼ်ၼႆႉၵေႃႈ ဢိင်ၵွၼ်ႇ သဵင်ႈသၢမ်သဵင်ႈ ဢၼ်ဝႃႈၼႆႉလႄႈ မၢႆၼိုင်ႈ သႃႇၵေႇၼ ၼႆ ၵႂၢမ်းတႆးႁဝ်းပွင်ႇဝႃႈ ယိုၼ်ႈဝၢင်း ၸႃႇၵပၼ်ၼႆ။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈဝႃႈ ၶူဝ်းႁဝ်း ငိုၼ်းႁဝ်းၼၼ်ႉ သဵင်ႈၵႂႃႇဢေႃႈ ၼႆဝႃႈ။ ၸွင်ႇသဵင်ႈဢႃႈ ဢမ်ႇသဵင်ႈဢႃႈ။ သဵင်ႈ သဵင်ႈမၼ်းဢေႇၵႄႈလႃႈ။ ႁဝ်းလူႇတၢၼ်းၼႆႉ ငိုၼ်းႁဝ်းၸွင်ႇမူတ်းႁႃႉ ဢမ်ႇမူတ်း။ တြႃးႁူဝ်ၼႆႉ ၸဝ်ႈႁဝ်းၵႂႃႇႁေႃးတီႈလႂ်ၵေႃႈ ယေႃးၵီႇၶဝ်ၼႆႉ တႅၵ်ႇပဵၼ်သွင်ၽၢၵ်ႇၵမ်းလဵဝ်ဢႃႈ။ မိူၼ်ပႃႇတီႇႁူဝ်သိူဝ်တင်းသိူဝ်ၽိူၵ်ႇဝႆႉသေ မိူဝ်ႈထၢမ်ၵမ်းဢွၼ်တၢင်း ၽြႃးပဵၼ်ၸဝ်ႈဝႃႈတႄႉ သဵင်ႈဢိူဝ်ႈ ၸွင်ႇသဵင်ႈဢမ်ႇသဵင်ႈ ယေႃးၵီႇၶဝ်ၼႆ မၢင်ၸိူဝ်းၵေႃႈဝႃႈ သဵင်ႈၶႃႈဢေႃႈ။ ပေႃးၶိုၼ်းထၢမ်ထႅင်ႈၵမ်း ၸွင်ႇသဵင်ႈဢမ်ႇသဵင်ႈ ဢမ်ႇသဵင်ႈၶႃႈၼႆ ပဵၼ်သွင်ၽၢၵ်ႇလူင်းဝႆႉ။ ၼၼ်ႉၵေႃႈ ၶႂ်ႈပဵၼ်သွင်ၽၢၵ်ႇဝႆႉၼႆၼႃႇ။ ၸွင်ႇသဵင်ႈႁႃႉ ဢမ်ႇသဵင်ႈ။ ၵမ်းၼႆႉ ၶိုၼ်းထွမ်ႇတူၺ်း ၽြႃးပဵၼ်ၸဝ်ႈတႄႉဝႃႈ ဢၼ်ႁဝ်းလူႇၼႆႉ သဵင်ႈၵႂႃႇဢိူဝ်ႈဝႃႈ ႁႅင်ႈၵႂႃႇ။ ပိူင်တႅၵ်ႈမၼ်း ႁဝ်းမႃးၶဝ်ႈၵၢၼ်တြႃး သႂ်ႇမႃးၼႂ်းထူင်ငိုၼ်း ယေႃးၵီႇႁဝ်းၶဝ် သႂ်ႇမႃးၵႃႈႁိုဝ်။ 50,000 ၼႆလႄႈ သႂ်ႇမႃးၵႃႈႁိုဝ်။ 50,000။ ၵမ်းၼႆႉ ၼင်ႇႁိုဝ် ယေႃးၵီႇႁဝ်းၶဝ် ပေႃးတေလႆႈသုင်ၶဝ်ႈသွမ်း ၶႅမ်ႉၶႅမ်ႉလႅပ်ႈလႅပ်ႈ မိူၼ်ဢူၵ်းမိူၼ်ၸႂ်ၼႆ ၸဝ်ႈတႃႇၼမၼ်းမီးၵေႃႈ ၼင်ႇႁိုဝ်ႁဝ်းပေႃးတေလႆႈႁူမ်ႈတႃႇၼ တၢင်းလူႇၵၼ်ၼႆ ႁဝ်းပဵၼ်လႆႈ 1,000 ၼႆၵေႃႈ မႃးႁူမ်ႈလူႇ 1,000၊ ပဵၼ်လႆႈ 2,000 မႃးႁူမ်ႈလူႇ 2,000၊ ပဵၼ်လႆႈ 5,000 ၼႆၵေႃႈ ႁဝ်းမႃးႁူမ်ႈလူႇ 5,000။ ပုၼ်ႈတႃႇသွမ်း မႃးလူႇ 5,000 ၼႆလႄႈ လၢႆၽၼ်း။ ႁဝ်းဢမ်ႇသႂ်ႇမႃးၵႃႈႁိုဝ်။ ပေႃးႁဝ်းလူႇႁေ 5,000 ၼႆ သမ်ႉၵိုတ်းၵႃႈႁိုဝ်။ ဢမ်ႇသဵင်ႈဢႃႈ။ ၸွင်ႇတဵမ် 50,000 ဢႃႈ။ သဵင်ႈၵႂႃႇၵႃႈႁိုဝ်။ 5,000။ ဢေႃႈ ၼမ်ႉၵတ်းၼမ်ႉသႂ် ၼမ်ႉသႅၼ်သႂ်ၵေႃႈ ၼင်ႇႁိုဝ် ယေႃးၵီႇႁဝ်းၶဝ် ပေႃးတေလႆႈသုင်ၼမ်ႉၵတ်းၵတ်းယဵၼ်ယဵၼ် ၶႅမ်ႉၶႅမ်ႉလႅပ်ႈလႅပ်ႈ ႁဝ်းၸွႆႈလူႇပၼ် ၵႃႈၼမ်ႉသႅၼ်သႂ်ၼႆ 5,000 ၼႆလႄႈ သဵင်ႈၵႂႃႇၵႃႈႁိုဝ်ဢႃႈ။ ၸွင်ႇသဵင်ႈဢႃႈ ဢမ်ႇသဵင်ႈဢႃႈ။ သဵင်ႈၵႂႃႇၼေႃႈ။ ၵမ်းၼႆႉ ၼင်ႇႁိုဝ် ယေႃးၵီႇႁဝ်းၶဝ် ပေႃးတေလႅင်းႁူလႅင်းတႃ ၵႂႃႇငၢႆႈပႆလူမ် ၼႂ်းဝၢင်းၵၢၼ်ႇဝၢင်းၵျွင်း ၸွမ်းၼႂ်းႁေႃသိၼ်ႁဝ်း ၸွမ်းၼႂ်းၵျွင်းႁဝ်းၼႆႉ ၽႆးၼႆႉၵေႃႈ လႆႈၸႂ်ႉယူႇ တင်းၶမ်ႈတင်းၼႂ်။ ၼင်ႇႁိုဝ် ပေႃးတေမီးၽွၼ်းလီၵုသူဝ်ႇ ဢၼ်လႆႈလူႇၽႆးၼၼ်ႉၼႆၵေႃႈ ႁဝ်းၵႂႃႇၸွႆႈလူႇထႅင်ႈႁေ 5,000 ၼႆၵေႃႈ သဵင်ႈၵႂႃႇၵႃႈႁိုဝ်ယဝ်ႉ။ ၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းလူႇၼႆႉ ငိုၼ်းႁဝ်းတႄႉ ၸွင်ႇသဵင်ႈၵႂႃႇႁႃႉ ဢမ်ႇသဵင်ႈၵႂႃႇႁႃႉ။ ၵူၺ်းၵႃႈ ပေႃးႁဝ်းမီးၸေႇတၼႃႇသၢမ်ပႃးတဵမ်ထူၼ်ႈ၊ ၸေႇတၼႃႇလၢႆပႃး၊ သၢမ်ပႃးၼႆႉ ပုပ်ႉပၸေႇတၼႃႇ မိူဝ်ႈပႆႇလူႇၵေႃႈ တေလႆႈႁူမ်ႁူမ်ၸူမ်းၸူမ်း၊ မုၼ်ႇၸၸေႇတၼႃႇ ၽွင်းတိုၵ်ႉလူႇတိုၵ်ႉတၢၼ်းၵေႃႈ တေလႆႈႁူမ်ႁူမ်ၸူမ်းၸူမ်း၊ ဢပရၸေႇတၼႃႇ ဝၢႆးသေႁဝ်းလူႇယဝ်ႉတၢၼ်းယဝ်ႉ တေႃႇႁွတ်ႈၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းတေလႆႈၸူမ်းၸွမ်းတၢင်းလူႇႁဝ်း။ ပေႃးဝႃႈႁဝ်းမီးၸေႇတၼႃႇသၢမ်ပိူင်ၼႆႉ တဵမ်ထူၼ်ႈပေႃးၼႆ ငိုၼ်းႁဝ်းသဵင်ႈၵႂႃႇၵေႃႈ ၶိုၼ်းလႆႈၽွၼ်းလီမၼ်းမႃး၊ ၶိုၼ်းလႆႈဢီႈသင်မႃး။ ၵမ်းၼႆႉ ႁဝ်းၵႂႃႇလူႇတၢၼ်းၶဝ်ႈသွမ်းၼႆ ၽွၼ်းလီၶဝ်ႈသွမ်းၼႆႉ လႆႈလၢႆပႃး။ ၽွၼ်းလီၶဝ်ႈသွမ်းလၢႆပႃး၊ ႁႃႈပႃး။ လၢႆပႃးၵေႃႈ ႁႃႈပႃးၼၼ်ႉ ပဵၼ်သင်လၢႆလၢႆ၊ ပဵၼ်ႁႃႈပႃးၼၼ်ႉၼႃႇ။ ပႃႇလိတႄႉၵေႃႈဝႃႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၼႆ။ ၵႂၢမ်းတႆးႁဝ်းတႄႉၵေႃႈ ပွင်ႇဝႃႈ သၢၵ်ႈယၢဝ်း လဝ်းၼႃႇ လႆႈသိူဝ်းသႃႇ ႁႅင်းၵိုၼ်း ပိင်ႇၺႃႇၼမ် ၼႆ ႁႃႈဢၼ်ၼႆႉ။ ပေႃးဝႃႈႁဝ်းမီးၸေႇတၼႃႇ လၢႆပႃးတဵမ်ထူၼ်ႈ၊ ႁႃႈပႃးတဵမ်ထူၼ်ႈၼႆ ငိုၼ်းႁဝ်းသဵင်ႈၵႂႃႇၵေႃႈ ႁဝ်းၵႂႃႇလူႇတၢၼ်းၶဝ်ႈသွမ်းၼႆ ၽွၼ်းလီမၼ်းၶိုၼ်းလႆႈမႃးလၢႆပႃး ႁႃႈပႃး။ ၵမ်းၼႆႉ ဢၼ်ႁဝ်းလႆႈလူႇၼမ်ႉၼၼ်ႉၼႆၵေႃႈ ပေႃးၸေႇတၼႃႇႁဝ်းတဵမ်ထူၼ်ႈ ၽွၼ်းလီၼမ်ႉလႆႈမႃးလၢႆပႃး 10 ပႃး ပဵၼ်သင်လၢႆလၢႆ ပဵၼ် 10 ပႃးၼၼ်ႉၼေႃႈ။ မိူဝ်ႈၵူႈပွၵ်ႈ ႁဝ်းဝႃႈမီးတၵႃႇၵေႃႉဝႃႈ မၼ်းၵေႃႈႁေႃႈလေႃႉမၼ်းၶဝ်ႈၼႂ်းထိူၼ်ႇ ႁႂ်ႈၵႂႃႇတၢင်ႇၶူဝ်းမၼ်း ၵႂႃႇတၢင်ႇၶူဝ်းၼႂ်းထိူၼ်ႇၼႂ်းသူၼ်မၼ်း။ မၼ်းဢမ်ႇၵႂႃႇၸဝ်ႉၼႃႇ ၼမ်ႉၵေႃႈဢမ်ႇလႆႈသႂ်ႇလေႃႉမၼ်းၵႂႃႇ။ ထိုင်ဝႃႈဝၼ်းလႃႈမႃးတၢၼ်ႇတၢၼ်ႇမၼ်းဢဝ်ၼႆ မၼ်းတွင်ႉမႆႈၼမ်ႉ ၵေႃႈမႆႈ ၶႂ်ႈၵိၼ်ၼမ်ႉ ၼႂ်းလေႃႉသမ်ႉဢမ်ႇမီးၼမ်ႉၼႆ ၸွင်ႇတေလႆႈၵိၼ် လႆႈၵိၼ်။ ၶႂ်ႈၵိၼ်ၼမ်ႉၵေႃႈ ၵႃႈလႆႈဢူတ်းယိူၼ်ႉႁေ ႁေႃႈလေႃႉမၼ်းမႃး မႃးၽႅဝ်ပွတ်းတၢင်း ၸူးမႃးႁၼ်ၼၢင်းဢွၼ်ႇၵေႃႉ တၵ်းၼမ်ႉမၼ်းသႂ်ႇၼႂ်းမူၵ်ႇယိူင်ႇၵႂႃႇ။ မူၵ်ႇယိူင်ႇၼႆ ႁူႉၸၵ်းႁႃႉ။ ပိူၼ်ႈဢဝ်မႆႉပွင်တႃမၼ်းႁေၵေႃႈ ဢဝ်ၼမ်ႉသႂ်ႇၵႂႃႇၼႂ်းမၼ်းၼၼ်ႉၼႃႇ။ ပိူၼ်ႈႁဵတ်းသၢႆဢွၼ်ႇပႃးႁေ မူၵ်ႇ မႆႉပူၵ်ႇမႆႉမွင်ၶဝ်ၸိူဝ်းၼႆႉ မႆႉမွင်တႄႉၵေႃႈ ဢမ်ႇၸၢင်ႈသႂ်ႇၵႂႃႇလႆႈ ၶွင်ၵူင်မၢင်ၼၼ်ႉလႄႈ ၵူင်ၼႃၼၼ်ႉလႄႈၼေႃႈ။ မႆႉပူၵ်ႇၶဝ် မႆႉသူင်းၶဝ်ၸိူဝ်းၼႆႉ ၸွင်ႇယၢမ်ႈႁူႉၸၵ်းႁႃႉ။ တၢင်းၼႆႉတႄႉၵေႃႈ မိူဝ်ႈလဵဝ် ပိူၼ်ႈၶိုတ်းၵၢပ်ႈဢဝ် ၵူႈတီႈၵူႈတၢင်း မၼ်းၶိုတ်းၵၢပ်ႈဢဝ်ၼႆ မိူဝ်ႈၵူႈပွၵ်ႈၼႆႉ ပိူၼ်ႈသႂ်ႇၸႂ်ႉၸိူင်ႉၼၼ်ၵူၺ်းလူး။ ပေႃးၵႂႃႇၼႂ်းထိူၼ်ႇၼႂ်းႁႆႈ ႁဵတ်းၼႆၵေႃႈ ပေႃးမၼ်းႁၼ်ၼၢင်းဢွၼ်ႇၵေႃႉၼႆႉ သႂ်ႇၼမ်ႉၸိူင်ႉၼၼ်မႃးၼႆ မၼ်းၸုမ်းမႃးယွၼ်းၵိၼ်ၼႃႇ။ ၼၢင်း ဢလူဝ်းလူဝ်းလူဝ်း လုင်းတွင်ႉမႆႈၼမ်ႉၼႃႇ ပၼ်လုင်းယွၼ်းၵိၼ်ၼမ်ႉႁေဢိတ်းလူးၼႆ။ ၼၢင်းဢွၼ်ႇၵေႃႉၼႆႉ သမ်ႉၸႂ်လီၼႃႇ ၵိၼ်ဢိတ်းၵူၺ်း ၵႃႈၵိၼ်လႆႈၵႃႈႁိုဝ်ၵေႃႈ လုင်းႁဝ်းၵိၼ်ၶႃႈလႄႈၼႆဝႃႈ ၵိၼ်ၼမ်ၼမ်ၵေႃႈလႆႈၶႃႈယဝ်ႉၼႆဝႃႈ။ မၼ်းၵေႃႈလၵ်ႉဢဝ်မူၵ်ႇယုင်ႇမႃးတႃးသႂ်ႇပၢၵ်ႇသူပ်းမၼ်း လီလီငၢမ်းငၢမ်း ႁႂ်ႈတူၼ်မၢင် ဢိုဝ်ႉလိုၵ်ႉ ဢိုဝ်ႉလိုၵ်ႉ ဢိုဝ်ႉလိုၵ်ႉၼႆ ဢႃး လူဝ်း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  ၵိၼ်ဢိမ်ႇဢူၵ်းဢိမ်ႇၸႂ်မၼ်း လီလီငၢမ်းငၢမ်း။ ယၢမ်းၼၼ်ႉ ၶိုၼ်းဢဝ်မူၵ်ႇၼမ်ႉယိုၼ်ႈပၼ်ၼၢင်းဢွၼ်ႇၵေႃႉၼႆႉ ႁႂ်ႈၸူမ်းယဝ်ႉ ၸူမ်းယဝ်ႉ ၼၢင်းဢွၼ်ႇဢိူၺ်း ၽွၼ်းလီၼမ်ႉ 10 ပႃး ဢမ်ႇယွၼ်းၵေႃႈ ၼၢင်းၵဝ်လႆႈတဵမ်ထူၼ်ႈယဝ်ႉ။ ပေႃးဝႃႈၼႆၵေႃႈ ၼၢင်းဢွၼ်ႇၼႆႉ သမ်ႉသူပ်းၽႂ်းၼႃႇ မၼ်းၸုထၢမ်ၵမ်းလဵဝ် ၽွၼ်းလီၼမ်ႉ 10 ပႃး ၶႃႈလႆႈငိၼ်းမႃးၵေႃႈ ႁိုင်ၼႃႇယဝ်ႉ၊ ၵူၺ်းၵႃႈ ပဵၼ်သင်လၢႆလၢႆၶႃႈ။ လုင်းၼႆႉ မေႃလၢတ်ႈဢဝ်လူးၵမ်းၼႆႉ။ မီး 10 ပႃးၼႆတႄႉၵေႃႈ မၼ်းႁူႉယူႇ၊ ၵူၺ်းၵႃႈဝႃႈ 1 တေႃႇထိုင် 10 ပဵၼ်သင်လၢႆလၢႆ မၼ်းဢမ်ႇတွင်း။ ပေႃးဢမ်ႇတွင်းၼႆ တေဝႃႈဢမ်ႇႁူႉ သမ်ႉတေဝႃႈလူႉသရေႇၼႃႇ၊ တေဝႃႈႁူႉ သမ်ႉဢမ်ႇၸၢင်ႈလၢတ်ႈ။ မၼ်းၵေႃႈဝူၼ်ႉသင်မႃးသင် ၵမ်းၼႆႉ ၶွၼ်ႉႁေႃႈလေႃႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်လဵၵ်းမႆႇၼႃးၼႆႉ တွၵ်ႇသႂ်ႇ၊ ဢဝ်လဵၵ်းမႆႇၼႃးတွၵ်ႇသႂ်ႇ ပေႃးၶဝ်လၵ်ႉဢဝ်လဵၵ်း ၽတ်ႉသႂ်ႇၵူၼ်ႈဝူဝ်း ၼၼ်ႉၵေႃႈ ၶဝ်တွၵ်ႇတၢင်းၼႃႈ ႁႂ်ႈၶဝ်ၸီႉသႂ်ႇၵူၼ်ႈဝူဝ်း ပေႃးၼႆၵေႃႈ ဝူဝ်းၼႆႉ မၼ်းတူၵ်းၸႂ် မၼ်းပဵၼ်လဵၵ်းလူး၊ ဝူဝ်းၼႆႉၶုၼ်ႇၼႃႇ။ပေႃးဝူဝ်းၶုၼ်ႇၼႆၵေႃႈ လုင်းၼႆႉၵေႃႈ ဢဝ်ၶွၼ်ႉမၼ်းၽတ်ႉသႂ်ႇ ၸီႉသႂ်ႇၵူၼ်ႈဝူဝ်း ႁႂ်ႈဝူဝ်းၼႆႉၶုၼ်ႇ ပေႃးၼႆၵေႃႈ မၼ်းၵေႃႈဝႃႈ ၼၢင်းဢိူၺ်း လုင်းၶႂ်ႈလၢတ်ႈယူႇ ဝူဝ်းသမ်ႉလႅၼ်ႈ ၼႆဝႃႈ။ ပွၵ်ႈၼႃႈၶႃလိုၼ်း ၸွင်ႇၶိုၼ်းလၢတ်ႈၼႄၼႃႈ ၼႆ ႁေႃႈလေႃႉမၼ်းၶုၼ်ႇတီႈႁေယဝ်ႉ ဢၼ်ၼႆႉၼႃႇ။ ဢၼ်ၼႆႉၵေႃႈ ပေႃးဝႃႈႁဝ်းလႆႈလူႇတၢၼ်းၼမ်ႉ ၼႆ ၽွၼ်းလီၼမ်ႉသမ်ႉမီးလၢႆပႃး 10 ပႃး။ ၶၢဝ်းယၢမ်းမၼ်းဢမ်ႇပေႃးမီး ၸဝ်ႈတေဢမ်ႇလၢတ်ႈၼႆ။ ပေႃးဝႃႈမၼ်းၺႃးတၢင်ႇတီႈတၢင်ႇတၢင်း ၶိုၼ်းတေလႆႈႁေႃးၼႆၵေႃႈ ႁဝ်းၵေႃႈတေၶိုၼ်းမႄးလၢတ်ႈၼႄၵႂႃႇ ႁဵတ်းၼႆၼႃႇ။ ႁဝ်းတႄႉ ၶွင်မၼ်းမီးၶွၼ်ႉႁေႃႈလေႃႉလူးၼေႃႈ၊ ၸၢင်ႈႁေႃႈပၢႆႈတင်းလႂ်ၼႃႇ။ ၵမ်းၼႆႉ ႁဝ်းလႆႈလူႇၾႆးၼႆလႄႈ လႆႈလူႇသင်ၵေႃႈ ပေႃးဝႃႈႁဝ်းလႆႈလူႇၾႆးၼႆ မိူၼ်ၵၼ်တင်းႁဝ်းလႆႈလူႇသၢႆလႅင်းတႃဝႃႈ။ လႆႈလူႇၾႆးၼႆႉ မိူၼ်ၵၼ်တင်းႁဝ်းလႆႈလူႇသင်။ ၵိူတ်ႇမႃးပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁႅင်းတႃႁဝ်းၼႆႉ တိုၼ်းဝႃႈဢမ်ႇယွမ်းဝႃႈ။ တေႃႇႁဝ်းပေႃးသဵင်ႈၶၼ်ႇထႃႇဝၢႆးမိူဝ်းၵႂႃႇ ပေႃးၼႆ ႁႅင်းတႃႁဝ်းၼႆႉ ဢမ်ႇလႆႈသႂ်ႇပၼ်သပယႃႇပတ်ႉမၼ်း ဢၼ်ႁွင်ႉဝႃႈၵႅဝ်ႈတႃၼၼ်ႉၼႃႇ။ ဢမ်ႇပဵၼ်လေးလူင်းထူဝ်း ၼႆဝႃႈၼႆၼႃႇ။ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ၵူၺ်းၵႃႈ ၸေႇတၼႃႇလၢႆပႃး တေလႆႈတဵမ်ထူၼ်ႈ သၢမ်ပႃး။ မိူဝ်ႈပႆႇလူႇၵေႃႈ တေလႆႈၸူမ်း၊ ၽွင်းတိုၵ်ႉလူႇၵေႃႈ တေလႆႈၸူမ်း၊ ဝၢႆးသေလူႇယဝ်ႉတၢၼ်းယဝ်ႉၵေႃႈ တေလႆႈၸူမ်းၼႆ။ ပေႃးၸေႇတၼႃႇသၢမ်ဢၼ်ၼႆႉ တဵမ်ထူၼ်ႈ ပေႃးၼႆ ၵုသူဝ်ႇမၼ်းၸွင်ႇယႂ်ႇႁႃႉ ဢမ်ႇယႂ်ႇႁႃႉ။ ငိုၼ်းႁဝ်း ဢၼ်ႁဝ်းလူႇၵေႃႈ ၸွင်ႇသဵင်ႈလၢႆလၢႆ၊ ဢမ်ႇသဵင်ႈလၢႆလၢႆ ၸွင်ႇၸႂ်ႈ ဢမ်ႇၸႂ်ႈ။ မၢင်ၸိူဝ်းၼႆႉ မၼ်းမေႃၸၢင်ႈလူႉၸိူင်ႉႁိုဝ်လႃႇၼႆ ၼႂ်းၸႂ်ယိူင်းဢၢၼ်းတႄႉဝႃႈ ဢၢၼ်းၶႂ်ႈလႆႈၵုသူဝ်ႇႁေလူႇ၊ ဢၢၼ်းၶႂ်ႈလႆႈသင်ႁေလူႇ။ ႁဝ်းပၢင်းၸဝ်ႈၶဝ်မႃးသုင်းသွမ်းတီႈႁိူၼ်းၼႆႁေၵွၼ်ႇလႄႈ ႁဝ်းၵၢပ်ႈသွမ်းတီႈႁိူၼ်း။ မိူဝ်ႈႁဝ်းပၢင်းတႄႉ ႁဝ်းၶႂ်ႈလႆႈပႃးၼႆႁေပၢင်း၊ ၵူၺ်းၵႃႈဝႃႈ ၸဝ်ႈပႃးဢၼ်ႁဝ်းၶႂ်ႈလႆႈၼၼ်ႉ သမ်ႉဢမ်ႇတၼ်းႁေ ႁႅမ်ၵႂႃႇတၢင်ႇတၢင်းဢဝ်ၵမ်းၼႆႉ။ ႁူဝ်း ပဵၼ်ပႃးၼႆႉဢဝ်လႃႈ။ ပုပ်ႉပၸေႇတၼႃႇ ပႆႇလူႇပေႃးလူႉဢဝ်ၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ၼၼ် ၽွၼ်းလီၸွင်ႇတေယႂ်ႇ၊ ဢမ်ႇယႂ်ႇၵူၺ်း။ တႄႇဝႃႈ ယႃႇပေပၼ်လူႉ၊ လူႇပုၵ်ႉၵူဝ်ႇ ၵေႃႉလႂ်ပႃးလႂ် ၸဝ်ႈလႂ်ၵေႃႈယဝ်ႉ၊ ပေႃးႁဝ်းမီးၸေႇတၼႃႇသၢမ်ပႃးတဵမ်ထူၼ်ႈၼႆ ၽွၼ်းလီမၼ်းၸွင်ႇတေယွမ်း၊ ဢမ်ႇယွမ်းၵူၺ်း။ ၸွင်ႇၸႂ်ႈဢမ်ႇၸႂ်ႈ၊ ၸွင်ႇပွင်ႇၸႂ်။ ၵမ်းၼႆႉ မိူဝ်ႈႁဝ်းတိုၵ်ႉလူႇတိုၵ်ႉတၢၼ်းယူႇၼၼ်ႉၼႆၵေႃႈ ၸေႇတၼႃႇႁဝ်းမၼ်းမေႃၸၢင်ႈလူႉၸိူင်ႉႁိုဝ်။ ဢလူဝ်းဢိူၺ်း ႁဝ်းၵၼ်ႈႁဵတ်းဝႆႉ တင်းဝၼ်းတင်းၼႂ် တင်းၶမ်ႈတင်းၶိုၼ်း၊ ၸဝ်ႈၶွင်မႃးသုမ်းပၼ်ဢိတ်းၵူၺ်းဝႃႈ၊ ၵုသူဝ်ႇမၼ်းလႆႈသင်ယူႇ ၼႆၼႃႇ။ မိူဝ်ႈၽွင်းႁဝ်းၵၢပ်ႈလူႇၵၢပ်ႈတၢၼ်းၼၼ်ႉၵေႃႈ ၸွင်ႇမေႃလူႉ။ ယႃႇပေပၼ်လူႉ။ ၸဝ်ႈၶဝ်သုင်းၼိုင်ႈၵမ်းၵေႃႈ ၵုသူဝ်ႇမၼ်းၸွင်ႇလႆႈႁႃႉ ဢမ်ႇလႆႈႁႃႉ။ ပေႃးၸေႇတၼႃႇႁဝ်းဢမ်ႇယွမ်းၼႆ သုင်းပၼ်ၼိုင်ႈၸေႃႉၵူၺ်းၵေႃႈ ၵုသူဝ်ႇမၼ်းႁဝ်းလႆႈတဵမ်တဵမ်ထူၼ်ႈထူၼ်ႈၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢပရၸေႇတၼႃႇ မၢႆသၢမ်ၼႆႉၵေႃႈ ယႃႇပေပၼ်လူႉ။ ႁဵတ်းႁိုဝ်ၸၢင်ႈလူႉလႃႇ။ ဢူဝ်း ႁဝ်းၵၼ်ႈႁဵတ်းဝႆႉ တင်းႁိုင်တင်းႁိုင် တင်းဝၼ်းတင်းဝၼ်း ပဵၼ် 2-3 ဝၼ်း တႃႇတေၵၢပ်ႈသွမ်းၼႆႉ ထိုင်မၼ်းၸဝ်ႈမႃးႁေႃးပၼ်ႁဝ်းၵေႃႈ မႃးႁေႃးႁီးႁေႃးႁႄးႁေ 15 မိၼိတ်ႉ ပေႃးယဝ်ႉဝႃႈ တမ်ႉၵိုင်ႇတၢင်းႁဝ်းႁိူဝ်ႉၼႆ။ ပေႃးပဵၼ်ၸိူင်ႉၼႆၵေႃႈ ဢပရၸေႇတၼႃႇ ၸွင်ႇၸၢင်ႈလူႉႁႃႉ ဢမ်ႇၸၢင်ႈလူႉဝႃႈ။ တႄႇဝႃႈ ႁဝ်းလူႇတၢၼ်းမိူဝ်ႈလႂ် ႁဝ်းႁဵတ်းၵၢၼ်လီၵုသူဝ်ႇမိူဝ်ႈလႂ်ၵေႃႈယဝ်ႉ ၽြႃးပဵၼ်ၸဝ်ႈဝႃႈ ပေႃးၸေႇတၼႃႇသၢမ်ပႃးဢမ်ႇလူႉ ပေႃးၼႆ ၽွၼ်းလီမၼ်းၵေႃႈ တေပၼ်ႁဝ်းတဵမ်ထူၼ်ႈ။ ပေႃးဝႃႈ ၸေႇတၼႃႇႁဝ်းသေဢၼ်ဢၼ်လူႉၼႆၵေႃႈ မၼ်းမိူၼ်ပၢၼ်ၵူၼ်းႁဝ်းသၢမ်ပၢၼ်။ ပၢၼ်ၵူၼ်းႁဝ်းလၢႆပၢၼ်၊ သၢမ်ပၢၼ်။ ပထမဝယ တႄႇဢဝ်မိူဝ်ႈႁဝ်းၵိူတ်ႇဢွၵ်ႇတွင်ႉမႄႈၸဝ်ႈၵျေးၸူးမႃး တေႃႇပေႃးႁွတ်ႈထိုင် 25 ၼႆႉပိူၼ်ႈႁွင်ႉဝႃႈ ပထမဝယ ပထမဢယွႆႇ ပၢၼ်ၼိုင်ႈ။ ပေႃးဝႃႈ ၸေႇတၼႃႇမၢႆၼိုင်ႈဢမ်ႇလူႉၼႆ ႁဝ်းၵိူတ်ႇမႃးၵေႃႈ မႃးၺႃးတီႈၵူၼ်းမၢၵ်ႈၵူၼ်းမီးၵမ်းသိုဝ်ႈဝႃႈၼႆ။ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ပေႃးၸေႇတၼႃႇလူႉ ၸွင်ႇတေၺႃးတီႈၵူၼ်းမီး၊ ဢမ်ႇၺႃး။ ၵမ်းၼႆႉ ၸေႇတၼႃႇမၢႆသွင်ႁဝ်းၵေႃႈ ဢမ်ႇလူႉၼႆ ၵိူတ်ႇၺႃးတီႈၵူၼ်းမၢၵ်ႈၵူၼ်းမီးယဝ်ႉ ထိုင်ဝႃႈ 25 ၶိုၼ်ႈၼိူဝ်ၵႂႃႇ ၶူဝ်းၶွင်ဢုတ်ႉၸႃႇႁဝ်းၼႆႉ ဢမ်ႇယုပ်ႈဢမ်ႇယွမ်း ၶိုၼ်းႁဵတ်းၵေႃႈ ႁဵတ်းငၢႆႈ ၵႃႉငၢႆႈၶၢႆသုၼ်ႇ ၶိုၼ်းတိူဝ်းမၢၵ်ႈမီးမႃးထႅင်ႈ။ ၸွင်ႇၶႅမ်ႉမႃး ဢမ်ႇၶႅမ်ႉ။ ပေႃးဝႃႈ ၸေႇတၼႃႇမၢႆသွင်လူႉ ပေႃးၼႆတႄႉ မိူဝ်ႈတႄႇၵိူတ်ႇတႄႉ ၵိူတ်ႇၺႃးတီႈၵူၼ်းမၢၵ်ႈၵူၼ်းမီးယူႇ။ ၵမ်းၼႆႉ ထိုင်ဝႃႈ တႄႇၼႃႈႁိူၼ်းတႃယေး မီးမေးမီးၽူဝ် ပဵၼ်မၢဝ်ႇပဵၼ်သၢဝ်မိူဝ်းၵႂႃႇယဝ်ႉၼႆ ၵိုင်ႉၵၢင်ႉၶိုၼ်းၽၢၼ်ၵႂႃႇၼႆ ၸွင်ႇယၢမ်ႈႁၼ်ၼႃႇ။ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈတႄႉဝႃႈ ယွၼ်ႉၸေႇတၼႃႇမၢႆသွင်လူႉဝႃႈ ၸွင်ႇလီပၼ်လူႉ။ ၵမ်းၼႆႉ ၸေႇတၼႃႇမၢႆၼိုင်ႈဢမ်ႇလူႉ မၢႆသွင်ဢမ်ႇလူႉ ပေႃးၼႆၵေႃႈ ပၢၼ်မၢႆၼိုင်ႈၵေႃႈ မၼ်းဢမ်ႇၽၢၼ်၊ ပၢၼ်မၢႆသွင်ၵေႃႈ မၼ်းဢမ်ႇၽၢၼ်။ ၵမ်းၼႆႉ ပၢၼ်မၢႆသၢမ်မႃး မၢႆၼိုင်ႈၼႆႉ ၵိူတ်ႇမႃးတေႃႇပေႃးထိုင် 25၊ မၢႆသွင်ၼႆႉႁမ်ႉ ပၢၼ်မၢႆသွင်ၼႆႉႁမ်ႉ 25 တေႃႇပေႃးထိုင် 50။ ၵမ်းၼႆႉ ပၢၼ်မၢႆသၢမ်ၼႆႉ 50 တေႃႇပေႃးသဵင်ႈၶၼ်ႇထႃႇဝၢႆးမိူဝ်းၼႆႉ ပိူၼ်ႈႁွင်ႉဝႃႈ ပၢၼ်မၢႆသၢမ်။ ပေႃးဝႃႈ ဢပရၸေႇတၼႃႇႁဝ်းလူႉၼႆ ပၢၼ်မၢႆသၢမ်ၼႆႉၵေႃႈ လုၵ်ႈလၢင်းၵၢင်တဝ်ႈ ဢၼ်တူၺ်းလႆႈၵေႃႈ ပိူၼ်ႈပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းႁေ ၵမ်းၼႆႉ ဢမ်ႇမီးၽႂ်တူၺ်းဢႃႈ။ ငိုၼ်းၶမ်းဢၼ်မၢၵ်ႈမီးၸိူဝ်းၼၼ်ႉၼႆၵေႃႈ ဢမ်ႇတၼ်းမူတ်းၵေႃႈမူတ်း၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းႁၢႆၵေႃႈႁၢႆ၊ ဢမ်ႇတၼ်းသဵင်ႈၵေႃႈသဵင်ႈ၊ မီးလူတ်ႉမီးၵႃး ၵႂႃႇပၼ်ပိူၼ်ႈႁေႃႈ၊ ၸဝ်ႈႁေႃႈမၼ်းႁၢမ်ႈၵိၼ်လဝ်ႈမဝ်းယႃႈႁေ ပတ်ႉတူၵ်းႁူၺ်ႈတူၵ်းႁွင်ႈ၊ ပေႃးဢမ်ႇတူၵ်းႁူၺ်ႈတူၵ်းႁွင်ႈ ၵႂႃႇလေႃႇပိူၼ်ႈ တွင်ႈပိူၼ်ႈ တုမ်ႉပိူၼ်ႈ ၽႃႇပိူၼ်ႈႁေ လႆႈသၢႆႈလႆႈသေ ဢမ်ႇတၼ်းၽၢၼ်ၵေႃႈ ၽၢၼ်ၵႂႃႇမဵဝ်းၼႆၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵွပ်ႈၼႆ ၸေႇတၼႃႇမၢႆသၢမ်လူႉၵေႃႈ ၸွင်ႇၶႅမ်ႉမႃး။ ၼႆဝႃႈ ၽြႃးပဵၼ်ၸဝ်ႈဝႃႈ မၼ်းလွင်ႈယႂ်ႇၼႃႇ ယႃႇပေပၼ်ၸေႇတၼႃႇသၢမ်ဢၼ်လူႉ။ ပေႃးႁဝ်းလူႇတၢၼ်း ဢမ်ႇပၼ်လူႉ ပေႃးၼႆၵေႃႈ ငိုၼ်းႁဝ်းသဵင်ႈၵႂႃႇၵေႃႈ မၼ်းတေလႆႈဢီႈသင်မႃး၊ ၽွၼ်းလီမၼ်းမႃး။ တေလႆႈဢီႈသင်မႃးၵေႃႈ ၸွင်ႇပွင်ႇၸႂ်။ မၢႆၼိုင်ႈ သႃႇၵေႇၼ ယိုၼ်ႈဝၢင်းၸႃႇၵပၼ်ၼႆ ႁဝ်းဝႆႉၵႃႈၼႆႉ။ ၵမ်းၼႆႉ မၢႆသွင် ၸႂ်ႉတိုဝ်းၵၼ်ၵူႈလွင်ႈဝႃႈ။ ဢၼ်ႁဝ်းလႆႈၸႂ်ႉတိုဝ်းယူႇၼၼ်ႉၼႆၵေႃႈ ငိုၼ်းၶမ်းႁဝ်းၸွင်ႇမူတ်းႁႃႉ ဢမ်ႇမူတ်းဢႃႈ။ မူတ်းဢိူဝ်ႈ။ ႁဵတ်းႁိုဝ်လႆႈဝႃႈမူတ်းလႃႇၼႆ ႁဝ်းမႃးဝူၼ်ႉတူၺ်း တီႈၵွၵ်းႁူဝ်ႁဝ်း ၸွင်ႇလႆႈသဵင်ႈငိုၼ်းယွၼ်ႉမၼ်းၼႃႇ ဢမ်ႇလႆႈသဵင်ႈငိုၼ်းယွၼ်ႉမၼ်းၼႃႇ။ ၼိူဝ်ၵွၵ်းႁူဝ်ႁဝ်းၼႆႉ မီးသင်။ ယေႃးၵီႇၶဝ်တွပ်ႇၶႅၼ်ႇၼေႃႈၼႃႇ။ မၢင်တီႈၼႆႉ ႁဝ်းၵႂႃႇထၢမ်ယေႃးၵီႇၶဝ် ယေႃးၵီႇႁဝ်းၶဝ် ၼိူဝ်ႁူဝ်ႁဝ်းမီးသင်ၼႆ ၶဝ်ထၢမ်ဝႃႈ မီးႁဝ်ၶႃႈၼေႃႈ။ ၶဝ်လႆႈတွပ်ႇၶႅၼ်ႇၼႃႇ မီးၶူၼ်ႁူဝ်ၼႆၸႂ်ႈ။ ၵမ်းၼႆႉ ၶူၼ်ႁူဝ်ၼႆႉ ႁဝ်းဢမ်ႇလႆႈသဵင်ႈယွၼ်ႉမၼ်းၼႃႇ။ ႁဝ်းၶႂ်ႈသၢႆႇႁူဝ်မႃး ၵႂႃႇသိုဝ်ႉယႃႈသၢႆႇႁူဝ် ဢွင်ႈတီႈပိူၼ်ႈၶၢႆမၼ်းၼၼ်ႉ ႁဝ်းၵႂႃႇယွၼ်းလႆႈ ၸွင်ႇပိူၼ်ႈပၼ်ႁဝ်း။ ပေႃးၶႂ်ႈလႆႈၵေႃႈ တေလႆႈသဵင်ႈဢႃႈ ငိုၼ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ လႆႈသဵင်ႈၵႃႈသၢႆႇမၼ်းၵူၺ်းႁႃႉ ဢမ်ႇၵႃး ပေႃးၶူၼ်ႁူဝ်ႁဝ်းၶၢဝ်မႃးၼႆၵေႃႈ ဢၼ်ၵႂႃႇတူၺ်းၸမ်ႈႁေ ၶူၼ်ႁူဝ်ၵဝ်ၼႆႉၶၢဝ်မႃးယဝ်ႉဢေႈ ၵဝ်ၸူမ်းၼႃႇ ၸွင်ႇမီးၽႂ်ဝႃႈ မီးၽႂ်ဝႃႈ။ ပေႃးႁၼ်ၶူၼ်ႁူဝ်ၶၢဝ်ပုၼ်ႉၼႆ ၼႃႈသမုင်းငဝ်လူင်ၸွမ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ ဢူဝ်း ပိူၼ်ႈတေဝႃႈၵဝ်ထဝ်ႈၼႆ ၶူၼ်ႁူဝ်ၵဝ်ၼႆႉႁွၵ်ႇမႃးယဝ်ႉလႄႈၼႆ ၼင်ႇႁိုဝ်မၼ်းတေဢမ်ႇႁွၵ်ႇ ယႃႈယွမ်ႉမၼ်း ပိူၼ်ႈၶၢႆဢမ်ႇၶၢႆဢႃႈ။ ဢေႃႈ ၸၢင်ႈမႆႈၸႂ်ႁင်ဢႃႈ ယႃႈယွမ်ႉမၼ်း ပိူၼ်ႈၶၢႆယူႇ။ ၵမ်းၼႆႉ ပေႃးႁဝ်းၵႂႃႇဢဝ်ယႃႈယွမ်ႉမၼ်းၼႆၵေႃႈ လႆႈသဵင်ႈငိုၼ်းၼႃႇ ဢမ်ႇလႆႈသဵင်ႈငိုၼ်းၼႃႇ လႆႈသဵင်ႈဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵႂႃႇသိုဝ်ႉမႃးယဝ်ႉ ၵမ်းၼႆႉ မႃးသႂ်ႇၼႂ်းၵွၵ်းဢွၼ်ႇႁဝ်းႁေ မၢင်ၸိူဝ်းၵေႃႈ သႂ်ႇၼႂ်းၵွၵ်းၵႅဝ်ႈႁေ မၢင်ၸိူဝ်းၵေႃႈ သႂ်ႇၼႂ်းဝၢၼ်ႇဢွၼ်ႇႁေ ၼမ်ႉမၼ်းၶဝ်သမ်ႉဢဝ် ပေႃးပဵၼ်ယႃႈမိူင်းၶႄႇတႄႉ ၶဝ်ဢဝ်ၼမ်ႉလဵင်ႈၶူမ်ၼႆႉလေႃးၼႆႉ ၼမ်ႉလႃႈၼႆႉၼႃႇ ဢဝ်ၼမ်ႉမၼ်းၼၼ်ႉလေႃးႁေၵေႃႈ မႃးဢဝ်ယႃႈၽူၼ်ၶဵဝ်ႈၶဝ် ဢၼ်ပဵၼ်ၵၼ်းထူမၼ်းၼၼ်ႉၵေႃႈ မႃးၼွၵ်းၼွၵ်းၼိၵ်းၼိၵ်းႁေၵေႃႈ ၶဝ်ၶိုၼ်းမႃးယၵ်ႉၸမ်ႈႁေ လုၺ်ႉသႂ်ႇ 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 ပွင်ၸွတ်ႇၵွၵ်းမၼ်းဢဝ် ပေႃးၼႆ ၶဝ်ဝႆႉႁေ မွၵ်ႈ 15 ၼႃးထီး 15 မိၼိတ်ႉၼႆႉ ၶဝ်ၶိုၼ်းၵႂႃႇဢဝ်ၵွၼ်ႈသိပ်ႇ မႃးသၢႆႇပၼ်ႁူဝ်ၶဝ် ပေႃးၼႆၵေႃႈ လမ်ၵွမ်ႈငွမ်းလူင်းမႃးတႄႉၵွၼ်ႇ ၸွင်ႇယၢမ်ႈႁၼ်ၼေႃႈ။ ၵူၺ်းၵႃႈဝႃႈ မၼ်းလမ်ၼႆႉ လမ်တင်းၸူဝ်ႈတင်းၸၢတ်ႈဢႃႈ လမ် 3 4 5 ဝၼ်းၵူၺ်းဢႃႈ။ ပေႃး 4 5 ဝၼ်းၵႂႃႇမိူဝ်းပုၼ်ႉဢဝ် ၶိုၼ်းပဵၼ်ႁိုဝ်မႃး ၶၢဝ်သလုတ်ႇမႃးယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ ၸွင်ႇမၼ်ႈၵိုမ်း။ ဢၼ်ၼႆႉ လႆႈသဵင်ႈယွၼ်ႉမၼ်း ၶူၼ်ႁူဝ်ၵူၺ်းဢမ်ႇၵႃး မႃးတူၺ်းထႅင်ႈ ၸွမ်းၼႃႈၸွမ်းတႃ ၸွင်ႇလႆႈသဵင်ႈ လႆႈသဵင်ႈ လႆႈသဵင်ႈၸိူင်ႉႁိုဝ်လႃႇၼႆ ၼၢင်းယိင်းၵမ်ႈၼမ်ၼႆႉ တွင်ႉမႆႈၵေႃႈ ဢမ်ႇသိူဝ်းၵိၼ်ဝႃႈ တႃႇႁၢင်ႈၶိူင်ႈၼႆႉၼႃႇ ၶဝ်ဝႆႉလွင်ႈယႂ်ႇၼႆဝႃႈ ၼၢင်းယိင်းတင်းၸဝ်ႈႁဝ်းၶဝ်ၵႃႈ ၵမ်းၼႆႉ ပေႃးၶဝ်မႃးႁၢင်ႈၶိူင်ႈၼႆ ႁဝ်းတူၺ်းၸွမ်း ဢၼ်ပဵၼ်ၼၢင်းယိင်းၼႆႉ မိူဝ်ႈၵူႈပွၵ်ႈ မၼ်းမီးဢႅပ်ႇၶၢဝ်ၶၢဝ်မူၼ်းတြွမ်ႉဢွၼ်ႇၼႆႉ ၸွင်ႇယၢမ်ႈႁၼ်ၼႃႇ။ ပေႃးၶဝ်မႃးငၢင်ႈတူၺ်းၼႆ ပဵၼ်သွင်ၽၢၵ်ႇႁေ ၼႂ်းမၼ်းသမ်ႉမီးၶႅပ်းမူၼ်းတြုမ်ႉထႅင်ႈဢၼ်ၼိုင်ႈ။ ၶဝ်ၵေႃႈမႃးဢဝ်ၶႅပ်းဢၼ်မူၼ်းတြုမ်ႉၼၼ်ႉ လုၺ်ႉၵႂႃႇလုၺ်ႉၶိုၼ်း လုၺ်ႉၵႂႃႇလုၺ်ႉၶိုၼ်းၼႃႇ။ ပေႃးလုၺ်ႉၵႂႃႇလုၺ်ႉၶိုၼ်းယဝ်ႉ ပေႃးၼႆ ၶဝ်သမ်ႉႁဵတ်းသင်လႃႇၼႆ ၶိုၼ်းဢဝ်ႁႅမ်ၼႃႈၶဝ်ၶိုၼ်း ပပ်ႉ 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 ၼႆ ၸွမ်းၼႃႈ ၸွမ်းၵႅမ်ႈ ၸွမ်းၵၢင်း ၸွမ်းၵၢၼ်ႈၶေႃး မိၼ်ႁူၼႆ ၶဝ်ပုပ်ႉပပ်ႉလူင်းၵႂႃႇ ပုတ်းၸွတ်ႇတီႈမၼ်းၼႃႇ။ ၸွင်ႇယၢမ်ႈႁၼ်ၼႃႇ။ ဝူၼ်ႉတူၺ်းလႄႈ ယေႃးၵီႇႁဝ်းၶဝ် ပေႃးႁဝ်းယူႇလၢႆလၢႆ ယႃႇပေဝႃႈ ပိူၼ်ႈတေမႃးပပ်ႉလႃႈ ပိူၼ်ႈမႃးလဵတ်းၼႃႈၽၢၵ်ႇႁဝ်းႁဵတ်းၼႆ ၸွင်ႇႁဝ်းၵျိူၵ်ႈ ၵျိူၵ်ႈလူင်။ ဢေႃႈ ၼၢင်းယိင်းၼႆႉ ၶႂ်ႈႁၢင်ႈလီ ၶၢမ်ႇပပ်ႉၼႃႈၶဝ်ၶိုၼ်းလူင်ၼႆၼႆ။ ႁဝ်းၵေႃႈထၢမ်တူၺ်း ဢၼ်ႁၢင်ႈၶိူင်ႈၼၼ်ႉ ပိူၼ်ႈႁွင်ႉသင်လႃႇၼႆ မဵဝ်းလႂ်ၶႃႈၼႆ။ မဵဝ်းဢၼ် ပေႃးႁဝ်းမႃးငၢင်ႈၼႂ်းဢႅပ်ႇမူၼ်းတြုမ်ႉၶၢဝ်ၶၢဝ်ၼၼ်ႉ ဢၼ်မီးၶႅပ်းၼႂ်းမူၼ်းမူၼ်းၼၼ်ႉႁေ ဢၼ်သူဢဝ်ပပ်ႉၼႃႈသူၼၼ်ႉ ပိူၼ်ႈႁွင်ႉသင်ၼႆ။ ဢေႃႈ ၵႂၢမ်းတႆးၶႃႈႁႃႉၼႆဝႃႈ။ ၵႂၢမ်းတႆးၼႆ။ ဢေႃႈ ၵႂၢမ်းတႆးတႄႉ ႁွင်ႉဝႃႈ တူပ်ႇပတ်ႉၼႆၶႃႈဢေႃႈ ၼႆဝႃႈ။ မၼ်းလႆႈမႃးဢဝ်တူပ်ႇသႂ်ႇပတ်ႉသႂ်ႇၼႃႈႁဝ်းၼၼ်ႉၼႃႇၼေႃႈ။ မၼ်းလႆႈဢဝ်တူပ်ႇသႂ်ႇပတ်ႉသႂ်ႇၼႃႈႁဝ်း လႆႈႁွင်ႉဝႃႈ တူပ်ႇပတ်ႉၼႆဝႃႈ။ ပေႃးၼႆ ၵႂၢမ်းမၢၼ်ႈသမ်ႉႁွင်ႉဝႃႈႁိုဝ်လႃႇၼႆ ၵႂၢမ်းမၢၼ်ႈတႄႉ ႁွင်ႉဝႃႈ တူပ်ႇပတ်ႉၼႆၶႃႈဢေႃႈၼႆ။ ဢၼ်ၼႆႉၵေႃႈ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈ။ ၶိုၼ်းတူၺ်းမႃးထႅင်ႈ တီႈတွင်ႉႁဝ်းၼႆၵေႃႈ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈၵႃႈမၼ်းၼႃႇ။ တႃႇၵိၼ်တႃႇယမ်ႉႁဝ်းၼၼ်ႉၼႆ ႁဝ်းလႆႈႁဵတ်းလႆႈႁႃလႆႈၸၢႆႇၵႃႈမၼ်းၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဝ်းၵိၼ်ပၼ်ယဝ်ႉ ၵၢင်ၼႂ် ၵိၼ်ပၼ်ဢိမ်ႇဢိမ်ႇတဵမ်တဵမ် ထိုင်ၵၢင်ဝၼ်းမႃး ၸွင်ႇၶိုၼ်းတွင်ႉမႆႈ။ ဢူဝ်ႈ ၵၢင်ဝၼ်းမႃးတွင်ႉမႆႈၼႆၵေႃႈ ႁဝ်းၶိုၼ်းၵိၼ်ပၼ်ထႅင်ႈ ဢိမ်ႇဢိမ်ႇတဵမ်တဵမ် ၵၢင်ၶမ်ႈမႃး ၸွင်ႇတွင်ႉမႆႈ။ ဢလူဝ်း မႂ်းပေႉပဵၼ်ႁိုဝ်ပုမ်ၼႆႉ သႂ်ႇပၼ်မႂ်း ၵၢင်ၼႂ်ၵေႃႈတဵမ်ပိၵ်ႉ ၵၢင်ဝၼ်းၵေႃႈတဵမ်ပိၵ်ႉ မႂ်းတိုၵ်ႉၶႂ်ႈၵိၼ်ထႅင်ႈဢေႃႈ။ ဢဝ်မႂ်းဝႃႈလႄႈ ၵိၼ်ႁေတၢႆ ၶႅၼ်းႁေယူႇလၢႆႁေ ၶွႆႈဢဝ်မႂ်းၼႆ ႁဝ်းၵေႃႈသႂ်ႇပၼ်ဢေႃႈ ၵမ်းၼႆႉ သႂ်ႇပၼ် သႂ်ႇပၼ် မိူၼ်ပိူၼ်ႈဝႃႈၵိၼ် ၵိၼ်ၵေႃႈဢမ်ႇဝၢၼ် သဵင်ႈ 3 ဝၢၼ်ပၢႆၸၢၼ်း ၵိၼ်ထွပ်ႇယွပ်ႇထႅပ်ႇယႅပ်ႇ သဵင်ႈ 2 ဢႅပ်ႇပၢႆၽႃ ဢၼ်ဝႃႈၼၼ်ႉၼႃႇၵေႃႈမႃး လူဝ်ႇၵိၼ်ဢိမ်ႇၵိၼ်တဵမ် လီလီငၢမ်းငၢမ်း ပေႃးႁဝ်းမႃးၼွၼ်းဢုပ်ႇပူပ်ႇ ပေႃးၼႆ ၼွၼ်းဢုပ်ႇမူပ်ႇၼႆႉ ၶွင်သထႃႇၼီႇၵၢင်ၸွင်ႈဢဝ်ၼႃႇ။ ပေႃးသထႃႇၼီႇၵၢင်ၸွင်ႈဢဝ်ၼႆၵေႃႈ မႅၼ်ႈၼႃႈၽၢၵ်ႇလႄႈ တင်းတိၼ်ၼႆႉ မၼ်းတိုဝ်ႉပႅၼ်ႈၼေႃႈ။ တွင်ႉၵႂ်ႈလီၼႃႇ။ ထိုင်ၽႃႉပၢင်ႇမိူင်းလႅင်းမႃး ပေႃးဝႃႈႁဝ်းလုၵ်ႉသုၵ်ႈၼႃႈလၢင်ႉတႃ ၽၢႆႇၼွႆႉၽၢႆႇလူင်ႁဝ်းယဝ်ႉ ပေႃးၼႆ မၼ်းၶိုၼ်းတွင်ႉမႆႈဢႃႈ။ ၸွင်ႇလႆႈသႂ်ႇပၼ်ထႅင်ႈ၊ ၸွင်ႇသဵင်ႈဢႃႈ ဢမ်ႇသဵင်ႈဢႃႈ။ ဢမ်ႇလီသဵင်ႈႁႃႉၼႆတႄႉၵေႃႈ ၽြႃးပဵၼ်ၸဝ်ႈဢမ်ႇဝႃႈ။ ၵူၺ်းၵႃႈ ယႃႇပေႁႅင်ႉလိုမ်းတူဝ်လိုမ်းၶိင်းၼႃႇဝႃႈ၊ ယႃႇပေႁႅင်ႉႁႅင်ႉၵေႃႈ ၵမ်ႈၼမ်ၵူၼ်းႁဝ်းၼႆႉ လုမ်းလႃးတူဝ်လုမ်းလႃးၸႂ်။ ၶူဝ်းမႂ်ႇတႄႉၵေႃႈ ၼိုင်ႈဝၼ်းၼိုင်ႈၸုမ်ႇသွင်ၸုမ်ႇ တီႈဢေႇမၼ်း ၸွင်ႇပုတ်ႈႁႃႉ ဢမ်ႇပုတ်ႈဢႃႈ။ မၢင်ၸိူဝ်းၼႆႉ လုမ်းလႃးတူဝ်ၵူၺ်း သမ်ႉလိုမ်းလုမ်းလႃးၸႂ်ဝႃႈ၊ လိုမ်းလုမ်းလႃးဢီႈသင်ၵေႃႈ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈဝႃႈ ယႃႇပေလိုမ်းလုမ်းလႃးပၼ်ၸႂ်ဝႃႈ။ ၸႂ်ႁဝ်းၼႆႉ ပေႃးႁဝ်းဢမ်ႇလုမ်းလႃး ဢမ်ႇပွတ်ႈ ဢမ်ႇသုၵ်ႈ ဢမ်ႇသီ ပေႃးၼႆ ၶႂ်ႈလေႃးၽ ၶႂ်ႈတေႃးသ ၶႂ်ႈမေႃးႁ ဢမ်ႇၶေႃႇဢႃႈ။ ၶႂ်ႈမႃႇၼ ၶႂ်ႈဢိတ်ႉသႃႇ ၶႂ်ႈမိတ်ႉသရိယ ဢမ်ႇၶေႃႇဢႃႈ။ ၵွပ်ႈပိူဝ်ႈၼႆလႄႈ လုမ်းလႃးတူဝ်ၼႆႉ မီးၵႃႈၶၼ်ဢႃႈၼႆ မီးယူႇ ၵႃႈၶၼ်ၼႂ်းမိူင်းၵူၼ်းၼႆႉ။ ပေႃးႁဝ်းလုမ်းလႃးၸႂ်ႁဝ်း ပေႃးၼႆ ၶႅၼ်းမီးၵႃႈၶၼ် တင်းၸူဝ်ႈတင်းၸၢတ်ႈ ဢမ်ႇမီးဢႃႈ။ ၶႅၼ်းမီးၵႃႈၶၼ်။ ၵွပ်ႈပိူဝ်ႈၼႆလႄႈ လီလႆႈလုမ်းလႃးၸႂ်ႁဝ်းၼမ်ၼမ် ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ လီလႆႈႁဵတ်းႁိုဝ်လုမ်းလႃး။ ပေႃးၶႂ်ႈလုမ်းလႃးၸႂ်ႁဝ်းၼမ်ၼမ် ပေႃးၼႆ မၢႆၼိုင်ႈ ႁဝ်းတေလႆႈဢဝ်ပႄႉလေႃးၽ၊ တေလႆႈဢဝ်ပႄႉသင်။ မၢႆသွင် ႁဝ်းတေလႆႈဢဝ်ပႄႉတေႃးသ၊ မၢႆသၢမ် ႁဝ်းတေလႆႈဢဝ်ပႄႉမေႃးႁ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပိူင်လူင်မၼ်းတႄႉၵေႃႈ လူဝ်ႇလႆႈဢဝ်ပႄႉၸႂ်တၢင်းၶၢၼ်ႉၼၼ်ႉၼႃႇ။ ၸႂ်သင်ၵေႃႈ ပေႃးႁဝ်းဢမ်ႇဢဝ်ပႄႉၸႂ်ၶၢၼ်ႉလႆႈ ပေႃးၼႆတႄႉ ၵၢၼ်လီၵုသူဝ်ႇ လွင်ႈသင်ၵေႃႈယဝ်ႉ ၸွင်ႇတေပဵၼ်ႁဵတ်းလႆႈ၊ ဢမ်ႇပဵၼ်ႁဵတ်းလႆႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ယဝ်ႉ ၵမ်းၼႆႉ ၵူၼ်းႁဝ်း ႁၢမ်ႈယူႇလူင်တူဝ်လိုမ်းၶိင်း။ မိူဝ်ႈႁဝ်းယူႇလီၵိၼ်ဝၢၼ် ၼႃႈၵၢၼ်ႁဝ်း ၶိုၵ်ႉၶႅမ်ႉယူႇတႄႉၵေႃႈ မၢင်ၸိူဝ်း ဢမ်ႇၶုၵ်းၸႂ်လႆႈ ၽြႃး တြႃး သင်ႇၶႃႇ သြႃႇ ဢူႈမႄႈ။ ပေႃးယူႇဢမ်ႇလီၵိၼ်ဝၢၼ် ၼႃႈၵၢၼ်ပဵၼ်မႃးၵေႃႈ မႄႈၽူဝ်မေးၽိတ်းၵၼ် မေႃးၵၼ်ဢဝ်ၵေႃႈ မႄႈလႅၼ်ႈႁႃႁိူၼ်းသြႃႇပေႇတၢင်ႇ ႁိူၼ်းႁွင်ႇႁိူၼ်းၸၢၼ်း မၢင်ၸိူဝ်း လႅၼ်ႈႁႃ ပေႇတၢင်ႇၶဝ်ယဝ်ႉ ပေႇတၢင်ႇၶဝ်သမ်ႉဝႃႈ လူႇလႄႈ ၶဝ်ႈ 49 ၵမ်း မၢၵ်ႇ 49 ႁူၺ်ႇ ၼမ်ႉ 49 ၵွၵ်း တဵၼ်း 49 လႅမ်ႈ တဵၼ်းႁွမ် 49 လႅမ်ႈၼႆ ႁဝ်းၵေႃႈမႃးလူႇ ၸွင်ႇမီးဢမ်ႇမီး။ ႁဝ်းလႅၼ်ႈၵႂႃႇၸူးၽႂ်ၵေႃႈယဝ်ႉ ၸွင်ႇပိူၼ်ႈၸႂ်ႉႁဝ်းႁဵတ်းဢၵုသူဝ်ႇ၊ ဢမ်ႇၸႂ်ႈႁဵတ်း၊ ၸႂ်ႉႁဵတ်းၵၢၼ်ၵုသူဝ်ႇဢႃႈ ဢၵုသူဝ်ႇဢႃႈ။ ၸႂ်ႉႁဵတ်းၵၢၼ်ၵုသူဝ်ႇၵူၺ်းၼႃႇ။ မၼ်းပွင်ႇဝႃႈ ၵၢၼ်လီၵုသူဝ်ႇႁဝ်း ၸၢတ်ႈၵွၼ်ႇဝၼ်းလင်လႄႈ ၸၢတ်ႈၼႆႉႁဝ်းႁဵတ်းၼႆႉ မၼ်းပႆႇၽဵင်ႇၵၼ်။ ၸၢတ်ႈၵွၼ်ႇဝၼ်းလင် ဢၼ်ႁဝ်းႁဵတ်းၼၼ်ႉ ႁႅင်းမၼ်းၶႂ်ႈဢူၼ်ႈ၊ ယႃႇပေပၼ်မၼ်းဢူၼ်ႈ၊ သႂ်ႇပၼ် ထႅမ်ပၼ် ၶိုၼ်းႁႅင်းမၼ်းထႅင်ႈလႄႈၼႆ မၼ်းမိူၼ်ႁူင်းၾႆးဝိၼ်ၼႃႇ။ ႁူင်းၾႆးဝိၼ်ၼႆႉ ပေႃးဝႃႈႁႅင်းၼႂ်းမၼ်းသဵင်ႈယဝ်ႉၼႆ မၼ်းတေၶိုၼ်ႈၼႃႇ မၼ်းတေလူင်းဢႃႈ။ ၵွပ်ႈပိူဝ်ႈၼႆ ႁဝ်းပဵၼ်ၵူၼ်းမႃးၵေႃႈ တေႃႈၼၼ်ႉၼႃႇဝႃႈ ၵၢၼ်ၵုသူဝ်ႇႁဝ်းၼႆႉ ၸွင်ႇလီပၼ်ဢူၼ်ႈ၊ ယႃႇပေပၼ်မၼ်းဢူၼ်ႈ၊ လူဝ်ႇထႅမ်ပၼ်ၵူႈဝၼ်းၵူႈဝၼ်းၼႃႇ။ တီႈဢေႇမၼ်း ၽြႃးၼႆႉ ၼိုင်ႈဝၼ်း ႁဝ်းလူဝ်ႇလႆႈလူႇပၼ်ယူႇယဝ်ႉ သွမ်းၼိုင်ႈပွၵ်ႈ ဢမ်ႇၼၼ်ၵေႃႈ သွင်ပွၵ်ႈ။ ၸိူဝ်းယေႃးၵီႇႁဝ်းၶဝ် တီႈႁိူၼ်းႁဝ်း ၶဵင်ႇၽြႃးၸွင်ႇမီး။ ၶဵင်ႇၽြႃးတီႈႁိူၼ်းႁဝ်းၼၼ်ႉၼႆ ႁဝ်းတၢင်ႇသွမ်းၽြႃးပဵၼ်ၸဝ်ႈ ဝၼ်းလၢႆပွၵ်ႈ။ လၢႆပွၵ်ႈၵေႃႈ ဢၼ်ဝႃႈၼိုင်ႈပွၵ်ႈၵေႃႈမီး သွင်ပွၵ်ႈၵေႃႈမီးယူႇ ၵေႃႈၼၼ်ႉၼေႃႈ။ တႄႇဝႃႈ ႁဝ်းလူႇတၢၼ်းသွင်ပွၵ်ႈၼႆၵေႃႈ ၸွင်ႇၽိတ်းဢႃႈ ဢမ်ႇၽိတ်းဢႃႈ။ ဢမ်ႇၽိတ်း။ ႁဝ်းသမ်ႉၵိၼ်ဝၼ်းလၢႆတႃႇ သၢမ်တႃႇၼေႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ လူႇပၼ်ဝၼ်းသွင်တႃႇၼႆတႄႉၵေႃႈ ၸွင်ႇၽိတ်းဢႃႈ။ ဢမ်ႇၽိတ်း။ လူႇပၼ်ဝၼ်းသွင်တႃႇၵေႃႈ ၶႅၼ်းလီဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ တၢင်းၼႆႉ ပိူၼ်ႈဝႃႈ သွမ်းတေႃႇဢႃႈ သွမ်းၽြႃးႁႃႉ။ တၢင်းၸဝ်ႈၶဝ် ၵႆႉဝႃႈ သွမ်းတေႃႇၼႆဝႃႇ။ ပေႃးဝႃႈ ၺႃးတၵႃႇ ဢၼ်ဢဝ်ၽိူၼ်သွမ်းမႃးၼႆၸဝ်ႈၼႆႉ ဢဝ်ၽိူၼ်သွမ်းတေႃႇၼႆႉ ၵႂၢတ်ႇတၢင်ႇပၼ်ၽွင်ႈၼႆ ၶဝ်ဝႃႈႁိုဝ်ၵေႃႈ ဢဝ်သွမ်းတေႃႇ ၵႂၢတ်ႇတၢင်ႇပၼ်ၽွင်ႈၼႆ။ သူတေလူႇသွမ်းတေႃႇႁႃႉ ၸဝ်ႈႁဝ်းၵေႃႈၼႆ ဢေႃႈ ၼႆဝႃႇ။ ပေႃးသူၶႂ်ႈလူႇသွမ်းတေႃႇ ယႃႇပေဢဝ်ၶိုၼ်ႈၵျွင်းမႃးၼႆ ဢဝ်ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇလႄႈၼႆ။ ႁဵတ်းသင်ၶႃႈလႃႇၼႆ ၼႂ်းၵျွင်းၽြႃးႁဝ်းၼႆႉ ဢမ်ႇမီးတေႃႇလူင်ၼႆ။ ၸႂ်ႈ။ ႁဝ်းလူႇတၢၼ်းသွမ်းၽြႃးၼႆ ၵႂၢမ်းႁဝ်းဢမ်ႇပွင်ႇဢႃႈ။ ပွင်ႇဢႃႈ။ တေလႆႈဝႃႈ သွမ်းၽြႃးႁႃႉ သွမ်းတေႃႇဢႃႈ။ လူႇတၢၼ်းသွမ်းၽြႃး။ ၵမ်းၼႆႉ လူႇတၢၼ်းၼမ်ႉၵတ်းၼမ်ႉသႂ် ၽြႃးပဵၼ်ၸဝ်ႈၼႆၵေႃႈ ၸွင်ႇပွင်ႇႁႃႉ ဢမ်ႇပွင်ႇဢႃႈ။ မၢင်ၸိူဝ်းသမ်ႉဝႃႈ တၢင်ႇယႂ်ႇၶျၢမ်းတေႃႇဝႃႈ။ ယေႃးၵီႇႁဝ်းၶဝ် ဝူၼ်ႉတူၺ်းလူး၊ တႃႇတေပဵၼ်ၽြႃးမႃး ၼိုင်ႈသူႇၼိုင်ႈၸဝ်ႈၼႆႉ လႆႈထႅမ်သၢင်ႈပႃႇရမီႇမႃး တီႈဢေႇသုတ်းမၼ်း 4 သင်ႇၶေႇ ပၢႆသႅၼ်ၵမ်ႇၽႃႇ၊ 2 သင်ႇၶေႇ ပၢႆသႅၼ်ၵမ်ႇၽႃႇ ႁႂ်ႈၸွင်ႇတေပဵၼ်ၽြႃးမႃး။ ႁဝ်းသမ်ႉၵႂႃႇၼႄဝႃႈ ပဵၼ်တေႃႇၵမ်းယႂ်ႇၵမ်းလူင်ၼႆ ၸွင်ႇၶႅမ်ႉမႃး ဢမ်ႇၶႅမ်ႉ၊ ဢမ်ႇၶႅမ်ႉၵူၺ်းၼႃႇ။ တႄႇဝႃႈ တီႈႁိူၼ်းႁဝ်း ၶဵင်ႇၽြႃးမီး လူႇတၢၼ်းသွမ်းၽြႃး ၵုသူဝ်ႇၸွင်ႇလႆႈ ဢမ်ႇလႆႈ။ လူႇတၢၼ်းလၢႆႈမွၵ်ႇမေႃႈၼမ်ႉၽြႃး ၵုသူဝ်ႇၸွင်ႇလႆႈ ဢမ်ႇလႆႈ။ မၢင်ၸိူဝ်းၼႆႉ ၶၢၼ်ႉၼႃႇလူး။ တၢင်းၸဝ်ႈၶဝ်ၼႆႉ ပေႃးၶဝ်မႃးသႂ်ႇၼႆ ၶဝ်မႃးဢဝ်မွၵ်ႇမဵဝ်းလႂ်သႂ်ႇၼႆ မၢၼ်ႈၶဝ်တႄႉ ႁွင်ႉဝႃႈ ၼိတ်ႉတယႃႇၼႆဝႃႇ။ ၼိတ်ႉတယႃႇၼႆႉ မွၵ်ႇၽူႈယိင်းၶၢၼ်ႉၼၼ်ႉၼႃႇၼေႃႈ။ မွၵ်ႇၵူၼ်းၶၢၼ်ႉၼႆၵေႃႈ ႁဝ်းဝႃႈ ၽူႈယိင်းတႄႉၵေႃႈ ဢမ်ႇၸႂ်ႈၵွၼ်ႇ။ ယွၼ်ႉသင်ၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵႂႃႇတူၺ်းၵေႃႈလႆႈၵေႃႈယဝ်ႉ ၵၢၼ်လီၵုသူဝ်ႇၵေႃႈလီ ၸွမ်းၵၢၼ်ၸွမ်းၵျွင်း ဢၼ်ပိူၼ်ႈၶိုၼ်ႈႁူင်းႁဵၼ်းၵေႃႈလီ ၵူၼ်းၸၢႆးလႄႈၼၢင်းယိင်းၼႆႉ ၽႂ်ၼမ်ႁေၽႂ်။ ပေႃးဝႃႈ မွၵ်ႇၽူႈယိင်းၶၢၼ်ႉပုၼ်ႉၼႆ မၢၵ်ႇတႃၼၢင်းယိင်းၶဝ်ၼႆႉ မၼ်းမႃးၵၼ်ၼႆမူတ်းၼႃႇ ၸဵမ်ၵေႃႉလဵၵ်ႉၵေႃႉယႂ်ႇၼႃႇ။ မွၵ်ႇၵူၼ်းၶၢၼ်ႉႁဝ်းၼႆႁႄႉလႄႈၼေႃႈ။ မၢင်ၸိူဝ်းဢဝ်မဵဝ်းၼၼ်ႉသႂ်ႇ ပေႃးဢဝ်မဵဝ်းၼၼ်ႉသႂ်ႇၼႆ တႃႇ 15 ဝၼ်းၼႆႉ ႁဝ်းဢမ်ႇလၢႆႈၵေႃႈ ဢမ်ႇပဵၼ်သင်။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵမ်းၼႆႉ 15 ဝၼ်းလိူဝ်ၵႂႃႇ ႁဝ်းဢမ်ႇသႂ်ႇၼႆ ထၢင်ႇတေႁႅင်ႈႁိုဝ်ဢမ်ႇႁႅင်ႈ ၶိုၼ်းဢွၵ်ႇႁၢၵ်ႈမႃးထႅင်ႈႁေၵွၼ်ႇၼႃႇ။ တႄႇဝႃႈ ႁဝ်းလုမ်းလႃးတူဝ်ႁဝ်းၼႆႉ ၶူဝ်းၼိုင်ႈဝၼ်း တီႈဢေႇမၼ်းလၢႆၸုမ်ႇ ၼိုင်ႈၸုမ်ႇ သွင်ၸုမ်ႇဢႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ဢဝ်ပေႉၸႂ်ၶၢၼ်ႉႁဝ်းႁေ သွမ်းၽြႃးၵေႃႈ လူႇပၼ်ဝၼ်းသွင်ပွၵ်ႈ၊ မွၵ်ႇမေႃႈၼမ်ႉၽြႃးပဵၼ်ၸဝ်ႈၵေႃႈ လၢႆႈပၼ်ႁူဝ်ၶမ်ႈႁူဝ်ၼႂ် ဝၼ်းသွင်ပွၵ်ႈ ပုၼ်ႉၼႆ လႆႈၵုသူဝ်ႇဢႃႈ လႆႈဢၵုသူဝ်ႇဢႃႈ။ ၼမ်ႉသွမ်းၽြႃးပဵၼ်ၸဝ်ႈႁဝ်းၵေႃႈ လၢႆႈပၼ်ႁူဝ်ၶမ်ႈႁူဝ်ၼႂ် ၼိုင်ႈဝၼ်းသွင်ပွၵ်ႈ လႆႈၵုသူဝ်ႇဢႃႈ လႆႈဢၵုသူဝ်ႇဢႃႈ။ ၵွပ်ႈပိူဝ်ႈၼႆလႄႈ လုမ်းလႃးတူဝ်ၵူၺ်း ယႃႇပေလိုမ်းလုမ်းလႃးၸႂ်၊ ၸႂ်ႁဝ်းၼၼ်ႉၵေႃႈ လုမ်းလႃးပၼ် ႁႂ်ႈမၼ်းႁဵတ်းၵၢၼ်လီၵုသူဝ်ႇလႄႈ ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးပဵၼ်ၸိူင်ႉၼၼ် ႁဝ်းသဵင်ႈၼႆၵေႃႈ ငိုၼ်းဢၼ်ႁဝ်းလႆႈသိုဝ်ႉမႃးလူႇမႃးတၢၼ်း လၢႆႈမွၵ်ႇမေႃႈၼမ်ႉ တၢင်ႇသွမ်းၽြႃး လူႇမၢၵ်ႇ ၵုသူဝ်ႇမၼ်း ႁဝ်းသဵင်ႈငိုၼ်းၵေႃႈ မၼ်းသဵင်ႈလၢႆလၢႆ ၸွင်ႇၸႂ်ႈဢမ်ႇၸႂ်ႈ။ ၵုသူဝ်ႇလႆႈၼမ်မႃး ဢမ်ႇလႆႈၼမ်မႃး။ ၵွပ်ႈပိူဝ်ႈၼႆ ၸႂ်ႉတိုဝ်းၵၼ်ၵူႈလွင်ႈၼႆႉ ပေႃးမေႃၸႂ်ႉတိုဝ်းၵေႃႈ မၼ်းမီးၵႃႈၶၼ်။ ၸွင်ႇမီးၵႃႈၶၼ်။ မၢင်ၸိူဝ်းမေႃၸႂ်ႉတိုဝ်း ပေႃးမေႃၸႂ်ႉတိုဝ်းႁႅင်းႁၢင်ႈလႃႈ ၵႂႃႇလဵင်ႉသတ်း ၵမ်းၼႆႉ ၵႂႃႇႁႅင်းႁၢင်ႈၼေႃႈ။ ၸိူဝ်းယေႃးၵီႇႁဝ်းၶဝ် ၸွင်ႇယၢမ်ႈႁၼ်ပိူၼ်ႈလဵင်ႉသတ်း၊ မၢင်ၸိူဝ်းလဵင်ႉၵႆႇ မၢင်ၸိူဝ်းလဵင်ႉမူ မၢင်ၸိူဝ်းလဵင်ႉပႃ ၸွင်ႇယၢမ်ႈႁၼ်။ ႁဝ်းၵႂႃႇလဵင်ႉၵႆႇ လဵင်ႉမူ လဵင်ႉပႃၼႆႉ ၸွင်ႇႁဝ်းတေလႆႈၽွၼ်းလီမၼ်း လႆႈ လႆႈတၢင်းမႆႈၵူၺ်းဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ သၢႆမၢဝ်းၵေႃႈ ႁွင်ႉဝႆႉယူႇလူး။ မၢၵ်ႇၼႃႈသီၸဵင်ႇ ပၼ်ၽႂ်လႂ်ၵေႃႈ ႁူမၼ်းၵိၼ်ယူႇယဝ်ႉၼႆ။ ၸွင်ႇဝႃႈ ၽၢႆႇႁဝ်းမီးတူဝ်ဝႆႉ ၽၢႆႇပိူၼ်ႈမီးသၢမ်တူဝ်လူး။ ႁဝ်းၵႂႃႇလဵင်ႉပႃယဵၼ် ပိူၼ်ႈပၼ်ႇၵေႃႈ လေႃးလေႃးလေႃးလႄးလႄးၼႆ ဢွၵ်ႇမႃးၽႃးမႃးလႄးၼႆ ၵွႆၽီဢဝ်ၼႃႇ။ ပေႃးမေႃၸႂ်ႉတိုဝ်းၼႆ ငိုၼ်းႁဝ်းသဵင်ႈၵႂႃႇၼႆ ၸွင်ႇတေမီးၽွၼ်းလီ။ ဢမ်ႇမီးၽွၼ်းလီႁေ ဢမ်ႇၵႃး သမ်ႉႁူဝ်ၶႆႈၸႂ်မႆႈၸွမ်းထႅင်ႈႁေၵွၼ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆလႄႈ ၸႂ်ႉတိုဝ်းၵၼ်ၵူႈလွင်ႈၼႆ ပေႃးမေႃၸႂ်ႉတိုဝ်းၵေႃႈ မၼ်းမီးၽွၼ်းလီ၊ ဢမ်ႇမေႃၸႂ်ႉတိုဝ်းၵေႃႈ မၼ်းတေဢမ်ႇမီးၽွၼ်းလီၼႆ ၵႂၢမ်းတႆးႁဝ်းၵေႃႈ မီးဝႆႉယူႇၶေႃႈၼိုင်ႈ။ ပေႃးမေႃၸႂ်ႉၵေႃႈ ပဵၼ်ငိုၼ်း၊ ပေႃးဢမ်ႇမေႃၸႂ်ႉၵေႃႈ ၶဵၼ်ၵိုၼ်းၼႆဝႃႈ ငိုၼ်းၶမ်းၼႆႉ။ ပေႃးမေႃၸႂ်ႉပဵၼ်သင်၊ ပဵၼ်ပိုၼ်း၊ ပေႃးဢမ်ႇမေႃၸႂ်ႉသမ်ႉ ၶဵၼ်ၵိုၼ်း ဝႃႈႁိုဝ်ၵေႃႈ။ ပေႃးမေႃၸႂ်ႉပဵၼ်ပိုၼ်း၊ ပေႃးဢမ်ႇမေႃၸႂ်ႉ ၶဵၼ်ၵိုၼ်း ၼႆ။ တႄႉဝႃႈ ႁႂ်ႈမေႃၸႂ်ႉၵၼ်၊ ပေႃးႁဝ်းမေႃၸႂ်ႉၼႆ ငိုၼ်းႁဝ်းမၼ်းတေဢမ်ႇမူတ်းသဵင်ႈလၢႆလၢႆၼႆ ႁႂ်ႈလႆႈဢွၼ်ၵၼ်တွင်းႁေ။ ၵေႃႈၼႆ မၢႆသၢမ်မႃး ၺႃးၶဵၼ်ၶွင်ႈႁႃႈပိူင်ဝႃႈ။ မၢႆသၢမ်ၼႆႉ ဝႃႈႁိုဝ်ၵေႃႈ ၶူဝ်းၶွင်ဢုတ်ႉၸႃႇ ရတၼႃႇ ၵႅဝ်ႈသႅင် ငိုၼ်းၶမ်း ဢၼ်ႁဝ်းမီးၼၼ်ႉ မၼ်းဢမ်ႇၸႂ်ႈၶူဝ်းႁဝ်းမူတ်းမူတ်း၊ ဢမ်ႇၸႂ်ႈၶူဝ်းႁဝ်းသဵင်ႈသဵင်ႈ၊ ၶူဝ်းႁဝ်းၼိုင်ႈၶိုင်ႈ ၶူဝ်းၶဵၼ်ၼိုင်ႈၶိုင်ႈဝႃႈ ၽြႃးပဵၼ်ၸဝ်ႈဝႃႈ။ ၸွင်ႇၸႂ်ႈၶူဝ်းႁဝ်းသဵင်ႈသဵင်ႈ။ ၵူၺ်းၵႃႈဝႃႈ ၵူၼ်းႁဝ်းၼႆႉ ဢီႈသင်ၵေႃႈ ႁဝ်းသမ်ႉဝႃႈ ၶူဝ်းၵဝ်တိၵ်းတိၵ်းဢႃႈ၊ ၸွင်ႇဝႃႈႁႃႉ ဢမ်ႇဝႃႈ။ ႁဝ်းၵႂႃႇႁၼ်ႁိူၼ်းတိုၵ်ႉလူင်ႁႃႈၸၼ်ႉ ဢူဝ်း သမ်ႉပေႃးႁိူဝ်ႈသၢင်းဝၢင်း ၾႆးၶွင်ႇၾႆးၶဵဝ်ၼႆႉၵေႃႈ ပေႃးလႅင်းလူင်ၵႂႃႇၵမ်းၼႆႉ။ ႁဝ်းၵႂႃႇထၢမ်တူၺ်း ႁိူၼ်းလူင်ၼၼ်ႉ ပဵၼ်ႁိူၼ်းၽႂ် သမ်ႉၵႂႃႇထၢမ်ၺႃးၸဝ်ႈႁိူၼ်းလီလီ မၼ်းတေဝႃႈ ႁိူၼ်းပိူၼ်ႈဢိူဝ်ႈၼႆ မၼ်းတေဝႃႈ ႁိူၼ်းၵဝ်ၼႆ ႁိူၼ်းၵဝ်ၵူၺ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢလူဝ်း ၵႃးမႃႇသီးတီးလူင် ၼႂ်းဝၢင်းၵေႃႈ ၶႅမ်ႉဝႃႈၶႅမ်ႉ ပဵၼ်ၵႃးၽႂ်ၼႆ မၼ်းတေဝႃႈႁိုဝ် ၵႃးၵဝ်။ ဢူဝ်း ၽူႈယိင်းၵေႃႉၼၼ်ႉ လဝ်ႈဝႃႈလဝ်ႈ ၼၼ်ႉၼမ်ပဵၼ် ပိူၼ်ႈတိုၵ်ႉဝႃႈၼႆၵေႃႈ မၼ်းဢမ်ႇတွပ်ႇဝႃႈ မေးၵဝ်ဢိူဝ်ႈၼၼ်ႉၼႆ။ ဢၼ်လႂ်ၵေႃႈ ႁဝ်းဝႃႈပဵၼ်ဢၼ်ၵဝ်သဵင်ႈသဵင်ႈ ၶူဝ်းၵဝ်သဵင်ႈသဵင်ႈဢႃႈ ၸွင်ႇဝႃႈဢမ်ႇဝႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈဝႃႈ ၸွင်ႇၸႂ်ႈၶူဝ်းႁဝ်း ၶူဝ်းႁဝ်းၼႆႉ ၼိုင်ႈၶိုင်ႈႁေ ၶူဝ်းၽႂ်ၼိုင်ႈၶိုင်ႈ ၶူဝ်းၶဵၼ်ၼိုင်ႈၶိုင်ႈဝႃႈ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ ၶဵၼ်ၼၼ်ႉ သမ်ႉမီးလၢႆမဵဝ်းၼႆ ဢွၼ်ၵၼ်ဝႃႈၸွမ်း ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉ။ ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉ။ ဝႃႈတူၺ်းသွင်ၵမ်း ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉ။ ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉၼႆ။ ၼမ်ႉႁေ ၾႆးႁေ ၶုၼ်ႁေ ၽူႈလၵ်ႉႁေ ၵူၼ်းဢၼ်ဢမ်ႇႁၵ်ႉႁဝ်း ဢၼ်ၸင်းႁဝ်းၼၼ်ႉၼႆ မၼ်းမီးႁႃႈမဵဝ်း။ ၵမ်းၼႆႉ မၢႆၼိုင်ႈ ၼမ်ႉဝႃႈ။ ၼမ်ႉၼႆႉ ပေႃးဝႃႈမၼ်းလႆႈယႂ်ႇလႆႈၼွင်းမႃး မႃးထူမ်ႈၼႃးၽႂ်ၵေႃႈယဝ်ႉ ပဵၼ်ၼႃးၵဝ်ဢိူဝ်ႈ ၼမ်ႉ ဢမ်ႇယွမ်း ဢမ်ႇလႆႈ မႂ်းယွမ်းလူး ႁဝ်းၵႂႃႇပၼ်ၶေႃႈပူင်မၼ်းႁေ ႁႂ်ႈမၼ်းယွမ်း ၸွင်ႇတေယွမ်းလႆႈ။ ဢမ်ႇယွမ်းလႆႈ။ မၼ်းၵေႃႈဝႃႈ ၵဝ်သႅင်ႇၶိုင်ႈၼိုင်ႈဢိူဝ်ႈၼႆ ၵဝ်ဢမ်ႇယွမ်း။ ပေႃးဝႃႈၼႆၵေႃႈ 3 ဝၼ်း 5 ဝၼ်း မၼ်းဢမ်ႇယွမ်း ပေႃးၼႆ ၼႃးၼၼ်ႉ တေလီဢႃႈ တေလူႉဢႃႈ။ 3 ဝၼ်း 5 ဝၼ်း မၼ်းဢမ်ႇယွမ်း ပေႃးၼႆၵေႃႈ မၼ်းၼဝ်ႈပႅတ်ႈဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ႁဝ်းဝႃႈ မီးလႂ်လႃႇ ၶူဝ်းၵဝ် ဢၼ်ႁဝ်းဝႃႈ ပဵၼ်ၶွင်ၵဝ် ဢၼ်ဝႃႈ ၸွင်ႇၸႂ်ႈ ၸွင်ႇႁဝ်းပိူင်ႇၵေႃႉလဵဝ် ဢမ်ႇပိူင်ႇၵေႃႉလဵဝ်။ ၵမ်းၼႆႉ မၢႆသွင်မႃး ၶုၼ်ဝႃႈ။ ၶုၼ်ၼႆႉၵေႃႈ တွၼ်ႈၼၼ်ႉၼႃႇ ၶူဝ်းၶွင်ဢၼ်ႁဝ်းမီးၼၼ်ႉ ၶဝ်ပိူင်ႇၼိုင်ႈၶိုင်ႈဢႃႈ။ ၸွင်ႇပိူင်ႇၼိုင်ႈၶိုင်ႈ။ ပေႃးမႃးႁႃလၢတ်ႈၶိူဝ်းၶုၼ်ၼႆ ၸဝ်ႈႁဝ်းၵႂႃႇၶုၵ်းၸႂ်လႆႈ မႃႇၵထၸဝ်ႈၵၢင်းၵမ်းလူင်။ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉႁိုဝ်လႃႇၼႆ သႃႇသၼႃႇတူၵ်းၶိုင်ႈၵၢင်ဝႃႈ။ မိူဝ်ႈလဵဝ် သႃႇသၼႃႇမီးၵႃႈႁိုဝ်ယဝ်ႉ 2561 ဢႃႈ။ 60 ၵႃႈၼၼ်ႉၼႃႇ။ တႄႉဝႃႈ 2569 ၵႃႈႁိုဝ်ၵေႃႈ ၸႂ်ႈဝႃႈ ဢၢပ်ႈၸႂ်ႈယူႇၼေႃႈ။ ၵမ်းၼႆႉ ႁဝ်းမႃးတူၺ်းလႄႈ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉႁိုဝ်ၼႆ သႃႇသၼႃႇတူၵ်းၶိုင်ႈၵၢင်ၼႆ မိူဝ်ႈလဵဝ် 2500 ပၢႆၼႆႉ ၶိုင်ႈၵၢင်လိူဝ်မႃးယဝ်ႉ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်းဢႃႈ။ ၵူၼ်းဢမ်ႇႁူဝ်ဢမ်ႇႁၢင်ၼႆႉ ႁဵတ်းသင်ၵေႃႈ လႆႈမေးလဝ်း။ ၵူၼ်းဢမ်ႇႁူဝ်ဢမ်ႇႁၢင် မဵဝ်းႁိုဝ်တႄႉၵေႃႈ ႁဝ်းဢမ်ႇႁူႉၵၼ်ၼႃႇ။ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉၼၼ်။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်း၊ ၵူၼ်းၶီႈမဝ်းပဵၼ်ၶုၼ်ဝႃႈ။ ၵူၼ်းၶီႈမဝ်းပဵၼ်သင် ပဵၼ်ၶုၼ်ဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်းၶီႈမဝ်းလၢႆလၢႆဝႃႈၼႆ။ ဢၼ်ႁဵတ်းၶုၼ်မိူဝ်ႈလဵဝ်ၼႆႉ ပဵၼ်ၵူၼ်းဢီႈသင်ၵေႃႈ ၵူၼ်းၶီႈမဝ်းလၢႆလၢႆဝႃႈ။ ၸဝ်ႈၵၢင်းသိူဝ်ဝႃႈ ၸဝ်ႈဝႃႈဢမ်ႇၸႂ်ႈၼႆ ၸဝ်ႈၵၢင်းသိူဝ်ဝႃႈ မဝ်းသင်လႃႇ မဝ်းငိုၼ်း မဝ်းၶမ်း မဝ်းဢႃႇၼႃႇဢမ်းၼၢတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းၶီႈမဝ်းပဵၼ်ၶုၼ် ၵူၼ်းမီးမုၼ်တုၵ်ႉၶဝႃႈ။ ၵူၼ်းမီးမုၼ်ႁဵတ်းသင်ၵေႃႈ တုၵ်ႉၶ။ ႁဵတ်းႁိုဝ်လႄႈ သမ်ႉဝႃႈၵူၼ်းမီးမုၼ်တုၵ်ႉၶလႃႇၼႆ ႁဝ်းမႃးတူၺ်း မုၼ်ၸဝ်ႈမုၼ်ၸၢင်းၶဝ် ၸိူဝ်းဢၼ်ႁေႃးဝႃႈ ပေႃးၵႃႉလဝ်ႈၼႆႉ မၼ်းၵျႃႉၼႃႇ၊ ပေႃးၵႃႉယႃႈၼႆႉ မၼ်းၶႅမ်ႉၼႃႇ၊ ပေႃးၵိၼ်လဝ်ႈၼႆႉ မၼ်းၵျေႃႇၼႃႇ၊ ပေႃးသူႇယႃႈၼႆႉ မၼ်းၶိုၵ်ႉၼႃႇၼႆ ဢၼ်ႁေႃးပၼ်တၵႃႇၶဝ် ၸွင်ႇမီးဢႃႈ။ မီး။ ပေႃးၵႃႉလဝ်ႈၵႃႉယႃႈၼႆႉ ၵူၼ်းႁဝ်း မိူၼ်ႁဝ်းဢဝ်တူၼ်ႈ မိူၼ်ႁဝ်းဢဝ်ၼမ်ႉဢၼ်မီးၵွင်ႉမီးငူၼ်ႉလူင်းၵႂႃႇ ႁူတ်းပၼ်တူၼ်ႈမွၵ်ႇ ပိူၼ်ႈႁေႃးပၼ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းၵိၼ်လဝ်ႈသူႇယႃႈၼႆႉ မၼ်းမီးဢပျတ်ႈတၢင်းၽိတ်းၸိူင်ႉၼႆ ပိူၼ်ႈႁေႃးပၼ်ၸိူင်ႉၼႆလူး။ ၵမ်းၼႆႉ ၵူၼ်းဢၼ်ၵႃႉဢၼ်ၶၢႆ ၵူၼ်းဢၼ်ၵိၼ်ၼၼ်ႉ မၼ်းၸိူဝ်းၼၼ်ႉ ထၢမ်ဝႃႈ မုၼ်ၸဝ်ႈၼႆႉ ၵဝ်မိူဝ်းလူႇမၼ်းၵေႃႈ မၼ်းတိုၵ်ႉမႃးႁေႃးလၢတ်ႈၶိတ်ႉလၢတ်ႈပၢႆႇၵဝ်မႂ်း သမ်ႉမႃးယူႇၵႆၵႆ ဢဝ်မၢၵ်ႇၵၢင်ႇႁမ်ႉၸူးၵျွင်းၵေႃႈမႆႈ။ မၢင်ၵျွင်း မၢင်ၵျွင်းမႃး ပိူၼ်ႈပေႃးဢမ်ႇႁတ်းႁေႃးၵေႃႈမီးၼၼ်ႉၼႃႇ။ ၼေႃႈ ၵူၼ်းမီးမုၼ်တုၵ်ႉၶ ပေႃးၵႂႃႇႁေႃးမႅၼ်ႈ ဢၼ်ၶဝ်ႁဵတ်းမိူဝ်ႈၼႆႉတႄႉ ၶဝ်တိုၼ်းဝႃႈ မုၼ်ၸဝ်ႈဢမ်ႇလီ ၼႆဝႃႈၼႆၼႃႇ။ ၵူၼ်းမီးမုၼ်တုၵ်ႉၶၼႆႉၵေႃႈ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ ၵူၼ်းႁဵတ်းၵျႃႉသမ်ႉၽၢၼ်ဝႃႈ၊ ၵူၼ်းႁဵတ်းၵျႃႉသမ်ႉႁဵတ်းသင်၊ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆႉ ၸိူင်ႉႁိုဝ်လႃႇ။ မိူၼ်ၸိူင်ႉၼင်ႇ ႁဝ်းၶႂ်ႈမီးငိုၼ်း ပိူၼ်ႈပဵၼ်သထေးလူင် ၵႂႃႇပႅၼ်မိုဝ်းႁေ ယွၼ်းပၼ်ႁဝ်းၶႃႈႁေ 400-500 သႅၼ်လူး ၸွင်ႇပိူၼ်ႈတေပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈငိုၼ်းပိူၼ်ႈၵေႃႈ တေလႆႈႁဵတ်းသင်၊ တေလႆႈႁဵတ်းၵၢၼ်ပိူၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဵတ်းၵၢၼ်ပိူၼ်ႈ မီးငိုၼ်းမႃးယဝ်ႉ ၶႂ်ႈလႆႈၵႃးၼႆ ႁဝ်းၵႂႃႇတူၺ်းၼႂ်းမိူင်းထႆး ၵႃးပိူၼ်ႈတမ်းၶၢႆဝႆႉဢႃႈ ၼမ်ဝႃႈၼမ် တူၺ်းသၢႆတႃပေႃးဢမ်ႇသုတ်း ဢလူဝ်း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  တင်းၵၼ်ၼႆၼႆႉ ဢမ်ႇသိုဝ်ႉၵေႃႈလႆႈ ပၼ်ႁဝ်းယွၼ်းမိူဝ်းၶီႇႁေလမ်ႉလူး ၸွင်ႇပိူၼ်ႈပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈၵႃးပိူၼ်ႈၵေႃႈ တေလႆႈဢွၵ်ႇငိုၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ငိုၼ်းၵေႃႈမီး ၵႃးၵေႃႈမီးယဝ်ႉ ၼင်ႇႁိုဝ်ငိုၼ်းႁဝ်းတေတိူဝ်းလိူဝ်မႃးထႅင်ႈ ႁဝ်းလူဝ်ႇၵႂႃႇႁႃၵႃႉဝၢၼ်ႈတႂ်ႈမိူင်းၼိူဝ် ဢဝ်ငိုၼ်းႁဝ်းႁေ ၵႂႃႇသိုဝ်ႉၵုၼ်ႇႁေ တၢင်ႇသႂ်ႇၼႂ်းၵႃးႁဝ်းတဵမ်ပိၵ်ႉ တေၵႂႃႇၵႃႉဝၢၼ်ႈတႂ်ႈမိူင်းၼိူဝ် ၵမ်းၼႆႉ ပေႃးဢွၵ်ႇဝဵင်းဢွၵ်ႇဝၢၼ်ႈၵႂႃႇ ပေႃးၼႆ ၵႂႃႇၺႃးသင်ၼႆ ၵႂႃႇၺႃးဢၼ်ၶဝ်ပႂ်ႉမဵတ်းၵိၼ်ငိုၼ်းၼၼ်ႉၼႃႇ ၸွင်ႇယၢမ်ႈႁၼ်ၼႃႇ။ ဢူဝ်း ၵႃးမႂ်းတၢင်ႇၼမ်ၼႃႇ ဢႃႇလႃႇ ဢဝ်မႃးလၢႆမိုၼ်ႇ ပေႃးမႂ်းပၼ်ႁဝ်းၵႃႈၼႆႉ ၵႃႈၼႆႉ ႁဝ်းဢမ်ႇပၼ်ၵႃးမႂ်းၵႂႃႇ။ ပိူၼ်ႈဝႃႈ ဢလူဝ်း ပေႃးပၼ်သူၵႃႈၼႆႉ ၼမ်ႉမျၢတ်ႈမၼ်းၵိုတ်းသင် ႁဝ်းယွၼ်းပၼ်ၵႃႈၼႆႉၶႃႈ သမ်ႉဝႃႈ မၢၵ်ႇၵႆႉပူ။ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇဝႃႈ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆၵေႃႈ ၸွင်ႇမႅၼ်ႈ။ ၵူၼ်းႁဵတ်းၵၢၼ်သမ်ႉမီးဝႃႈ၊ ၵူၼ်းႁဵတ်းၵၢၼ်သမ်ႉႁဵတ်းသင်၊ ၵူၼ်းႁဵတ်းၵၢၼ်သမ်ႉမီးၼႆ ၸိူင်ႉႁိုဝ်လႃႇ။ ပေႃးဢမ်ႇမီးငိုၼ်းမႃး ပေႃးၼႆ ၶဝ်မႃးႁၢင်ႈၶိူင်ႈႁေ ၼုင်ႈၶူဝ်းၶဝ်ႁေ ၵႂႃႇပႂ်ႉၸွမ်းတၢင်းဢႃႈ။ ႁၼ်ပိူၼ်ႈၶီႇလူတ်ႉၶိူင်ႈမႃး ဢမ်ႇပႃးမၢၵ်ႇႁူဝ် ပေႃးၼႆ ပဝ်ႇပရိတ်ႉ ဢၢႆႈ ဢဝ်မႃး ႁဵတ်းၼႆဝႃႈၼႆ။ ၸွင်ႇမီးႁႃႉ ဢမ်ႇမီး။ ၸဝ်ႈၵၢင်းသိူဝ်ဝႃႈၵေႃႈ ဢၼ်ၵွၼ်ႇၼႆႉၵေႃႈ ၽႂ်ဝႃႈ ၵူၼ်းႁဵတ်းၵၢၼ်သမ်ႉမီး၊ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈဝႃႈ။ ၵႃႈၶႂ်ႈမေႃလၢတ်ႈၵႂၢမ်းဢႃႈ ၽွင်းၼၼ်ႉၼႆႉ ပေႃးဢမ်ႇပႆႇပၼ်ငိုၼ်းၶဝ် တိုၼ်းဝႃႈ ၵႂၢမ်းႁဝ်းၼႆႉ မၼ်းဝၢၼ်ႁူၼႆဝႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈ။ ဢၢႆႈငိူဝ်ႈသိူၼ်ႈပဵၼ်လီဝႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈပဵၼ်လီၼႆႉ ၸိူင်ႉႁိုဝ်လႃႇၼႆ ၶဝ်မႃးပၼ်ၶၢႆယႃႈၵေႃႈၶၢႆ၊ ၶဝ်မႃးပၼ်ၶၢႆလဝ်ႈၵေႃႈၶၢႆ၊ ၶဝ်ႁႂ်ႈႁဝ်းပေႉၵိၼ် ၵူၼ်းႁဝ်းၵေႃႈ ႁဝ်းပေႉၵိၼ်ႁေ။ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းၵေႃႉၼၼ်ႉ ၼႃႈႁိူၼ်းဢၼ်ၼၼ်ႉ ၶဝ်တိုၼ်းႁဵတ်းသင် ပၼ်သႃႇၸႂ် ပၼ်သိူဝ်းၸႂ် ပၼ်ၵတ်းယဵၼ်ၸႂ် ဢူဝ်ႇပႅၼ်ႇၵမ်းလဵဝ် ၾရီးၵမ်းလဵဝ် ဢၼ်ၼႆႉၼႃႇ။ တႄႉဝႃႈ ႁဝ်းမႃးတူၺ်းမိူဝ်ႈလဵဝ်ၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ၊ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈဢႃႈ။ ဢၢႆႈငိူဝ်ႈသိူၼ်ႈပဵၼ်လီ၊ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇဝႃႈ။ ဢမ်ႇၵူဝ်ၾႃႉၽီ ႁဝ်းမိူဝ်ႈလဵဝ် ၵၢင်ၶမ်ႈၵၢင်ၶိုၼ်း ၶဝ်ၵႂႃႇ ၶဝ်မိူဝ်ႈၶဝ်ၵႂႃႇၵၢင်ဝၼ်း မၼ်းၵႂႃႇလွတ်ႈလႅဝ်းလူး။ ဢၼ်ပိူၼ်ႈၵႃႉၶိူင်ႈၵႃႉယႃႈၸိူဝ်းၼႆႉၼႃႇ မၼ်းၵႃႈတေလႆႈၵႂႃႇၵၢင်ၶမ်ႈၵၢင်ၶိုၼ်းၼၼ်ႉၼႃႇ။ ၸွင်ႇမီးႁႃႉ ဢမ်ႇမီး။ ဢမ်ႇၵူဝ်ၾႃႉၵူဝ်ၽီ ႁၢင်ႈၵႂႃႇတႄႉတႄႉၵေႃႈ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇ။ ၽူႈဢုပ်ႉပိူင်ႇလႅၼ်ငိုၼ်းၼႆဝႃႈ။ ၽူႈဢုပ်ႉပိူင်ႇႁဵတ်းသင် လႅၼ်ငိုၼ်းဝႃႈ။ ပေႃးပိူၼ်ႈဝႃႈ ၼႃႈဝၢၼ်ႈသူၼႆႉ တူၵ်းၼိုင်ႈႁိူၼ်းၵႃႈၼႆႉဢေႃႈၼႆ ပိူၼ်ႈဝႃႈ 5,000 ၶဝ်ၵေႃႈ ပတ်းႁေ 6,000 ၵမ်းဢႃႈ မဵဝ်းၼၼ်ႉဝႃႈ။ ၸိုဝ်ႈဢမ်ႇၸႂ်ႈတႄႉၵေႃႈ ဢမ်ႇႁူႉၼႆၵေႃႈ ၸဝ်ႈၵၢင်းသိူဝ်ဝႃႈဝႆႉလူး။ ၽူႈဢုပ်ႉပိူင်ႇလႅၼ်ငိုၼ်း ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းဝႃႈ။ ၵၢင်ဝၼ်းဢဝ်ႁဵတ်းသင် ႁဵတ်းသင်လႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႃႇ ၼႆ ဝူၼ်ႉတူၺ်းလႄႈ ၵူၼ်းဢဵၼ်ၵေႃႉသြႃႇမႃႉၶဝ်ၼႆႉ ၶဝ်ဢမ်ႇၼွၼ်း။ ၸွင်ႇၼွၼ်းၼႃႇ ၼွၼ်းလူင်။ ၵၢင်ၶမ်ႈၵၢင်ၶိုၼ်းမႃး ပေႃးဝႃႈၶဝ်မႃးၵိၼ်ယႃႈမႃႉၶဝ် ပေႃးၼႆ မီးတႃၼွၼ်းယဝ်ႉၼႃႇ ၵမ်းၼႆႉ မီးတႃၼွၼ်း ပေႃးၼႆ ၵၢင်ၶမ်ႈၼႆႉ ဢမ်ႇၶႂ်ႈၼွၼ်း ၵမ်းၵႂႃႇႁႃလႄႇ ၵလိုၵ်ႉၵလႃႉ တၢင်းတၢင်းႁေ ၵမ်းၵႂႃႇႁႃတေႃႇ ၵႂႃႇႁႃလွင်းႁေ ႁဵတ်းၼႆ ႁူဝ် ၽႃႉပၢင်ႇမိူင်းလႅင်းမႃးယဝ်ႉ ၵမ်းၼႆႉ မႃးတၢႆယဝ်ႉၼႃႇ။ ပေႃးမႃးတၢႆ ၵမ်းၼႆႉ ငဝ် ငဝ် ငဝ်ၼႃႇ ႁဵတ်းၵႆႇၵႃႇလႃႉ ငဝ် ၵမ်းၼႆႉလႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႆ ၵၢင်ဝၼ်းမၼ်းၼွၼ်းပႅတ်ႈ တင်းဝၼ်းတင်းဝၼ်း ၸွင်ႇမီးဢမ်ႇမီး။ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်း မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈဝႃႈ။ ႁဵတ်းလႄႈဝႃႈ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈလႃႇၼႆ မၢင်ၸိူဝ်းၼႆႉ ပိူၼ်ႈလႅၼ် ပိူၼ်ႈမႃးႁဵတ်းသူႉၸေးႁေ ပိူၼ်ႈလႅၼ်ၵႂႃႇ လၢႆႁဵင်သႅၼ် လၢႆပၢၵ်ႇသႅၼ် ဢမ်ႇမီးဢႃႈ။ မၢင်ၸိူဝ်းႁၢမ်ႈဢွင်ႈတီႈလိၼ်ႁဝ်း ယႃႇယႃႇ ပိူၼ်ႈမႃးဢဝ်ၵႂႃႇပိူင်ႇပိူင်ႇ ဢမ်ႇမီးဢႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈၼႆၵေႃႈ ၸွင်ႇယၢမ်ႈႁၼ် ၸွင်ႇမႅၼ်ႈ။ ၸဝ်ႈၵၢင်းသိူဝ်ဝႃႈ မၼ်းမႅၼ်ႈၼႃႇၼေႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈၼႆႉ ၸိူင်ႉႁိုဝ်လႃႇ မၼ်းဢမ်ႇႁူႉ။ လုၵ်ႈဢွၼ်ႇၵူၼ်းသူၼ်မၼ်း ပိူၼ်ႈပေႉၵိၼ်ၸိူင်ႉႁိုဝ် ပိူၼ်ႈလူလၢႆဢဝ်တၢႆၸိူင်ႉႁိုဝ် မၼ်းဢမ်ႇႁူႉ။ ၵေႃႈယဝ်ႉလႄႈ ၵၢမ်ႇၶဝ် သင်ၵေႃႈၼႄးသႂ်ႇၵၢမ်ႇ သင်ၵေႃႈၼႄးသႂ်ႇၵၢမ်ႇႁႂ်ႈၼႆႉ တႃႇတေပူၼ်ႉလႆႈၼႆႉ မေႃၵႅမ်ႇ။ ၵွပ်ႈပိူဝ်ႈၼႆ မဵဝ်းၼႆႉၵေႃႈ မေႃၸၢင်ႈမီးႁႃႉ မေႃၸၢင်ႈမီးဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ မဵဝ်းၼႆႉၵေႃႈ မေႃၸၢင်ႈမီး။ ၵမ်းၼႆႉ ႁၢမ်ႈဝႃႈႁိုဝ် ထႅင်ႈၶေႃႈၼိုင်ႈ ၵၢပ်ႈၵူၼ်းထဝ်ႈပဵၼ်တပႄးဝႃႈ။ ၵၢပ်ႈၵူၼ်းထဝ်ႈပဵၼ်ၼင်ႇ ၵၢပ်ႈၵူၼ်းထဝ်ႈပဵၼ်တပႄးၼႆႉ ၸိူင်ႉႁိုဝ်လႃႇ။ ဢႃႇယုဢသၢၵ်ႈပိူၼ်ႈမီးႁေ 20 ပၢႆ 30 ၵူၺ်းၵေႃႈယဝ်ႉ။ ပေႃးပိူၼ်ႈဢဝ်ၵွင်ႈပွတ်းၼဵပ်းဢႅဝ်ႁေ မႃးႁိုတ်းမႃးထၢၵ်ႇပၼ်ႁဝ်း ပိူၼ်ႈဢဝ်ၵႃႈလႆႈဝႃႈ ႁူၵ်းၵေႉသြႃႇၸီႇ ၼႆႁိုဝ်။ ၸွင်ႇမီးႁႃႉ ဢမ်ႇမီး။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ ၵၢပ်ႈၵူၼ်းထဝ်ႈပဵၼ်တပႄး ၵၢပ်ႈၵူၼ်းဢဝ်မေးၼမ်ဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ မၢင်ၸိူဝ်းၼႆႉ ဢဝ်ၼမ်တႄႉ မေးၼွႆႉၶဝ် ပေႃးဢမ်ႇတွင်းၵေႃႉဝႃႈ။ မဵဝ်းၼႆႉၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းဢဝ်မေးၼမ် ၵၢပ်ႈၵူၼ်းၸႂ်လမ်ငၢႆႈဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ ၸႂ်လမ်ငၢႆႈၼႃႇ။ ဢၼ်ၸႂ်လမ်ငၢႆႈၼႆႉ ႁဝ်းမႃးတူၺ်းၼႆ သမ်ႉဢမ်ႇၸႂ်ႈပိူၼ်ႈ သမ်ႉပဵၼ်တႆးတေႃႇတႆးဢႃႈ။ တၢင်းၸဝ်ႈၶဝ်ၼႆႉ မၢင်တီႈ ပေႃးဝႃႈလႆႈၽိတ်းမေႃးၵၼ် မိူဝ်ႈၼႆႉ တၢႆပေႃးဢမ်ႇႁႃၵၼ်ၶိုၼ်းၼေႃႈ။ ဢၼ်ၼႆႉ ၸွင်ႇလီပဵၼ်။ ၸဝ်ႈၵၢင်းသိူဝ်ဝႃႈၼႆႉ ၺႃးပိူၼ်ႈဢႃႈ ၺႃးႁဝ်းဢႃႈ။ ၵၢပ်ႈၵူၼ်းၸႂ်လမ်ငၢႆႈ ၵၢပ်ႈၵူၼ်းလႆႈပၢႆႈၼီဝႃႈ။ ၵမ်းဝႃႈဝၢၼ်ႈၼၼ်ႉလႆႈပၢႆႈ ၵမ်းဝႃႈဝဵင်းၼၼ်ႉလႆႈပၢႆႈ ၵမ်းဝႃႈမိူင်းၼၼ်ႉလႆႈပၢႆႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၵၢပ်ႈၵူၼ်းလႆႈပၢႆႈၼီ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇဝႃႈ။ ၵၢပ်ႈၵူၼ်းႁဵတ်းသင်ၵေႃႈ ႁဵတ်းႁိုဝ်လႆႈဝႃႈ လႆႈၶီငဝ်ၵူႈၽၢႆႇလႃႇၼႆ ႁဝ်းမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ် မိူၼ်ၼင်ႇတႆးႁဝ်းၼႆလႄႈ ပေႃးႁဝ်းၵႂႃႇပႃးၽၢႆႇပႃႇတီႇႁူဝ်သိူဝ် ဢၢပ်ႈတီႈသိူဝ်ၽိူၵ်ႇၵေႃႈ ၸင်းႁဝ်းၵေႃႈလူလူ၊ ပေႃးႁဝ်းပႃးၽၢႆႇသိူဝ်ၽိူၵ်ႇ ဢၢပ်ႈတီႈႁူဝ်သိူဝ်ၵေႃႈ ၸင်းႁဝ်းၵေႃႈလူလူ၊ ပေႃးႁဝ်းပႃးၽၢႆႇၶဝ် ႁဝ်းၶိုၼ်းၵႂႃႇပႃးၽၢႆႇႁူင်းၶဝ်ႈၶဝ် ၼူၵ်ႉယုင်းၶဝ် ပေႃးၼႆ ဢၢပ်ႈၸိူဝ်းၼၼ်ႉ တေၸင်းႁဝ်းၵေႃႈလူလူ။ ၸွင်ႇမီးႁႃႉ ဢမ်ႇမီးဢႃႈ။ ၸူးၽၢႆႇလႂ်ၵေႃႈ ၸွင်ႇၶႅမ်ႉ။ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇၼႆ ၸဝ်ႈၵၢင်းသိူဝ်ဝႃႈဝႆႉ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ ၶဝ်ၸဝ်ႈၼႆႉတႄႉ သဵင်ႈၵၢမ်ႇသုတ်းမုၼ်ၵႂႃႇ ပီပွင်းမၼ်း 150 60 လိူဝ်လိူဝ်ယဝ်ႉ။ ၵူၺ်းၵႃႈဝႃႈ ၵႂၢမ်းၶဝ်ၼႆႉ မႃးမႅၼ်ႈဢၼ်မိူဝ်ႈလဵဝ်ၼႆႉဢႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇ ၵၢပ်ႈၵူၼ်းၸၢႆႇၶႅပ်းၸေႈဝႃႈ။ ဢၼ်ႁဝ်းၸၢႆႇမိူဝ်ႈလဵဝ်ၼႆႉ ပဵၼ်ၶႅပ်းၸေႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃး ရူႇပီႇဢိၼ်ႇတိယႃႇၼၼ်ႉ ၸွင်ႇယၢမ်ႈႁၼ်ၼေႃႈ။ ၵမ်ႈၼမ် လုၵ်ႈဢွၼ်ႇ ဢၼ်ၶိုၼ်ႈမိူဝ်ႈလဵဝ်ၼႆႉ ပေႃးမေႃၸႂ်ႉတိုဝ်း မၢင်ၸိူဝ်း တမ်ႇယၢမ်ႈႁၼ်ၵေႃႈ တေမီးယူႇ။ ႁဝ်းၸၢႆႇၼႆႉ ပဵၼ်ၶႅပ်းၸေႈၵူၺ်းလူး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃးၵႂႃႇၼႆ ၸဝ်ႈၵၢင်းသိူဝ်ၼႆႉ ပေႃးတၼ်းမၼ်းႁၼ်ဝႆႉ သိုဝ်ႈၼႃႈမၼ်းႁေတႅမ်ႈဢႃႈ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ မႅၼ်ႈဢဝ်ၵူႈၶေႃႈၵူႈၵမ်းဢႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈဝႃႈ။ မၢင်တီႈၼႆႉ ပဵၼ်ၼၢင်းယိင်းႁႃလဵင်ႉၼႃႈႁိူၼ်းၼႃႇ။ ၶဝ်ႈဝၼ်းသၢမ်တႃႇၵေႃႈ ႁႃလဵင်ႉႁဵမ်ၵႃး ယေႃႈၵႃႈလဝ်ႈသူ ယေႃႈၵႃႈယႃႈသူ ၸွင်ႇမႅၼ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ်ဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ တူၵ်းတႅမ်ႇယေႃႈပဵင်းလိၼ်ၼႆႉ ၸိူင်ႉႁိုဝ်လႃႇ။ ႁဝ်းမႃးတူၺ်းၶိုၼ်း ပီႈၼွင်ႉတႆးႁဝ်း ပီမႂ်ႇတႆး ၸွင်ႇႁဵတ်းၵၼ်ၵူႈတီႈ။ ပေႃးဝႃႈႁဝ်းႁဵတ်းပွႆးပီမႂ်ႇမႃးၼႆ ၶူဝ်းမႂ်ႇၸွင်ႇသႂ်ႇ သႂ်ႇပၼ်ၶူဝ်းမႂ်ႇယဝ်ႉႁေ မိူဝ်ႈႁဝ်းတေၵႂႃႇႁွင်ႉၵႂၢမ်းၼၼ်ႉၼႆ မၢင်ၸိူဝ်းၵိၼ်ပီႇယႃႇၵႂႃႇ မၢင်ၸိူဝ်းၵိၼ်လဝ်ႈၵႂႃႇ မၢင်ၸိူဝ်းၵိၼ်ၶႃႈၶူးၵႂႃႇ မၢင်ၸိူဝ်းသူႇပႃးယႃႈမႃႉယႃႈၽိူၵ်ႇ ၵႂႃႇထိုင်ၼိူဝ်ၶူင်ႇသတဵတ်ႉသျူဝ်း သမ်ႉၵႂႃႇႁွင်ႉၵႂၢမ်းဢၼ်လႂ် မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢဵၼ်ဢၢၼ်းၶိုၼ်ႈယႂ်ႇ။ ဢဵၼ်ဢၢၼ်းႁဵတ်းသင်ၵေႃႈ ဢဵၼ်ဢၢၼ်းၶိုၼ်ႈယႂ်ႇ ၼႂ်းပုမ်သႂ်ႇ သမ်ႉသႂ်ႇဢီႈသင်ၵႂႃႇ လဝ်ႈယႃႈပီႇယႃႈ ၸွင်ႇတေၶိုၼ်ႈယႂ်ႇလႆႈ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ပေႃးၶႂ်ႈၶိုၼ်ႈယႂ်ႇၼႆ မၼ်းတၢပ်ႈလူဝ်ႇႁွင်ႉဢဝ် ၸွင်ႇၸႂ်ႈဢမ်ႇၸႂ်ႈ။ မႄးပႅတ်ႈတီႈတူဝ်တီႈၸႂ်ႁဝ်း လဝ်ႈဢမ်ႇလီဝႄႈ ယႃႈဢမ်ႇလီဝႄႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ၼၼ် တေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇႁႃႉ၊ တေႁိူဝ်ႈႁိူင်းႁႃႉ ဢမ်ႇႁိူဝ်ႈႁိူင်းႁႃႉ။ မိူဝ်ႈလဵဝ်ၼႆႉ တူၺ်း ႁူဝ်ပီမႂ်ႇတႆးႁဝ်း ပူၼ်ႉၵႂႃႇလၢႆပီၵေႃႈ ဢမ်ႇႁၼ်ၶိုၼ်ႈယႂ်ႇမႃး ၵႂၢမ်းၼႆႉ ၶိုၼ်ႈယႂ်ႇၼိူဝ်ၶူင်ႇသတဵၵ်ႉ ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ၸဝ်ႈႁတ်းဝႃႈ ပေႃးဝႃႈႁဝ်းၵုမ်ႇၵိၼ်လဝ်ႈသူႇယႃႈတႄႉ ႁွင်ႉ ၵႃႈၶႂ်ႈႁွင်ႉ ႁွင်ႉၼိူဝ်ၶူင်ႇသတဵၵ်ႉၼၼ်ႉ တေႃႇၶဵဝ်ႈမၼ်း ပေႃးဢမ်ႇမီးႁေသေၵေႃႈ မၼ်းဢမ်ႇၶိုၼ်ႈယႂ်ႇလႆႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁွင်ႉတေႃႇမၼ်း ပေႃးတၢႆၵႂႃႇၼိူဝ်ၶူင်ႇသတဵၵ်ႉၵေႃႈ ၸွင်ႇတေၶိုၼ်ႈယႂ်ႇလႆႈ။ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈႁဵတ်းႁိုဝ်လႃႇ။ လူဝ်ႇၼုင်ႈၶူဝ်းမႂ်ႇမႂ်ႇႁေ မႆႉႁုင်းမႆႉႁႆးဢၼ်လႂ် တူၼ်ႈယႂ်ႇၵေႃႈ လူဝ်ႇၶိုၼ်ႈၼၼ်ႉၵူၺ်းဢေႃႈ။ ၸွင်ႇမႅၼ်ႈၼႃႇ မႅၼ်ႈၼႃႇ။ လႄႈဝႃႈ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈမႄးတီႈတူဝ်ႁဝ်းၸႂ်ႁဝ်း ဢၼ်လႂ်ဢမ်ႇလီ လူဝ်ႇဝႄႈပႅတ်ႈ၊ ဢၼ်လႂ်ဢမ်ႇလီ တေလႆႈႁႅင်းၵေႃႈ တေလႆႈဝႄႈပႅတ်ႈ။ ပေႃးပဵၼ်ၼၼ် ဢၼ်ၸဝ်ႈၵၢင်းသိူဝ်ဝႃႈ ၵၢပ်ႈၵူၼ်းတူၵ်းတႅမ်ႇ ယေႃႈပဵင်းလိၼ်ၼႆ ၸွင်ႇတေၺႃးႁဝ်းယဝ်ႉ၊ ၺႃးႁဝ်းယဝ်ႉ။ ၵၢပ်ႈၵူၼ်းတူၵ်းတႅမ်ႇ ယေႃႈပဵင်းလိၼ်၊ ၵၢပ်ႈၶုၼ်ဢမ်ႇမီးသိၼ် ၵိၼ်မိူင်းဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ တိုၼ်းမီးသိၼ်ႁေဢိတ်းဝႃႈၼႆ ၸွင်ႇမီး၊ မီး။ ၸဝ်ႈၵၢင်းသိူဝ်ဝႃႈတႄႉ ၽႂ်ဝႃႈၵေႃႈ ၸဝ်ႈၵၢင်းသိူဝ်ဝႃႈ မီးႁေဢိတ်းၼႆဝႃႈၼႆၼႃႇ။ ၸိုဝ်ႈဢမ်ႇၸႂ်ႈၼႆၵေႃႈ မၼ်းႁူႉၵၼ်ယူႇလူး။ ၵၢပ်ႈၶုၼ်မီးသိၼ်ၵိၼ်မိူင်း၊ ၵၢပ်ႈၵူၼ်းလိူင်ႇ သွၵ်ႈတႂ်ႈသွၵ်ႈၼိူဝ်ဝႃႈ။ ၵၢပ်ႈၵူၼ်းလိူင်ႇႁႅင်း သွၵ်ႈတႂ်ႈသွၵ်ႈၼိူဝ်။ ၵမ်းဝႃႈ ႁိူၼ်းၼၼ်ႉ ပိူၼ်ႈမႃးၽွၵ်ႈဝႃႈ၊ ၵမ်းဝႃႈ ဝၢၼ်ႈၼၼ်ႉ ပိူၼ်ႈမႃးယိုဝ်းၵိၼ်မူၵိၼ်ၵႆႇ၊ ပိူၼ်ႈမႃးဢဝ်ငိုၼ်းဢဝ်ၶမ်းၶဝ်ၵႂႃႇ၊ ပိူၼ်ႈမႃးဢဝ်ၶဝ်ႈဢဝ်ၽၵ်းၶဝ်ၵႂႃႇ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းလိူင်ႇ သွၵ်ႈတႂ်ႈသွၵ်ႈၼိူဝ်ၼႆႉၵေႃႈ ၸွင်ႇမႅၼ်ႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်းဝႃႈ။ ၵၢပ်ႈဢီႈသင်ၵေႃႈ သိူဝ်ယဵၼ်းႁၢႆႉပဵၼ်ၵူၼ်း။ ဢၼ်ဝႃႈ ပေႃးႁဝ်းမႃးတူၺ်း မေႃၵႂၢမ်းၶဝ် မေႃလိၵ်ႈႁဝ်းၶဝ် မိူဝ်ႈၵူႈပွၵ်ႈၵႆႉလႄႈဝႃႈ ၶိူဝ်းတႆး ၶႆးသိူဝ် ၶိူဝ်းသၢင်ၼႆ။ တႆးၼႆႉပဵၼ်မဵဝ်းသင်ၵေႃႈ ၶိူဝ်းသိူဝ်ၼႆဝႃႈ။ ပဵၼ်ၶိူဝ်းသင် ၶိူဝ်းသိူဝ်။ ၵူၺ်းႁဝ်းမႃးတူၺ်းမိူဝ်ႈလဵဝ်ၼႆႉ ဢၢပ်ႈတေၶႂ်ႈယဵၼ်းပဵၼ်ႁဵၼ်ၵႂႃႇယူႇၼေႃႈ။ သိူဝ်ၼႆႉ မဵဝ်းႁၢႆႉႁႃႉ မဵဝ်းငႄႈဢႃႈ။ မၼ်းၼႃႇ ပေႃးႁၢႆႉမၼ်း ဢၢပ်ႈၶႂ်ႈပဵၼ်ႁဵၼ်ၵႂႃႇႁိုဝ်ၼႆၵႂႃႇ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း ဢၼ်ၸဝ်ႈၵၢင်းသိူဝ်ဝႃႈၼႆတႄႉ သင်ဝႃႈ ပီႈၼွင်ႉတႆး ဢီႈသင်ၵေႃႈ ဢမ်ႇၸႅၵ်ႇၵၼ်၊ ဢမ်ႇႁဵတ်းသင်ၵၼ်၊ ဢမ်ႇၸႅၵ်ႇၵၼ်၊ ပဵၼ်ၼမ်ႉၼိုင်ႈၸႂ်လဵဝ်၊ ပဵၼ်ဢီႈသင်ၵေႃႈ။ ပေႃးပဵၼ်ၼၼ်တႄႉၼႆ ၶဝ်ဢမ်ႇတၢပ်ႈလူဝ်ႇၽၢတ်ႇႁိူၼ်းၽၢတ်ႇယေး၊ ဢမ်ႇတၢပ်ႈလူဝ်ႇၽၢတ်ႇမေးၽၢတ်ႇလုၵ်ႈ၊ ဢမ်ႇတၢပ်ႈလူဝ်ႇၽၢတ်ႇဢူႈၽၢတ်ႇမႄႈႁေ ပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းႁေ ႁဵတ်းၵၢၼ်တႃႇၵႅတ်ႇၶႄ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းဝႃႈ။ ပေႃးဝႃႈႁဝ်းၽွမ်ႉၵၼ်၊ ပေႃးဝႃႈႁဝ်းႁဵတ်းသင်ၵၼ် မိူဝ်ႈလဵဝ်ၼႆႉ ၸွင်ႇပႃးၽွမ်ႉၵၼ်၊ ပႆႇၽွမ်ႉ။ ႁဝ်းၵႂႃႇမိူင်းမၢၼ်ႈၼႆ ၸဝ်ႈၶဝ်ယၢမ်ႈၵႂႃႇသွၼ်လိၵ်ႈမိူင်းမၢၼ်ႈၼေႃႈ။ ပေႃးပိူၼ်ႈထၢမ်ႁဝ်းၼႆ ၸဝ်ႈသၢင်ႇပဵၼ်ၶိူဝ်းသင်၊ ႁဝ်းဝႃႈပဵၼ်တႆးၼႆၵေႃႈယဝ်ႉ ပိူၼ်ႈသိုပ်ႇထၢမ်ဢဝ်။ ႁဝ်းတႆးတေႃႇတႆးၵႂႃႇၺႃးၵၼ်ၼႆႉ ပဵၼ်ၶိူဝ်းသင်၊ ပဵၼ်တႆး၊ တႆးသင် သမ်ႉမႃးၼႆထႅင်ႈဢႃႈ။ ဢၼ်တႆးသင်ၼၼ်ႉၼႃႇ ၵမ်းၼႆႉ ယူႇၸမ်ၼမ်ႉမၢဝ်း ပိူၼ်ႈႁွင်ႉသင်၊ တႆးမၢဝ်း။ ယူႇတၢင်းပွတ်းမိူင်းၶွၼ် ပိူၼ်ႈႁွင်ႉသင်၊ တႆးၶွၼ်။ ယူႇတၢင်းမိူင်းၼိူဝ် ပိူၼ်ႈႁွင်ႉတႆးသင်၊ တႆးၼိူဝ်။ ယူႇၸမ်ၼမ်ႉၶိုၼ် ပိူၼ်ႈႁွင်ႉတႆးသင်၊ တႆးၶိုၼ်။ ၵၢမ်ႇလီဝႃႈ ၵၢမ်ႇလီ ယေႃးၵီႇႁဝ်းၶဝ် ပီႈၼွင်ႉတႆးႁဝ်း ဢၼ်ယူႇၼမ်ႉတူႈၼၼ်ႉ ပိူၼ်ႈႁွင်ႉတႆးတူႈ။ တႄႉဝႃႈ ႁဝ်းပဵၼ်တႆးၼႆႉ ယႃႇပေဝႃႈ တႆးၼၼ်ႉတႆးၼႆႉ၊ တေလႆႈဝႃႈ တႆးၶိူဝ်းလဵဝ်ၼႆဝႃႈ။ တႆးဢီႈသင်ၵေႃႈ ပေႃးဝႃႈ တႆးၶိူဝ်းလဵဝ် ပဵၼ်ၼမ်ႉၼိုင်ႈၸႂ်လဵဝ်ႁေ မိူၼ်ၸိူင်ႉၼင်ႇႁဝ်းဝႃႈ ၼမ်ႉၶုၼ်ႇၵေႃႈ ပႃးၵၼ်သႂ် ပဵၼ်ၼမ်ႉၼိုင်ႈၸႂ်လဵဝ်၊ ၽႂ်ၵေႃႈဢမ်ႇၸႅၵ်ႇၽႂ်ႁေ ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈ ပႃးၵၼ်မႄးပဵၼ်မႃး။ ပေႃးဝႃႈၼႆတႄႉၵေႃႈ မိူင်းႁဝ်းတေၶိုၼ်ႈယႂ်ႇၼႆဝႃႈ ၸဝ်ႈၵၢင်းသိူဝ်ဝႃႈ။ ပေႃးၽွမ်ႉၵၼ်ၼႆ ၸွင်ႇတေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇဢႃႈ၊ တေၶိုၼ်ႈယႂ်ႇ ၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼႆ ၵမ်းၼႆႉ ႁဝ်းမႃးတူၺ်း ယွၼ်ႉသင်လႄႈ ပႆႇၶိုၼ်ႈယႂ်ႇလႃႇ ပေႃးဝႃႈၼႆ ယွၼ်ႉပိူဝ်ႈ ပႆႇၽွမ်ႉၵၼ်။ ယွၼ်ႉပိူဝ်ႈသင်ၵေႃႈ ဢၼ်ႁဝ်းပႆႇၶိုၼ်ႈၼႆႉ ပႆႇၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈသင်။ ပေႃးၼၼ် ႁဝ်းတေၽွမ်ႉမိူဝ်ႈလႂ်။ လႂ်ၵေႃႈ ၶိုၼ်ႈယႂ်ႇမိူဝ်ႈၼၼ်ႉၼေႃႈ၊ တွင်းဝႆႉႁဵတ်းၼႆႁႄႉလႃႇၼေႃႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း။ ၵမ်းၼႆႉ ထႅင်ႈၶေႃႈၼိုင်ႈ သမ်ႉဝႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆဝႃႈ။ ထႅင်ႈၶေႃႈၶိုၼ်းဝႃႈႁိုဝ်ၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆ။ ပေႃးဝႃႈပီႈၼွင်ႉတႆး ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ်ၶဝ်ႈယဵၼ် ပႃးၵၼ်ဢုၼ်ႇၼမ်ႉၶုၼ်ႇ ပႃးၵၼ်သႂ်ၼမ်ႉၼိုင်ႈၸႂ်လဵဝ်မႃးယဝ်ႉ ပေႃးဝႃႈၼႆ ပီႈၼွင်ႉတႆးႁဝ်း ဢၼ်ၵႂႃႇမီးဢမေႇရိၵၢၼ်ႇ မီးဢႃႈ၊ ၵႂႃႇမီးၸပၢၼ်ႇ မီးဢႃႈ၊ ၵႂႃႇမီးမိူင်းၶႄႇ မီးဢႃႈ၊ ၸိူဝ်းၼၼ်ႉၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းၼႆ တေၶိုၼ်းမႃးယူႇၼႂ်းဝၢၼ်ႈၼႂ်းမိူင်းႁဝ်းႁေ ယုၵ်ႉယွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆဝႃႈ။ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလႄႈ ၸဝ်ႈၵၢင်းသိူဝ်ဝႃႈ ၵၢပ်ႈသိူဝ်ယိၼ်းႁၢႆႉပဵၼ်ၵူၼ်းၵေႃႈ ၸွင်ႇပႃးပဵၼ်မႃး၊ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၵေႃႈ ၸွင်ႇပႃးပဵၼ်မႃး။ ယွၼ်ႉသင် ပေႃးဝႃႈပႆႇပဵၼ်မႃးၼႆ ယွၼ်ႉပိူဝ်ႈပႆႇၽွမ်ႉၵၼ်။ ယွၼ်ႉပိူဝ်ႈသင်ၵေႃႈ ပေႃးဝႃႈၽွမ်ႉၵၼ်မိူဝ်ႈလႂ်ၵေႃႈၼႆ ႁဝ်းၶိုၼ်ႈယႂ်ႇမိူဝ်ႈၼၼ်ႉယဝ်ႉၼႆဝႃႈ။ ၸဝ်ႈၵၢင်းသိူဝ်ဝႃႈ ၸွင်ႇပွင်ႇၸႂ်ႁိုဝ်။ ပေႃးဝႃႈပွင်ႇၸႂ်ၼႆၵေႃႈ ႁဝ်းဝႆႉၵၼ်ၼႆႁေ ဢၼ်မႃႇၵထႃႉၸဝ်ႈၵၢင်းသိူဝ်ၼႆႉၼေႃႈ မိူဝ်ႈၵႆႈ 8 မူင်းပၢႆၵႃႈၼႆႉၵွၼ်ႇ ႁဝ်းတေႁေႃးၵႂႃႇၼႆႉ ၵမ်းပူႇပၢၼ်းပၢင်းႁေႃး ၵူႈၶိုၼ်းလႆႈပၢင်းပေႃးၼႆ ဝႆႉႁေ ဢဝ်ၵမ်းၼႆႉၼႃႇ။ ႁဵတ်းၼႆႁေၵေႃႈ ၶဵၼ်ဢၼ်ဝႃႈၼႆႉ တိုၵ်ႉယဝ်ႉၵႂႃႇ ၼမ်ႉႁေ ဢေႃႈ ၽႆးၼႆႉ ႁဝ်းၶၢမ်ႈၵႂႃႇႁေ ၵႂႃႇၽႅဝ်ၶုၼ်ပႅတ်ႈဢႃႈ။ ၵမ်းၼႆႉ ၽႆးၼႆႉၵေႃႈ တွၼ်ႈၼၼ်ႉၼေႃႈ ပေႃးမၼ်းလႆႈမႆႈၶူဝ်းၶွင်ႁဝ်းၼႆ ဢၼ်လႂ်ၵေႃႈယဝ်ႉ ၸွင်ႇမၼ်းတေဝႆႉ ဢမ်ႇဝႆႉ။ ၸဝ်ႈသြႃႇသုၶမ်း ၵႆႉႁေႃး ပေႃးမၼ်းဝႆႉၼႆ ဝႆႉသွင်မဵဝ်းဝႃႈ၊ ဝႆႉလၢႆမဵဝ်း။ သွင်မဵဝ်းၼၼ်ႉ ပဵၼ်ဢီႈသင်လႃႇၼႆ ပဵၼ်ၶီႈႁေ ပဵၼ်ၼီႈႁေဝႃႈ။ ၽႆးၼႆႉ ပေႃးမၼ်းမႆႈၼႆ မၼ်းဝႆႉဢၼ်ၼၼ်ႉၵူၺ်းဝႃႈၼႆၼႃႇ။ ၼမ်ႉႁေ ၽႆးႁေ ၶုၼ် ၵမ်းၼႆႉ မၢႆသီႇမႃး လၵ်ႉ ဢီႈသင်ၵေႃႈ လုၵ်ႉတီႈၶုၼ်ႁေဢွၵ်ႇၵႂႃႇၼႆ ႁဝ်းၶိုၼ်းႁုပ်ႈႁေ ၵမ်းၼႆႉ ၸပ်းသႂ်ႇသီႇႁေ ႁဝ်းၶၢဝ်းယၢမ်းမၼ်းၵေႃႈ ဢမ်ႇပေႃးမီးၼေႃႈ။ ၽူႈလၵ်ႉၼႆၵေႃႈ တွၼ်ႈၼၼ်ႉၼႃႇ ပေႃးမၼ်းလႆႈမႃးလၵ်ႉၶူဝ်းၶွင်ငိုၼ်းၶမ်းႁဝ်းၼႆႉ ဢေႃႈ ၼႆႉပဵၼ်ၵူၼ်းဢၼ်ႁဵတ်းၵၢၼ်ၽြႃးတြႃးလူင်ၼႆႉ ၵေႃႈမႃးလၵ်ႉၺႃးၶူဝ်းၶွင်မၼ်းၼႆႉ ၵဝ်ဢဝ်ဢိတ်းၵူၺ်း ပေႃးၵုမ်ႇၵႃႈယႃႈၵဝ်ၵေႃႈ ၵဝ်ပေႃး ပေႃးၵုမ်ႇၵႃႈလဝ်ႈၵဝ်ၵေႃႈ ၵဝ်ပေႃး ၸွင်ႇဝႃႈ ဝႃႈ ၵၢင်ပေႉၵၢင်ဢဝ်ၵႂႃႇသဵင်ႈသဵင်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၼမ်ႉၽႆးၶုၼ်လၵ်ႉ မၢႆႁႃႈမႃး ၵေႃႉဢမ်ႇႁၵ်ႉ။ ၵေႃႉဢမ်ႇႁၵ်ႉၼႆႉ မဵဝ်းႁိုဝ်လႃႇၼႆ ပဵၼ်ၵူၼ်းၵေႃႉဢၼ်ၸင်းႁဝ်းႁေ ဢမ်ႇၼၼ်ၵေႃႈ ပဵၼ်လုၵ်ႈလၢင်းၵၢင်တဝ်ႈ မဵဝ်းဢၼ်မႄႈဝႃႈဢမ်ႇသူႈ ဢူႈဝႃႈဢမ်ႇထွမ်ႇ တႃသွမ်သိူဝ်လိူဝ်ႁိုဝ် ၵမ်ဢၢတ်ႇတႃလူင်ၼၼ်ႉၼႃႇ။ မဵဝ်းၼႆႉၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၶဝ်ၸိူဝ်းၼႆႉ ပိူၼ်ႈဝႃႈယႃႇၵႂႃႇ ၵႂႃႇ ပိူၼ်ႈဝႃႈယႃႇၵိၼ် ၵိၼ် မၢင်ၸိူဝ်းဢမ်ႇတၵ်ႉသဵင် ပိူၼ်ႈဝႃႈယႃႇၵႂႃႇ ဢေႃႈၶႃႈ သမ်ႉၵႂႃႇယူႇ၊ ပိူၼ်ႈဝႃႈယႃႇၵိၼ် ဢေႃႈၶႃႈ သမ်ႉမၢင်ၵႃႈပွင်ႇၵႃႈပဵၼ်။ ၸိူဝ်းၼႆႉၵေႃႈ ပေႃးၵိၼ်မဝ်းမဝ်း ၵမ်းၼႆႉၵေႃႈ ႁႃၽိတ်းပိူၼ်ႈ မေႃးပိူၼ်ႈ တၢင်းတႂ်ႈတၢင်းၼိူဝ်ပိူၼ်ႈၼႆ ဢူႈမႄႈၸွင်ႇလႆႈသဵင်ႈၸွမ်းမႃး ဢမ်ႇလႆႈသဵင်ႈၸွမ်းမႃး။ ဝႃႈငိုၼ်းၶမ်းဢၼ်ႁဝ်းမီးၼၼ်ႉ မၼ်းဢမ်ႇၸႂ်ႈၶူဝ်းႁဝ်းသဵင်ႈသဵင်ႈ၊ ၶူဝ်းႁဝ်းၼိုင်ႈၶိုင်ႈ ၶူဝ်းၶဵၼ်ၼိုင်ႈၶိုင်ႈၼႆ ၸွင်ႇပွင်ႇၸႂ်။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈဝႃႈ သႃႇၵေႇၼ ဢဝ်ယိုၼ်ႈဝၢင်းၸႃႇၵပၼ်ဢၼ်ၼိုင်ႈ၊ ပရိၽေႃးၵေႇၼ ဢဝ်ၸႂ်ႉတိုဝ်းဢၼ်ၼိုင်ႈ၊ ပျၢတ်ႉသၼေႇၼ ယွၼ်ႉၶဵၼ်ႁႃႈပိူင်ႁေ မူတ်းၵႂႃႇပိူင်ၼိုင်ႈ၊ တယေႃးၶယႃႇ ၼႂ်းၵႃႈလွင်ႈသဵင်ႈသၢမ်ပိူင်ၼႆႉ ပထမၶယေႃးဝႃႉ ဢၼ်သဵင်ႈမၢႆၼိုင်ႈၼၼ်ႉ ပသထေႃး ထမ်ႇမသတိၼႃႇၼႆ ၽြႃးပဵၼ်ၸဝ်ႈလႄႈ ၽူႈၵူၼ်းလီၶဝ် ယုၵ်ႉယွင်ႈမၢႆလႂ်။ မၢႆၼိုင်ႈ။ မၢႆၼိုင်ႈၼၼ်ႉပဵၼ်သင်။ ယိုၼ်ႈဝၢင်းၸႃႇၵပၼ်ၼႆ ယုၵ်ႉယွင်ႈ ဢၼ်ႁဝ်းယိုၼ်ႈပၼ် လူႇပၼ်ပိူၼ်ႈၼႆႉဝႃႈ၊ ဢၼ်ႁဝ်းယိုၼ်ႈပၼ် လူႇပၼ်ပိူၼ်ႈၼႆႉ ၵုသူဝ်ႇၸွင်ႇလႆႈ။ ပေႃးၸေႇတၼႃႇလၢႆပႃးတဵမ်ထူၼ်ႈ ၽွၼ်းလီၸွင်ႇယႂ်ႇ ၸွင်ႇပွင်ႇၸႂ်။ တႃႇတေယိူင်ႈလႆႈမၢႆၼိုင်ႈၼၼ်ႉၼႆ တမ်ႈတီႈယေႃးၵီႇႁဝ်းၶဝ် တမ်ႈတီႈၽူႈၵူၼ်းလီႁဝ်းၶဝ် တေလႆႈဢဝ်ပႄႉလေႃးၽ။ တေလႆႈဢဝ်ပႄႉသင်။ ပေႃးႁဝ်းဢမ်ႇဢဝ်ပႄႉလေႃးၽလႆႈၼႆ တူၺ်းလႄႈ မိူဝ်ႈၵူႈပွၵ်ႈၼႆႉ ႁဝ်းဝႃႈမီးပွႆး ပိူၼ်ႈႁဵတ်းပွႆးယၢတ်ႇၼမ်ႉၵျွင်း ပိူၼ်ႈလူႇၵျွင်းလူင်လူင် တဵမ်တၢၼ်ႇၵျွင်းၼႆႉၵွၼ်ႇၼႆ ႁဝ်းဝႃႈ ၵမ်းၼႆႉ ပိူၼ်ႈႁဵတ်းပွႆးလူႇတၢၼ်းယၢတ်ႇၼမ်ႉၵျွင်း သမ်ႉမီးသင်လၢႆလၢႆလႃႇၼႆ ပေႃးပိူၼ်ႈႁဵတ်းပွႆးၼႆ လၢၼ်ႉၶၢႆတၢင်းၶၢႆ သုမ်ႉတၢင်းၶၢႆ ၸွင်ႇတေမီး၊ သုမ်ႉပွႆး ၸွင်ႇတေမီး။ လိူဝ်ၼၼ်ႉၵေႃႈ သတဵတ်ႉသျူဝ်း ၸၢတ်ႈသႅင်း ၸွင်ႇတေမီး။ လိူဝ်ၼၼ်ႉၵေႃႈ သမ်ႉမီးမႃးထႅင်ႈ သုမ်ႉလူႇၶၢမ်ႇၼႆ ၸွင်ႇတေမီး။ မီး။ ပိူၼ်ႈဢွၼ်ၵၼ်ႁဵတ်းပွႆးယႂ်ႇလၢမ်းလူင် သုမ်ႉလူႇၶၢမ်ႇၵေႃႈမီး။ ၵမ်းၼႆႉ ဢူဝ်း ၵူၼ်းၼႆႉ မၼ်းၵိုၼ်းဝႃႈၵိုၼ်းဢႃႈ လူဝ်ႇလူဝ်ႇ ၵိုၼ်းတၢၼ်ႇႁိုဝ်ၼႆ ၵူၼ်းတႅမ်ႇၵူၼ်းပွၵ်ႈၼႆႉ ဢမ်ႇတၢပ်ႈလူဝ်ႇပႆဝႃႈ။ ၵဝ်ဢီးမႂ်းဢီးႁေ ၽႅဝ်ၵႂႃႇတၢင်းၼႃႈႁင်းၵူၺ်းဝႃႈ။ ၵိုၼ်းတၢၼ်ႇၼၼ်ႉၼေႃႈ။ ၵူၼ်းၵိုၼ်းတၢၼ်ႇၼၼ်ႉၼႆႉ ၵႂႃႇၵိုၼ်းၵႃႈလႂ်၊ ၵိုၼ်းတီႈသႅင်ႇၶဝ်ႈသွႆး၊ ၵိုၼ်းတီႈသုမ်ႉပွႆး၊ ၵိုၼ်းတီႈၶူင်သတဵတ်ႉသျူဝ်း၊ ၵိုၼ်းတီႈၸၢတ်ႈသႅင်း၊ ဢွင်ႈတီႈမုၼ်ၸဝ်ႈၶဝ်ယူႇၼႆႉ ပၢင်လႅင်းၵႂႃႇသဵင်ႈ ဢမ်ႇမီးၽႂ်။ လိူဝ်သေမုၼ်ၸဝ်ႈၶဝ် ဢၼ်ပႂ်ႉလူႇၶၢမ်ႇၵူၺ်း။ ၵမ်းၼႆႉ မုၼ်ၸဝ်ႈပၢင်းသမ်ႉဝႃႈ ၸဝ်ႈၼႆဝႃႈ မဵဝ်းသုမ်ႉလူႇၶၢမ်ႇ ဢၼ်ဝႃႈယူႇႁဵတ်းၼႆ ယဵၼ်ယဵၼ်ၼႆ မၼ်းလႆႈ တေလႆႈႁွင်ႉပဝ်ႇပၼ်ၶႃႈဢေႃႈ ၼႆဝႃႈ။ တေလႆႈႁႅင်းပၼ် ပေႃးဢမ်ႇပဝ်ႇ ပိူၼ်ႈဢမ်ႇႁူႉၼႆဝႃႇ။ ပေႃးၼႆၵေႃႈ ၸဝ်ႈပၢင်ႇၸိူဝ်းဝႃႈ ဢေႃႈ မႃးၶႃႈပေပဝ်ႇ ပေႃးၼႆ ၶၢဝ်းယၢမ်းမၼ်းၵေႃႈ ဢမ်ႇပေႃးမီးယဝ်ႉၼႆဝႃႇ။ ၶၢဝ်းယၢမ်းၸွင်ႇမီးဢႃႈ၊ ဢမ်ႇပေႃးမီးဢႃႈ။ ႁဵတ်းၼႆၵေႃႈ ပဝ်ႇလႄႈ ပဝ်ႇလႄႈၼႆ မၼ်းၸဝ်ႈၵေႃႈ မႃးလၵ်ႉဢဝ်မႅၵ်ႉ ၸမ်သႂ်ႇႁိမ်းသူပ်းမၼ်း ႁႂ်ႈႁွင်ႉမၢင်ဢိူဝ်ႈ။ မၼ်းႁွင်ႉဝႃႈႁိုဝ်ၼႆ သႃႇထု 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 တီႈၶႃႈ ၵမ်းၼႆႉ မွင်းၵေႃႈမွင်းထွမ်ႇ ၵဵပ်းၸွမ်းတုင်းမၢတ်ႈ ပလိၵ်ႈသၢတ်ႈႁူၺ်းၵျေႃႇ မွင်းသေႃႇသဵင်ႁူၼ်ႈ မွင်းတူၼ်ႈငူၺ်ႇယွင်ႇ မွင်းပွင်ႇလႅင်းၸိုၼ်ႈ မွင်းၶိုၼ်ႈၼိပ်ႉပၢၼ်ႇ။ ၸဝ်ႈၼႆႉ မၼ်းၵႆႉလႆႈၵၵ်းႁဵတ်းၼႆဢႃႈ။ ပေႃးႁေႃးတြႃးၼႆ ၵႆႉၵၵ်းၼႃႇ။ ပေႃးႁွင်ႉၵႂၢမ်းသမ်ႉ ပဵၼ်သင်ႁေပွၵ်ႈ။ ၶႂၢင်းမၼ်းဢိတ်း ပေႃးမၼ်းထွမ်ႇၶတ်းၼႆၵေႃႈၼႃႇ မၼ်းၸဝ်ႈၵေႃႈ မႃးႁွင်ႉၵၼ်ၵေႃႈမႄႈ မွင်းၵေႃႈမွင်းထွမ်ႇ ၵဵပ်းၸွမ်းတုင်းမၢတ်ႈ ပလိၵ်ႈသၢတ်ႈႁူၺ်းၵျေႃႇ မွင်းသေႃႇသဵင်ႁူၼ်ႈ မွင်းတူၼ်ႈငူၺ်ႇယွင်ႇ မွင်းပွင်ႇလႅင်းၸိုၼ်ႈ မွင်းၶိုၼ်ႈၼိပ်ႉပၢၼ်ႇ မွင်းၺၢၼ်ႇသႂ်ၸႅင်ႈ မွင်းထႅင်ႈၵုသူဝ်ႇ မွင်းႁႂ်ႈတၢင်းလူႉတဵမ်ထူၼ်ႈ မွင်းမူၼ်ႈ မွင်းပျေႃႇ မွင်းသေႃႇၵၼ်ၸူး မွင်းၼုၼူၼ်းဢွၼ်ႇ မွင်းမွၼ်ႇၵူၼ်းထဝ်ႈ ပေႃးၼႆၵေႃႈ ၸဵမ်လုၵ်ႈဢွၼ်ႇၵူၼ်းထဝ်ႈၶဝ် မေႃတင်းလၢႆဢေႈ။ ဢမ်ႇႁူႉဝႃႈ ဢၢပ်ႈတေမေႃတင်းသုမ်ႉလူႇၶၢမ်ႇၸဝ်ႈၶဝ်ယူႇ။ ၵႂႃႇႁဝ်းၵႂႃႇတူၺ်းၼႆဝႃႈ ၵဝ်ႁွင်ႉမႂ်းႁွင်ႉၵေႃႈမႆႈ ဢွၼ်ၵၼ်မႃးၵူၼ်းၼႆႉ မိူဝ်ႈတႄႇလုၵ်ႉမႃးသၢမ်သီႇၵေႃႉႁေ ႁဵတ်းၶိုၼ်းလုၵ်ႉမႃးၸဵတ်းပႅတ်ႇၵဝ်ႈၵေႃႉႁေ ႁဵတ်းၶိုၼ်းလုၵ်ႉမႃး 40-50 ဢေႃႈၼႃႇ။ ပေႃးလုၵ်ႉမႃး 40-50 ဢေႃႈ ပေႃးၼႆၵေႃႈ မၼ်းၸဝ်ႈၵေႃႈႁွင်ႉမၢင် မွင်းၼုၼူၼ်းဢွၼ်ႇ မွင်းမွၼ်ႇၵူၼ်းထဝ်ႈ မွင်းႁႂ်ႈသူၸဝ်ႈမႃးလူႇ။ မွင်းႁႅင်းၵေႃႈ မွင်းႁႂ်ႈသူၸဝ်ႈမႃးလူႇ မွင်းယူႇတီႈၼႂ်းသုမ်ႉၶၢမ်ႇၸဝ်ႈ မွင်းတၵႃႇႁွတ်ႈသူတဝ်ႈ ပဵၼ်ဝႆႉမွင်းယႂ်ႇ ပေဝႃႈမႂ်းယွင်ႈ ႁဵတ်းၼႆၵေႃႈ ပေႃးဝႃႈမႂ်းယွင်ႈၼႆတႄႉ ၸွင်ႇၶႅမ်ႉဢႃႈ၊ ၶႅမ်ႉဢႃႈ၊ ၵူၼ်းလူင်ပၢႆႈသဵင်ႈႁဵဝ်ႈဢိူဝ်ႈ၊ ၸွင်ႇၸႂ်ႈဢမ်ႇၸႂ်ႈ။ မွင်းတၵႃႇႁွတ်ႈသူတဝ်ႈ ပဵၼ်ဝႆႉမွင်းယႂ်ႇ ပေဝႃႈမႂ်းယွင်ႈ ၵူၺ်းၵႃႈမွင်းလူင် မွင်းမဵဝ်းႁိုဝ်ၵေႃႈ ပေႃးဝႃႈမွင်းလူင်မူတ်းၼႆၵေႃႈ ဢလူဝ်း ၵူၼ်းၼႆႉမၼ်းၼမ်ဢဝ်ၼႃႇၵေႃႈမႆႈ။ မိူဝ်ႈတႄႇႁဝ်း 70 ၵမ်းၼႆႉ ႁႄႉၶိုၼ်းမႃး 120 200 ၸိူဝ်းၼႆႉၼႃႇ။ ပေႃးမႃးမွၵ်ႈၵႃႈၼၼ်ႉၼႃႇ မၼ်းၸဝ်ႈၶိုၼ်းသိုပ်ႇမွင်းထႅင်ႈ မွင်းၸဝ်ႈတႃႇၼ ၸူၵ်းၵႄႈထွင်း ဢွၵ်ႇၵိုၵ်းထႅင်ႈၼႂ်းထူင် ၼႆဝႃႈ။ တြႃးၸူၵ်းထွင်းတႄႉၵေႃႈ ဢမ်ႇၸႂ်ႈမိူၼ်ၼႃႇ။ ပေႃးဝႃႈ ဢၼ်ၸဝ်ႈၸၢင်း ဢၼ်ပႂ်ႉသုမ်ႉလူႇၶၢမ်ႇၼၼ်ႉ ႁေႃးၵႃႈႁဝ်းဝႃႈၼေႃႈ။ ၵမ်းၼႆႉ ဢလူဝ်း မၢင်ၸိူဝ်းၵေႃႈ သမ်ႉဝႃႈ ဢိူဝ်ႈ မေႃတင်းလၢႆ ဢေႈ မွင်းၼႆႉ ၶႄႉပဵၼ်တၢင်းဢၼ်ၵူၼ်းၵႂႃႇၼမ်ၼမ်ယူႇ ၵဝ်မႃး မႂ်းမႃး ၵဝ်မႃး မႂ်းမႃး ႁဵတ်းႁႂ်ႈႁဵတ်းၶိုၼ်း မၢင်ၸိူဝ်းၼႆႉ လႆႈၽိုတ်ႉၶဝ်ႈၼႃႇ တႃႇတေမႃးၽႅဝ်ၸမ်ၸမ်ၼႆႉ တႃႇတေမႃးၽႅဝ်တီႈႁိမ်းပိူၼ်ႈလူႇၼႆႉ မၢင်ၸိူဝ်းၵေႃႈ ၽိုတ်ႉသႂ်ႇ ၽိုတ်ႉသႂ်ႇ ပိူၼ်ႈဝႃႈ ႁဵတ်းသင် မႂ်းပႆၽိုတ်ႉႁႅင်းပူၼ်ႉၼၼ်ႉလႃႇ ၵဝ်ၶႂ်ႈတူၺ်းသူပ်းမၼ်းၸဝ်ႈဢိူဝ်ႈ မၢင်ၸိူဝ်းဝႃႈၼႆၵေႃႈမႆႈ ၶႂ်ႈလူႇတႄႉ ဢမ်ႇၸႂ်ႈ ၽိုတ်ႉၶဝ်ႈမႃး ၶႂ်ႈတူၺ်းသူပ်းၼႆဝႃႈၼႆၼႃႇ။ မၼ်းၸဝ်ႈၶိုၼ်းသိုပ်ႇတွႆႇမွင်းမၼ်းထႅင်ႈ ၸင်ႇဝႃႈ မွင်းမိူဝ်ႈၼႆႉတႄႉ ႁဝ်းထၢင်ႇတေမိူၼ်မွင်းတွင်း မိူၼ်မွင်းႁၢမ်းၵူၺ်ႈ မွင်းၶူၺ်ႁၢမ်းမေး မွင်းပေႉ မွင်းမူး မွင်းသူးၶႅပ်းပျႃး မွင်းပႃးၶႅပ်းၶၼ် မွင်းႁၼ်ၶႅပ်းသၢဝ်း မွင်းၸဵမ်ၶႅပ်းၶဵဝ် ၸၢဝ်းငဝ်းၸၢၼ်ႇ ထုၵ်ႇဢွၵ်ႇပေႃႈမႂ်ႇ 10,000 ၶႅပ်းႁဵင်လႄႈ။ တၵႃႇၵေႃႈ ၼႅတ်ႈႁွတ်ႈၵိပ်ႉထူင်မၼ်း သလွတ်ႈၼႃႇ။ မုၼ်ၸဝ်ႈပႃးၼႆႉ တၼ်းႁၼ်ၼႂ်းထူင်ၵေႃႈ မိူဝ်ႈလႂ်ၼႆႉၼႆႉ။ မွင်းၸဵမ်ၶႅပ်းၶဵဝ် ၸၢဝ်းငဝ်းၸၢၼ်ႇ ထုၵ်ႇဢွၵ်ႇပေႃႈမႂ်ႇ 10,000 ၶႅပ်းႁဵင်လႄႈ မွင်းထႅင်ႈၶႅပ်းၸွႆႈၵူမ်း ယေးႁဵင်ယေးၽၼ်း ၵႃႈမၼ်းလႆႈမႃးၵႃႈပျႃးတၢၼ်ႇပဵၼ်လႆႈ။ ႁဝ်းၸဝ်ႈၸၢင်းၵေႃႈၼေႃႈ ပႂ်ႉႁေႃးမုင်ႈမွင်းသုတ်းတွင်းယူႇ ၸဵမ်မိူဝ်ႈၵႆၵႆယဝ်ႉယဝ်ႉ။ ဢူဝ်ႈ ပေႃးၼႆမၼ်းၼေႃႈ တူၺ်းၵူၼ်းၼႃႇၵေႃႈမႆႈ ဢလူဝ်း ၼမ်တဵဝ်းၼႆႉ မႃးမူတ်းယဝ်ႉၼႃႇၵေႃႈမႆႈ။ ၸိူဝ်းတိုၵ်ႉၵိၼ်ၶဝ်ႈသွႆးၵေႃႈ မီးယူႇလႆႈ ၼိုင်ႈသႅင်သၢမ်သီႇၵေႃႉ။ ၸိူဝ်းတိုၵ်ႉတူၺ်းသႅင်ၸိူဝ်းၼၼ်ႉၵေႃႈမီးယူႇ၊ ၸိူဝ်းတိုၵ်ႉထွမ်ႇၵႂၢမ်းၸိူဝ်းၼၼ်ႉၵေႃႈမီးယူႇ။ မၼ်းၸဝ်ႈၶိုၼ်းသိုပ်ႇတွႆႇမွင်းမၼ်းထႅင်ႈ ၸင်ႇဝႃႈ မွင်းဝႃႈ မွင်းယဝ်ႉၼႃႇ သဵင်မွင်းတွင်း သဵင်မၼ်းပုင်ႇမေႃးႁွင်းႁွင်း မိူၼ်မွင်းၵဵင်းသႅၼ်ႇ ၵၢင်ႇၵႅၼ်ႇၼူမ်းၽုတ်းဝႆ ဝုတ်ႉဢိူင်ႇဢၢင်ႇ ထတ်းသၢင်ၸၢမ်းတူၺ်းလူး။ သဵင်မၼ်းပုင်ႇမေႃးဝူဝ်းဝူဝ်း မွင်းထူးမွင်းသၢၼ်း မွင်းဢၼ်ၶႄႇမႃး မွင်းႁႃၶမ်းလိုၼ်း မွင်းငိုၼ်းၽႅဝ်ထွင် မွင်းၵွင်တင်းသဵင်ႈ မွင်းဝႅင်းထူပ်းႁၼ် မွင်းသေပၼ်ႇၸၼ်ႁဵဝ်းငိုၼ်း မွင်းထႅင်ႈၶမ်းလိုၼ်းၽၢင်သႂ် ပေႃးၼႆ ဢၼ်ၸိုဝ်ႈဝႃႈ ၼၢင်းလိုၼ်းႁူၵ်း ၸိုဝ်ႈႁဝ်းႁေ ႁေဝႃႈၼႆ။ မွင်းထႅင်ႈၶမ်းလိုၼ်းၽၢင်သႂ် မွင်းတီႈၼႂ်းၸႂ်သၢၼ်ပႅၼ်ႇ မွင်းတၢၼ်းၶျီး မွင်းပေႃးၸိုၼ်ႈ ႁူဝ်ႁူင်ႇၵႂၢင်ႈလႃးၵုင်ႇ ၵႃႈတၢင်းလူင် မွင်းၼိၵ်ႈပၢၼ်ႇသေႃး မွင်း မွင်းတွင်းတႃ မွင်းပႃးတူၼ်ႈလူၼ်ႉၸႂ် ၵူႈမၼ်းၽႂ်မွင်းလႆႈယူႇမူၼ်ႈၸၢမ်ပျေႃႇ။ ပေႃးၼႆ ဢၼ်တိုၵ်ႉၵိၼ်ၶဝ်ႈသွႆးၸိူဝ်းၼၼ်ႉၵေႃႈ ဢေႃႈ ၸႂ်တႄႉမႂ်း။ ပိူၼ်ႈဝႃႈ မွင်းႁႂ်ႈလႆႈၵျေႃႇမိူင်းၽီ လီမိူင်းၵူၼ်းၼႆ ပိူၼ်ႈဝႃႈ ၵႂႃႇၵိၼ်ၵႂႃႇလူႇၼႆ ႁဝ်းၼႆႉ ၵူႈမႃးၵိၼ်ၵူၺ်းလႃႈ ဢီႈၵႃႈႁႃႉၵႂႃႇ။ ၵဝ်ၸူဝ်းမႂ်း မႂ်းၸူဝ်းၵဝ် မႃးမူတ်းယဝ်ႉၼႃႇ။ ၵမ်းၼႆႉ ၵူၼ်းၵိၼ်ၶဝ်ႈသွႆးၵေႃႈ ဢမ်ႇမီး။ ၸဝ်ႈသႅင်ၵေႃႈ ဢမ်ႇၸၢင်ႈၶၢႆတေႃႇၽႂ်။ ၶွင်ၵူၼ်းၵိၼ် ဢမ်ႇမီးႁႂ်ႈၵေႃႉလူး ၵႂႃႇမူတ်းယဝ်ႉၼႃႇ။ ၸိူဝ်းၸဝ်ႈသႅင်ၸိူဝ်းၼၼ်ႉၵေႃႈ မႃးၵႂႃႇ ၵႂႃႇ ႁဝ်းၵႂႃႇ ဢေႈ ပိူၼ်ႈၵႂႃႇ သုမ်းၵႂႃႇႁႃႉ။ မွင်းၵျေႃႇမိူင်းၽီ လီမိူင်းၵူၼ်းၼႆဝႃႈ မွင်းလႆႈယူႇမူၼ်ႈၸၢမ်ပျေႃႇၼႆ မိူဝ်ႈၵႆႈၶဝ်ၸဝ်ႈဝႃႈၼႆ သုမ်းပႆႇတၼ်းငိၼ်းၼႃႇ ငိၼ်းယူႇ ႁဝ်းၵေႃႈတိုၵ်ႉတူၺ်းသူၼၼ်ႉၼႃႇ ၵႂႃႇလႆႈ ပေႃးၼၼ်ၵေႃႈၼႆ ၵဝ်ၵႂႃႇမိူဝ်းၵႂႃႇ ၵူၼ်းၶၢႆသႅင်မႃးသဵင်ႈ ပေႃးဝႃႈမႃးမူတ်းမူတ်းသဵင်ႈသဵင်ႈ ဢဝ်ပေႃးၼႆ မၼ်းၸဝ်ႈၶိုၼ်းသိုပ်ႇတွႆႇမွင်းမၼ်းထႅင်ႈ။ ၸင်ႇဝႃႈမွင်း ဝႃႈမွင်းႁႂ်ႈမၼ်းသတ်းၵွၵ်းယူႇ ၸဵမ်မိူဝ်ႈၵႆႈၵႆႈၼႆဝႃႈ ႁႂ်ႈမၼ်းႁႅင်းၵေႃႈ ႁႂ်ႈမၼ်းသတ်းၵွၵ်းၼႆဝႃႈ။ ၵမ်းၼႆႉ ၵွၵ်းၶဝ်ၼႆႉ မၼ်းဢမ်ႇယႂ်ႇၼႃႇ၊ ၵွၵ်းၶဝ်ၼႆႉ ၼိုင်ႈၵေႃႉၵွတ်ႇဢမ်ႇႁွပ်ႈၼႆ ၶႂ်ႈတၢၼ်ႇၽိူၼ်ႁဝ်းၼၼ်ႉၼႃႇ။ ယႂ်ႇပေႃးပဵၼ်တၢၼ်ႇၼႆႉ ၵမ်းၼႆႉ ဢၢပ်ႈတေသတ်းလႆႈ ဢမ်ႇသတ်းလႆႈတႄႉ ၽႂ်ႁူႉလႃႇၼေႃႈ။ ၸင်ႇဝႃႈမွင်း ဝႃႈမွင်းႁႂ်ႈမၼ်းသတ်းၵွၵ်းယူႇ ၸဵမ်မိူဝ်ႈၵႆႈၵႆႈ မွင်းၶႆႈသူၺ်ႇပီႇ ၶၢဝ်လီမုၼ်းၵီႈ မွင်းပီႈမွင်းၼွင်ႉ မွင်းၵွင်ႉၵိုၵ်းၵၢႆႇ မွင်းဝၢႆႇၵၼ်တဝ်ႈ မွင်းၸဵမ်ၵူၼ်းထဝ်ႈသၢဝ်ၼုမ်ႇ မွင်းယုမ်ႇယမ်ဝႆႈ မွင်းလႆႈမီးၸေႇတၼႃႇ မွင်းႁႃၵၼ်ၺႃႇသၢဝ်ၸႅတ်ႈ ပေႃးၼႆ သၢဝ်ဢွၼ်ႇၶဝ်ၼႆႉ ၽိုတ်ႉႁိုဝ်ၵမ်းၼႆႉ မွင်းႁႃၵၼ်ၺႃႇသၢဝ်ၸႅတ်ႈ မွင်းၸဵမ်ၸိူဝ်းဢၼ်ပိူၼ်ႈပႅတ်ႈပႆႇၶၢတ်ႇယၢၼ်ယၢႆႈ ပေႃးၼႆၵေႃႈ ၶဝ်ၸိူဝ်းၼၼ်ႉၵေႃႈ ၽိုတ်ႉၶဝ်ႈႁဵတ်းၼႆဝႃႈ။ ပႅတ်ႈတႄႉပႅတ်ႈယူႇ ၵူၺ်းမၼ်းၶၢတ်ႇၼႆဝႃႈ မဵဝ်းႁိုဝ်တႄႉၵေႃႈ ဢမ်ႇႁူႉမိူၼ်ၵၼ်ၼႆ။ မွင်းၸဵမ်ၸိူဝ်းဢၼ်ပိူၼ်ႈပႅတ်ႈပႆႇၶၢတ်ႇယၢၼ်ယၢႆႈ မွင်းပႃးႁၢင်ႉၶမ်းဢွၼ်ႇၽူဝ်ပၢႆႈ ပေႃးၼႆ မႄႈႁၢင်ႉၶဝ်ၵေႃႈ ၽိုတ်ႉၶဝ်ႈႁဵတ်းၼႆၼႃႇ။ မွင်းပႃးႁၢင်ႉၶမ်းဢွၼ်ႇၽူဝ်ပၢႆႈ မွင်းထႅင်ႈမၢႆႈလဝ်ႈဢွၼ်ႇၽူဝ်ၶွႆႈဝၢႆးၵၢမ်ႇ ပေႃးၼႆ မႄႈမၢႆႈၶဝ်ၵေႃႈ ၽိုတ်ႉၶဝ်ႈႁဵတ်းၼႆလႄႈ လူဝ်ႇ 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 ႁိမ်ၵၼ်လူႇတႄႉလူႇဝႃႈၵေႃႈမႄႈ။ မွင်းထႅင်ႈမၢႆႈလဝ်ႈဢွၼ်ႇၽူဝ်ၶွႆႈဝၢႆးၵၢမ်ႇ မွင်းႁႂ်ႈတၢင်းၵႅမ်ႇၸဵဝ်းဢွင်ႇလီ လႆႈမႃးတီႈထွင်ႇပျူႉသူႉ လူႇပၼ်ၵွၼ်ႇလူႉတၢႆၵႂႃႇ ၼင်ႇၵႃႈလူႇယႃႇတိုၼ်း ၵႃႈပဵတ်ႉၸုင်ႇထူၼ်ႈ ၶဝ်ႈမုၼ်မေႃးသေႃႇ ၼင်ႇၵႃႈၸဝ်ႈတႃႇၼၶဝ် ၶႂ်ႈသၢင်ႈတေႃႇ တိုၼ်းႁူႉတေလႆႈမၢၼ်ႇၺႃး ပႃးႁူႉပဵၼ်လွင်ႈၵွင်းမူး မွင်းလုၵ်ႈၼႆႉ ပဵၼ်ဝႆႉမွင်းမျၢတ်ႈ ပဵၼ်ဝႆႉမွင်းထူး ၸူးႁွတ်ႈၽႅဝ်မႃး မွင်းၼႆႉ ပဵၼ်ဝႆႉမွင်းထၢတ်ႈ တူၼ်ႈမျၢတ်ႈၶမ်းၽြႃးၸဝ်ႈယဝ်ႉ။ ပေႃးၼႆၵေႃႈ တၵႃႇၵေႃႉၼႆႉ ဢဝ်ဢႅပ်ႇငိုၼ်းမၼ်း ၼဵပ်းသႂ်ႇၵိင်ႇႁႄႉမၼ်း ႁႂ်ႈၽိုတ်ႉသႂ်ႇ ၽိုတ်ႉသႂ်ႇ။ ဢဝ် တၼ်းလႆႈထၢမ်ၶိင်းထဝ်ႈၵေႃႈ လူႇမိူဝ်ႈၼႆႉတႄႉ ၼႆဝႃႈ။ မိူဝ်ႈၵူႈပွၵ်ႈၼႆႉ ပေႃးဢမ်ႇထၢမ်ၵၼ် ႁႂ်ႈလူႇၵေႃႈ ဢမ်ႇၵူဝ်လႆႈၽိတ်းၵၼ်ၼႆ။ ၵမ်းၼႆႉတႄႉ ၸေႇတၼႃႇသထႃႇ ဢွၵ်ႇမႃးႁႅင်းၼႃႇ ဢမ်ႇလႆႈထၢမ်ၵေႃႈ လူႇၼႆဝႃႈၼႆ။ ၽိုတ်ႉၶဝ်ႈ ၽိုတ်ႉၶဝ်ႈၵႂႃႇ ပေႃးၽႅဝ်ၵႂႃႇတၢင်းၼႃႈ ဢလူဝ်ႇ ႁိုဝ် ပေႃးလႆႈၶႆႈပေႃးယွႆႉတႄႉ ငွၼ်ႇၵေႃႈမႆႈ။ ပေႃးဝႃႈ ႁိုဝ်လႆႈၶႆႈယွႆႉ မၼ်းမႃးဢဝ်ဢႅပ်ႇငိုၼ်းမၼ်းဢၢင်ႈ မႃးႁွတ်ႈၵဵမ်းႁေ ဢၢင်ႈထူၵ်း ငိုၼ်းမၼ်းလူႇပေႃးၼႆ ၸဝ်ႈၸၢင်ႈဢၼ်ႁေႃးၼႆႉ သမ်ႉႁၼ် ပေႃးႁၼ်ဢဝ်ၼႆ ၶိုၼ်းသိုပ်ႇႁေႃးထႅင်ႈ။ ၸင်ႇဝႃႈ တူၺ်းၼႆႉ တူၺ်းၼႆႉ မႃးယဝ်ႉ မႃးယဝ်ႉ ၵမ်းၼႆႉ ပေႃႈဢွၵ်ႇၵေႃႈယဵၼ်ငႄႈ မႄႈဢွၵ်ႇၵေႃႈဝႃႈငၢႆႈ ၸဵမ်လဵၵ်ႉၸဵမ်ယႂ်ႇ ၽႂ်ၵေႃႉလႂ်ၵေႃႈ ယင်းဢမ်ႇမေႃပၢႆႈႁိမ်း သုမ်ႉႁဝ်းၸဝ်ႈၸၢင်ႈပႂ်ႉလူႇၶၢမ်ႇ မၢင်ၵေႃႉၼႆႉၵေႃႈ ၶိုင်ၵႅမ်ႇ တေဢၢင်ႈမႃးလူႇ တေဢၢင်ႈမႃးလွင်း မၢင်ၵေႃႉၼႆႉၵေႃႈ ၶိုင်ဢၢင်ႈၸူၵ်းထွင်း ၼႃႈႁၢင်ႈႁွမ်ဝႆႉ ႁႃဝႆႉၼမ်ၵႃႈၵေႃႈ ပိူၼ်ႈတေႃႈယင်းဢမ်ႇဢဝ်ဝႆႉပၼ်လုၵ်ႈဢွၼ်ႇၸၢႆႇ ႁႃသိုဝ်ႉၵိၼ်ၶဝ်ႈသွႆးလႄႈ ၵိုၵ်းဢိၵ်ႇပႃးထႅင်ႈၼင်ႇပွင်ဝႃႈၼႆ။ ပေႃးၼႆၵေႃႈ ဢၼ်ၼေႃႈ လူႇၼႆၼႃႇၼေႃႈ ထုၵ်ႇဢွၵ်ႇမႃး ယၢမ်းမၢင်မိုၼ်ႇဝႃႈ မၢင်ႁင် မၢင်မိုၼ်ႇ လူႇၶႃႈယဝ်ႉ လူႇၶႃႈယဝ်ႉၼႆ ဢဝ်ငိုၼ်းပွႆႇၶဝ်ႈၵႂႃႇၼႂ်းၽိူၼ်ၼၼ်ႉႁေ ၶိုၼ်းဢဝ်ၶဝ်ႈတႅၵ်ႇဢွႆ ဢဝ်မွၵ်ႇသႂ်ႇ ဢဝ်ၸၵ်းၸႃႇသႂ်ႇ ၶိုၼ်းဢဝ်ၽိူၼ်ငိုၼ်းၼၼ်ႉႁေ ယွၼ်းသူး ႁႅင်းၵေႃႈ တၵႃႇယိင်းဢၼ်လူႇၼႆႉ မၼ်းဢမ်ႇယွၼ်းသူးဝႃႈႁိုဝ်ၼႆ ၼင်ႇၵႃႈၶႃႈၵႃႈလႆႈမႃးလူႇမႃးတၢၼ်း ငိုၼ်းသၢၼ်မၢင်မႂ်ႇ ၶႅပ်းယႂ်ႇယႂ်ႇ ၼႂ်းၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈလွတ်ႈသေ ၽေးၸၵႃႉ ၽေး ၽေးၼႃႈၸၢၼ်း ၽေးၼႃႈႁွင်ႇ မၼ်းယွၼ်းသူးၵႃႈ တႃႇမၼ်းၸႂ်ႈ တႃႇၵူၼ်းတင်းၼမ်ဝႃႈ တႃႇၵေႃႉလဵဝ်ဝႃႈ တႃႇတင်းၼမ်ဢႃႈ ၽေးၼႃႈၸၢၼ်း ၽေးၼႃႈႁွင်ႇ ၽေးဢၼ်ပိူၼ်ႈယွပ်းၶမ်ၶွၵ်ႈၶမ်ထွင် ထုပ်ႉပေႃႉ ႁဵတ်းၼႆလူင်ၵႃႈ။ မိူဝ်ႈၵူႈပွၵ်ႈမၼ်းမီးၼႃႇ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈၶၢၼ်းထေႃႈ ၶၢၼ်းလေႃႉ ၶၢၼ်းမႃႇၼႆ မိူဝ်ႈၵူႈပွၵ်ႈ ဢၼ်ၶၢၼ်းၵၼ်ၵႂႃႇႁဵတ်းၵၢၼ်လၢႆပၼ်ပိူၼ်ႈၵေႃႈ ၸွင်ႇမီးႁႃႉ မီးဢႃႈ။ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈၶၢၼ်းထေႃႈ ၶၢၼ်းလေႃႉ ၶၢၼ်းမႃႇ ၽေးဢၼ်သဵင်ပွင်ႉသဵင်လႃႇႁိုတ်ႉထႃႉ ၽေးဢၼ်သဵင်ၸႃႉယွၼ်းမူယွၼ်းၵႆႇ ယွၼ်းၵိၼ်မူၵႆႇၵၼ်လၢႆလၢႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်သဵင်ၸႃႉယွၼ်းမူယွၼ်းၵႆႇ၊ ၽေးဢၼ်တိၼ်ပိတ်ႉမိုဝ်းလႆႁၢင်ႈမႅပ်ႉ၊ ၽေးဢၼ်လႆႈပၢႆႈလႆႈပႅပ်ႉၵူဝ်ၼႅၼ်ႈ၊ ၽေးဢၼ်လၵ်ႉၶႅၼ်ႇၸူၼ်ၶႅၼ်ႇလိူင်ႇႁၢႆႉ၊ ၽေးဢၼ်လိုပ်ႈပၢႆႈလမ်းၶၢႆႉတီႈယူႇ၊ ၽေးဢၼ်ပိူၼ်ႈဢဝ်ၵွင်ႈဢဝ်မၢၵ်ႇလၢမ်းၽူႇယိုဝ်းထူင်ႉ ႁဵတ်းၼႆလူင်ၵႃႈ။ မၢင်ပွၵ်ႈပိူၼ်ႈတိုၵ်းၵၼ်ယႃႇယႃႇ မၢၵ်ႇၵွင်ႈၶဝ်ဢမ်ႇၵႂႃႇၸူးၵူၼ်းမိူင်းၼႆ ၸွင်ႇမီးဢမ်ႇမီးဢႃႈ။ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈဢဝ်ၵွင်ႈဢဝ်မၢၵ်ႇလၢမ်းၽူႇယိုဝ်းထူင်ႉ၊ ၽေးဢၼ်တၢႆဢူင်ႈၶူတ်းၶူၺ်ႇ၊ ၽေးဢၼ်ၾႆးလူၺ်ႇႁိူၼ်းပႅတ်ႈၼႆ ဢၼ်လၵ်ႉၸုတ်ႇသႅင်ႇၸုတ်ႇႁိူၼ်းၵၼ်ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ၾႆးလူၺ်ႇႁိူၼ်းပႅတ်ႈ၊ ၽေးဢၼ်ၺွပ်းၸႅတ်ႈၶွၼ်ႉတၢပ်ႇ၊ ၽေးဢၼ်ပိူၼ်ႈဢဝ်မိတ်ႈဢဝ်လၢပ်ႇထိူဝ်ၼၢၵ်ႈ၊ ၽေးဢၼ်ၸၼ်လၢၵ်ႈၾႆးၸုတ်ႇ၊ ၽေးဢၼ်ပိူၼ်ႈဢဝ်ၽိုၼ်းမႆႉၵုတ်ႇၶိုတ်ႈၶႅင်ႈၼႆ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈပိူၼ်ႈလႆႈမႃးၺွပ်းၸႅတ်ႈၵူၼ်းၼႆ ပိူၼ်ႈဢဝ်မႆႉၵုတ်ႇလူင်ၼႆႉ ၶိုတ်ႈၼႃႈၶႅင်ႈဝႃႈ။ ယႃႇပေဝႃႈဢဝ်မႆႉၵုတ်ႇဢႃႈ ဢဝ်တိင်ႇပႅင်းၵိင်ႈဝႆႉၵေႃႈ ၸဵပ်းဢိူဝ်ႈ ၼႃႈၶႅင်ႈႁဝ်းၼႆႉ။ ၸွင်ႇၸႂ်ႈဢမ်ႇၸႂ်ႈ။ မဵဝ်းၼႆႉမၼ်းတုၵ်ႉၶၼႃႇ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈဢဝ်ၽိုၼ်းမႆႉၵုတ်ႇၶိုတ်ႈၶႅင်ႈ၊ ၽေးဢၼ်ၺွပ်းလႅင်ႈမႄႈၶၢဝ်ႇသၢဝ်ၼုမ်ႇ၊ ၽေးဢၼ်တဵၵ်းသုမ်ႇပူၵ်ႉၼႃႈ၊ ၽေးဢၼ်ၼႄဝႃႈၸွမ်းၸွၵ်းၸွမ်းၸဵင်ႇ၊ ၽေးဢၼ်ၸႂ်ႉတဵင်ႇၶူဝ်းလႅၼ်ႈၼႆ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ၸႂ်ႉတဵင်ႇၶူဝ်းလႅၼ်ႈ၊ ၽေးဢၼ်ၵၼ်ႈငႅၼ်ႈၼၵ်းၼႃႇ၊ ၽေးဢၼ်ႁူဝ်မႃႇယဵၼ်လွၵ်ႈ၊ ၽေးဢၼ်ၸၢင်ႈသွၵ်ႈၸေးၸွတ်ႇ၊ ၽေးဢၼ်ၸႂ်ႉမွတ်ႇၾႆးထၢတ်ႈၼႆ မိူဝ်ႈၵူႈပွၵ်ႈၼႆႉ ပေႃးဝႃႈမိူင်းသုၵ်ႉသၵ်ႉမႃး ပေႃးၼႆ ၾႆးပေႃးဢမ်ႇႁတ်းတႆႈၼၼ်ႉၼႃႇ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ၸႂ်ႉမွတ်ႇၾႆးထၢတ်ႈ၊ ၽေးဢၼ်ၵဝ်လၢတ်ႈမႂ်းလၢတ်ႈထွမ်ႇထွမ်ႇ၊ ၽေးဢၼ်လုၵ်ႈဢွၼ်ႇငၢၼ်းသွမ်ႇတူင်းၵုမ်ႇ၊ ၽေးဢၼ်ၼမ်ႉဢုမ်ႈဢိင်သၼ်ႇ၊ ၽေးဢၼ်မဝ်းပၼ်ႇၶိတ်းၵူၼ်ႈ၊ ၽေးဢၼ်ႁူဝ်ယွၼ်ႈဢွၵ်းတႅၵ်ႇ ႁဵတ်းၼႆလူင်ၵႃႈ မၼ်းယွၼ်းသူးပၼ်ၼႆ။ ၵႂၢမ်းယွၼ်းသူးမၼ်းၸွင်ႇယမ် ယဝ်ႉၵေႃႈၸွင်ႇၼမ်၊ ငိုၼ်းလူႇမၢင်မၼ်းၸွင်ႇယႂ်ႇ၊ ပဵၼ်မၢင်သင် မၢင်မိုၼ်ႇ ၼႆဝႃႈၼႆၼႃႇ။ ၽေးဢၼ်ႁူဝ်ယွၼ်ႈဢွၵ်းတႅၵ်ႇ၊ ၽေးဢၼ်မီးၶႅၵ်ႇယွၼ်းၼီႈ ဢေႃႈ ဢမ်ႇၸႂ်ႈ ၶႅၵ်ႇယွၼ်းၼီႈတႄႉၵေႃႈ မၼ်းတေဢမ်ႇမီးၵွၼ်ႇယူႇၼေႃႈ။ ၽေးဢၼ်ႁူဝ်ယွၼ်ႈဢွၵ်းတႅၵ်ႇ၊ ၽေးဢၼ်မီးၶႅၵ်ႇၸိုၵ်းၵူႈ၊ ၽေးဢၼ်သုၼ်ႇယူႇမွတ်ႇပဝ်ႇ၊ ၽေးဢၼ်မႃႁဝ်ႇႁွၼ်ၼၼ်ႉ၊ ၽေးဢၼ်တုမ်ႇၶူၼ်ၼိူဝ်ႉပိုဝ်းသၢၼ်ႈၽဵတ်ႇလွၵ်ႇ၊ ၽေးဢၼ်ပူႇဢွၵ်ႇဢိုပ်းၶဝ်ႈၼႆ။ မိူဝ်ႈၵူႈပွၵ်ႈၼႆႉ ႁဝ်းမႃးတူၺ်း ဢူႈမႄႈသွင်ၵေႃႉလဵင်ႉလုၵ်ႈလၢင်းသီႇႁႃႈၵေႃႉ ၸွင်ႇၵုမ်ႇဢမ်ႇၵုမ်ႇဢႃႈ။ ၵုမ်ႇဢိူဝ်ႈ။ မိူဝ်ႈလဵဝ်ၼႆႉ လုၵ်ႈလၢင်းသီႇႁႃႈၵေႃႉလဵင်ႉဢူႈမႄႈသွင်သၢမ်ၵေႃႉ သွင်ၵေႃႉၼႆႉ ၸွင်ႇၵုမ်ႇဢႃႈ။ ဢမ်ႇၶႂ်ႈၵုမ်ႇဢႃႈ။ ႁဵတ်းသင်လႄႈဢမ်ႇၵုမ်ႇလႃႇ။ မၢင်ၸိူဝ်းပၢႆႈၵႂႃႇ တၢင်ႇဝၢၼ်ႈတၢင်ႇမိူင်း တူၺ်းဢူႈတူၺ်းမႄႈၶိုၼ်းၼႆ ၸွင်ႇမီးဢမ်ႇမီး။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပူႇဢွၵ်ႇဢိုပ်းၶဝ်ႈ၊ ၽေးဢၼ်ၼႃႈသဝ်ႈၼႃႈတူႇ၊ ၽေးဢၼ်မေႃၽူႈမႄႈဝႃႈ၊ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇၼႆ ဢၼ်တၵ်ႉၵူၼ်းၽိတ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ၊ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈၼႆဝႃႈ ယွၼ်းသူးပၼ်ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ၊ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈ၊ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ်ၼႆဝႃႈ ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ မၢင်ၸိူဝ်းတၢင်ႇၸိုဝ်ႈဝႃႈ ဢၢႆႈသႃႇၵေႃႈ ယေႃးၵႃႇသမ်ႉၼမ်ဝႃႈၼမ်ဝႃႈ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ်၊ ၽေးဢၼ်လုၵ်ႈယိင်းလုၵ်ႈၸၢႆးမေႃမူၺ်ႇဢူႈမႄႈ၊ ၽေးဢၼ်ၵမ်ၽတ်ႉၽိုၼ်းၶႄဝၢၼ်ဢႅင် ၼႆၸိူဝ်းၼႆႉၵေႃႈ ယႃႇပေႁႂ်ႈမီးၼႆဝႃႈ။ မၢင်ၸိူဝ်းၽူဝ်မေးၽိတ်းၵၼ် ယႃႇယႃႇၵမ်ႈၵႂႃႇ ပေႃႉမေႃႈပေႃႉၵၢၵ်ႇ ၵႃႈပၢၼ်မိူဝ်ႈလဵဝ်ၶႅၼ်းၼႃႇ။ မၢင်ၸိူဝ်းပေႃႉၽူင်း ၵႃႈၶၼ်ယႂ်ႇၵႃႈႁိုဝ်ၵေႃႈ ပေႃႉလႅဝ် ပေႃႉယဝ်ႉ တေႃးသပေႇမႃး ၼႅင်ႁႆႈၼႆ မၼ်းလႆႈမႆႈၸႂ်ၼႃႇၼႆၵႃႈ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ၵမ်ၽတ်ႉၽိုၼ်းၶႄဝၢၼ်ဢႅင်၊ ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆဝႃႈ။ သူပ်းတႄႉၵေႃႈ ၵမ်ႈၼမ်မၼ်းဝႅင်ႇတၢင်းၼိူဝ်ၵူၺ်းၵွၼ်ႇၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ဝႅင်ႇတၢင်းတႂ်ႈၼႆ ၸွင်ႇယၢမ်ႈႁၼ်ၼႃႇ။ မၼ်းမီး ၵူၺ်းၵႃႈဝႃႈ ပေႃးမၼ်းဝႃႈ ၽေးဢၼ်သူပ်းဝႅင်ႇၽၢႆႇၼိူဝ် ပေႃးၼႆ ၵူဝ်ပိူၼ်ႈဝႃႈ ၶေႃႈယွၼ်းသူးမၼ်းတဵမ်ထူၼ်ႈ မၼ်းၵေႃႈယွၼ်းပၼ်တၢင်းတႂ်ႈဢဝ်ၼၼ်ႉၼႃႇ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈ၊ ၽေးဢၼ်မိူၵ်ႈမႂ်ႈလိုမ်းၵုင်ႇ၊ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈၼႆဝႃႈ။ မၢင်ၸိူဝ်းမီးၽူဝ်မီးမေးယဝ်ႉ တင်းတိုၵ်ႉၶိုၼ်းၵႂႃႇၵူတ်ႉၵၼ်ပၢႆႈ မဵဝ်းၼၼ်ႉၵေႃႈ မေႃၸၢင်ႈမီးၼႆ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈ၊ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်မႂ်ႇ။ ပေႃးဝႃႈၼႆၵေႃႈ ဢလူဝ်း မႄႈႁၢင်ႉၼၢင်းမၢႆႈၶဝ်ၼႆႉ ၸူမ်းၼႃႇ ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇႁေ သႃႇထု။ ဢလူဝ်း ၶဝ်ၸူမ်းသႃႇထု ၸူမ်းၸူမ်း ပေႃးၶႂ်ႈပႃးသဵင်ႁႆႈ ၶဝ်ဢမ်ႇမီးၽႂ်ယွၼ်းသူးပၼ်ၶဝ် ၶဝ်ဢမ်ႇတွၼ်ႉယၢမ်ႈငိၼ်းမႃးၼႆ ပိူၼ်ႈမႃးယွၼ်းသူးပၼ်ၶဝ်ၼႆ ၶဝ်ၸူမ်းၼႃႇၼႆ။ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်မႂ်ႇ၊ ၽေးဢၼ်မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇၶႂ်ႈထၢၵ်ႈၼႆဝႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈၼႆၼႃႇ။ မၢင်ၸိူဝ်း မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇႁေ ၶိုၼ်းထၢၵ်ႈၶိုၼ်းၸေႉၵႂႃႇၼၼ်ႉ ၸွင်ႇမီးဢမ်ႇမီးဢႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ မၼ်းယွၼ်းသူးပၼ် ၵူၺ်းၵႃႈဝႃႈ ဢမ်ႇပႃးၸဝ်ႈဢၼ်ႁေႃးမၼ်းဝႃႈ။ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်မႂ်ႇ၊ ၽေးဢၼ်မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇၶႂ်ႈထၢၵ်ႈ ၸဵမ်ဢၼ်ၶိူင်ႈလူတ်ႉ ၽေးၸၢင်ႈမၢၵ်ႇပွင်ႇ ၽေးဢၼ်ယႃႈမႃႉမဵတ်ႉၶွင်ၽႆးမႆႈၼႆ ၵူၼ်းသူႇယႃႈမႃႉၵေႃႈ ယႃႇပေႁႂ်ႈမီးၼႆဝႃႈ။ ၽေးဢၼ်ယႃႈမႃးမဵတ်ႉၶွင်ၾႆးမႆႈ ၽေးဢၼ်ၽွင်ယႃႈႁူဝ်ၶႆႈၵႅဝ်ႈၸီႇ ၽေးဢၼ်မဵတ်ႉပႃႇရႃႇသီႇၼွၵ်ႈၶိုၼ်ႈၼႆ ၵူၼ်းသူႇယႃႈလမ်ၵေႃႈ ယႃႇပေႁႂ်ႈမီးၼႆဝႃႈ။ ၵူၼ်းသူႇယႃႈလမ်ၶဝ်ၼႆႉ ပႃႇရႃႇသီႇတမေႃႉႁေ တင်းၽွင်ယႃႈႁူဝ်ၶႆႈႁေ တင်းယႃႈလမ်ၶဝ် ၶဝ်မၼ်းၼွၵ်ႈလေႃးၵၼ် ႁဵတ်းၼႆႁႂ်ႈသူႇၼႆလူး။ ၸိုဝ်ႈၸႂ်ႈတႄႉၵေႃႈ ဢမ်ႇႁူႉ မေႃလီၶဝ်ဝႃႈဝႆႉၸိူင်ႉၼၼ်ၼႃႇ။ ၽေးဢၼ်ၽွင်ယႃႈႁူဝ်ၶႆႈၵႅဝ်ႈၸီႇ ၽေးဢၼ်မဵတ်ႉပႃႇရႃႇသီႇၼွၵ်ႈၶိုၼ်ႈ ၽေးဢၼ်မၵ်ႉမိုတ်ႈၽိၼ်ၽိူၵ်ႇၼႆ ၵူၼ်းမၵ်ႉယႃႈၽိူၵ်ႇၵေႃႈ ယႃႇပေႁႂ်ႈမီးၼႆဝႃႈ။ မၼ်းယွၼ်းသူးပၼ်ၼႆ ၸွင်ႇၶႅမ်ႉ ၸွင်ႇယမ် ၸွင်ႇၼမ် ငိုၼ်းလူႇၵေႃႈ ပဵၼ်မၢင်သင်။ ၽေးဢၼ်မၵ်ႉမိုတ်ႈၽိၼ်ၽိူၵ်ႇ ၽေးဢၼ်ပဵၼ်ႁိူၵ်ႇၸဵပ်းၵဝ်ႈၼႆႉ လူဝ်ႇၶေႃႈယွၼ်းသူးမၼ်းၼႆႉ မီးမွၵ်ႈ 45 ၼႃးထီးဝႃႈ။ မွၵ်ႈၵႃႈႁိုဝ်ၵေႃႈ ႁဝ်းဝႃႈၵႂႃႇမိူဝ်ႈလဵဝ် တိုၵ်ႉႁႃမီးမွၵ်ႈ 5 မိၼိတ်ႉ 7 မိၼိတ်ႉ ၸိူဝ်းၼႆႉဝႆႉၼႃႇ။ ပေႃးဝႃႈမၼ်းယွၼ်းဝႆႉဝႃႈ မၼ်းယွၼ်းသူးယဝ်ႉႁေ ၵမ်းၼႆႉ ပေႃးတေဝႃႈၵႂႃႇၼႆ 9 မူင်းပၢႆမႃး ၵူဝ်မၢင်ၸိူဝ်းႁၼ်ဝႃႈ ဢလူဝ်း ႁဝ်းၵႂႃႇထွမ်ႇတြႃး မိူဝ်ႈဝႃး မုၼ်ၸၢင်းၵလၢင်း ႁမ်ႉပၼ်ႁဝ်းၼႆႉ တေႃႇထိုင် 9 မူင်းပၢႆၼႆၼေႃႈ။ ၵူဝ်ၵူၼ်းထွမ်ႇတြႃးဢေႇ ၵူဝ်ၵူၼ်းထွမ်ႇတြႃးဢေႇ ႁဝ်းဝႆႉၵႃႈၼႆႉ ထိုင်ဝႃႈမၼ်းယွၼ်းသူးယဝ်ႉ ၵမ်းၼႆႉ မၼ်းႁဵတ်းသင်ယဝ်ႉ ယွၼ်းသူးယဝ်ႉ လီလီငၢမ်းငၢမ်း ယၢမ်းၼၼ်ႉၼႆ ၼိပ်ႉပႃႇၼသ်သ ပတ်ႉသယေႃး ႁေႃးတု ဢဝ်မၢင်မိုၼ်ႇမၼ်းသႂ်ႇၶဝ်ႈၵႂႃႇၼႂ်းၵွၵ်းၼၼ်ႉႁေ ၶိုၼ်းလိူၵ်ႈဢဝ်ၵႂႃႇ 9,500 ဝႃႈ။ မၼ်းလူႇၵႃႈႁိုဝ်ၵူၺ်း လူႇ 500 ၵူၺ်းၼႃႇ။ တႄႉဝႃႈ သႃႇၵေႇၼၼႆႉ ၽြႃးပဵၼ်ၸဝ်ႈ ယုၵ်ႉယွင်ႈမၢႆၼိုင်ႈၼၼ်ႉ ပေႃးႁဝ်းၶႂ်ႈပဵၼ်ၵူၼ်းဢၼ်ၸွမ်းမၢႆၼိုင်ႈၼႆ တေလႆႈဢဝ်ပႄႉသင်ၵေႃႈ လေႃးၽ ပေႃးဢမ်ႇဢဝ်ပႄႉလေႃးၽၼႆၼႆ လူႇယဝ်ႉ မေႃဢဝ်ၵႂႃႇၶိုၼ်းႁဵတ်းၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼႆလႄႈ ဢၼ်ၽြႃးပဵၼ်ၸဝ်ႈယုၵ်ႉယွင်ႈၼၼ်ႉၼႆ ပေႃးႁဝ်းၶႂ်ႈၸွမ်းမၢႆၼိုင်ႈ တေလႆႈဢဝ်ပႄႉသင် ဢဝ်ပႄႉလေႃးၽၼႆ ၸဝ်ႈလႆႈမႃးမဵတ်ႉတႃႇတြႃးပၼ် မိူဝ်ႈတၼ်းဝၼ်းမိူဝ်ႈၼႆႉ ၸိုဝ်ႈႁူဝ်ၶေႃႈတြႃးႁဝ်းသႂ်ႇဝႃႈ သဵင်ႈလၢႆသဵင်ႈ သဵင်ႈသၢမ်သဵင်ႈ ၼႂ်းၵႃႈသဵင်ႈသၢမ်သဵင်ႈၼႆႉ မၢႆၼိုင်ႈၼႆ ၽႂ်ယုၵ်ႉယွင်ႈ ၽြႃးပဵၼ်ၸဝ်ႈၶဝ်ယုၵ်ႉယွင်ႈၼႆ ႁဝ်းလႆႈဢွၼ်ၵၼ်ပွင်ႇၸႅင်ႈလႅင်းၸႂ်ႁေဢေႃႈ။ ဢၼ်ၽြႃးပဵၼ်ၸဝ်ႈၶဝ်ယုၵ်ႉယွင်ႈၼၼ်ႉ ႁဝ်းပဵၼ်လႆႈၵႃႈႁိုဝ် ၶတ်းၸႂ်ႁဵတ်းၸွမ်းႁဝ်း လူႇလႆႈၵႃႈႁိုဝ် ၶတ်းၸႂ်လူႇၸွမ်းႁေ ဢဝ်ၵႂႃႇၸွမ်းႁဝ်းၼႆ မၼ်းတေမီးၽွၼ်းလီၼႆ ပေႃးဝႃႈယေႃးၵီႇႁဝ်းၶဝ် ပရိသၢတ်ႈၸိူဝ်းမႃးထွမ်ႇတြႃးၶဝ် ပွင်ႇၸႅင်ႈလႅင်းၸႂ်ၼႆၵေႃႈ ၵုသူဝ်ႇၽွၼ်းပၢင်တၢင်းလီတီႈၼႆႈ ႁႂ်ႈလႆႈၵုမ်းၵႅမ်ထႅမ်ၸွႆႈ ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ ၸဵမ်ၸဝ်ႈတႃႇၼ ဝေႇယႃႇဝိတ်ႉၸႁဝ်းၶဝ် ႁဵတ်းၵၢၼ်တြႃးၼႆၵေႃႈ ႁႂ်ႈၸဵဝ်းႁူပ်ႉလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၶၼ်ၶၼ်ၽႂ်းၽႂ်း ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။